ဢၼ်ၼႆႉ ဢၼ်မိူဝ်ႈဝၢင်းဢိင်ၵူၺ်းၶႃႈ ၸဝ်ႈ။ ဝႃႈလႃႈၼႃႇ။ ဢပဵၼ်ၼင်ႇၼႆၼႆႉ ၸဵပ်းၸိူင်ႉၼႆ ဢလူဝ်းလူဝ်းလူဝ်း။ ဢဝ်သႂ်ႇၼႆလႄႈ မၼ်းယိၼ်းလီ။ ၶႂၢမ်းၸဵပ်းမၼ်းၼႆႉၼႃႇ ဢပဵၼ်ၼႆႉ ၶႂ်ႈသႂ်ႇ ၶႂ်ႈယၢဝ်းဢွၵ်ႇဢႃႈ ဢူတ်းယဵၼ် ဢူတ်းယဵၼ် ဢူတ်းယဵၼ်ၼႆၵူၺ်း။ မၼ်းတေဝၢင်းလူင်း ဝၢင်းလူင်း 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 မိုဝ်းၵေႃႈယုၵ်ႉလႄႈ ဢဝ်ၵေႃႈ ဢဝ်မႃး ဢဝ်ၶႃ မိူၼ်ၼင်ႇၶႃၶွၼ်တၢင်းၼိူဝ်ၼႆႉၵေႃႈ ယုၵ်ႉလႆႈ ၶၢင်ႈၶႃၶွၼ်တၢင်းတႂ်ႈ မၼ်းပႆႇယုၵ်ႉလႆႈတိူဝ်ႉ။ လႄႈၶႃႈ ပႄႉၵေႃႈ ဢႃႇၸၢၼ်ႇၶဝ် ပူင်ၵႂႃႇၸိုင် မိူဝ်ႈလႂ်ၶႃႈ ပႄႉယင်းဢဝ်မိုဝ်းသွင်ၶွၼ် တဵၵ်းၶွၼ်တၢင်းၼိူဝ် တဵၵ်းမၼ်းလူင်း လႄႈၵေႃႈ ဝဝ်လူင်း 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 မိူၼ်ၸိူင်ႉၸဝ်ႈပူႇၶဝ်ဝႃႈ လၢတ်ႈဝႃႈ ထႃႈမၼ်းတဵင်လူင်းၸိူင်ႉၼၼ်ၼႆ မၼ်းၼင်ႇဝႃႈ တြႃးတၢႆ ဢၼ်ဝႃႈၼၼ်ႉ မၼ်းတေပဵၼ်ၸိူင်ႉၼႆၵေႃႈ ဢမ်ႇႁူႉၼႃႇၶႃႈ။ တြႃးတၢႆ မီးယူႇၸဝ်ႈ။ မၼ်းပၢႆႈ မၼ်းပၢႆႈ တြႃးပၢႆႈ။ ၶႃႈ ပႄႉၺႃးတူဝ်ၼႆႉ ၶႃႈၵေႃႈ ဢဝ်မၼ်းပၢႆႈ ဢဝ်ၶႃႈ ပႄႉဝႃႈၼႆၶႃႈ။ လဵဝ်သမ်ႉ ပွၵ်ႈတၢင်းၵဝ်ႉမႂ်ႇထႅင်ႈ။ မိူၼ်ၸိူင်ႉၼႆၵူၺ်းၶႃႈ ၶႃႈ ပႄႉလႃႈ။ ဢဝ် ၸဝ်ႈပဵၼ်ၼိူဝ်ၽွင်ႈၶႃႈ။ ဢၼ်ၸဵပ်းဝႆႉၶႃႈ ၸဝ်ႈ။ ၸဵပ်းၼၼ်ႉၼႃႇၶႃႈ။ ဢေႃႈ ၶတ်းၸႂ်ပွႆႇဝၢင်းၸိူင်ႉၼႆၶႃႈ ၸဝ်ႈ။ ထၢမ်လႆႈယူႇမႃး။ ဢေႃႈ လႆႈယူႇၶႃႈ။ ၸႂ်ဢမ်ႇပေႃးပိဝ်ၶႃႈ ဢမ်ႇပေႃးမီးၵူဝ်မီးယၢင်ႇ။ ၵူဝ်ၸဵပ်းမႃး ဢမ်ႇပိဝ်ၶႃႈ ၸဝ်ႈ။ ၸႂ်ပိဝ် ၸႂ်ၵူဝ်ၸိူင်ႉၼႆ ဢမ်ႇမီးၼေႃႈ။ ဢေႃႈ ၶႅၼ်းမႃးတႄႉတႄႉၶႃႈ ၸဝ်ႈ။ လီဢႃႈ။ လူဝ်ႇႁဵတ်းထတ်းၵၼ်ၼႆႉတႄႉ ပေႃးမိူဝ်ႈပူင်းလဝ်ႈမႃးၵေႃႈ ႁဵတ်းထႅင်ႈ။ ဢေႃႈၶႃႈ။ ယဝ်ႉတီႈၼႆႈၵေႃႈ။ ဢေႃႈၶႃႈ။ မၼ်းလူဝ်ႇႁဵတ်းတိၵ်းတိၵ်းၵွၼ်ႇၼႃႇ။ ဢေႃႈၶႃႈ ဢေႃႈၶႃႈ။ ပေႃးမီးၵေႃႉမီးၵူဝ်ၶႅၼ်းၼိုင်ႈ။ ဢေႃႈၶႃႈ ၸဝ်ႈ။ မီးႁႅင်း။ မၼ်းလူဝ်ႇလႆႈၽိုၵ်းၼင်ႈၶတ်းၽဵတ်းမႃးၸိူင်ႉၼၼ်။ ၼၼ်ႉၼႃႇ။ ဢေႃႈ ၶႃႈမႃး။ ဢေႃႈၶႃႈ။ လႄႈၶႃႈ ပဵၼ်ၼႆၵေႃႈ ဢေႃႈ ၶႃႈ ပႄႉတႄႉ လႆႈႁၼ်ၸႅင်ႈလႅင်းလီၼႃႇၶႃႈ။ ဢတ်ႉတလၢႆလၢႆၶႃႈၼႃႇ၊ ဢတ်ႉတ ဢၼတ်ႉတ ႁၢမ်းၵၼ်ၼႆႉ ပႆႇယဝ်ႉငၢႆႈငၢႆႈၶႃႈ။ တႄႇဝႃႈ ပဵၼ်သဵၼ်ႈတၢင်းမၼ်းယဝ်ႉၶႃႈ။ ပေႃးပဵၼ်ၼမ်ႉၵေႃႈ ပဵၼ်ၼမ်ႉမေႃႇ ၵေႃႈႁၼ် ႁူႉဝႃႈမီးၼမ်ႉယူႇ။ ပေႃးၶုတ်းတိၵ်းတိၵ်းၵေႃႈ ဝၼ်းၼိုင်ႈၵေႃႈ တေလႆႈ ၵေႃႈယင်းဢၢၼ်းဝႃႈ တွင်ႈလႆႈမီးၼမ်ႉ။ ပဵၼ်သဵၼ်ႈတၢင်းမၼ်ႈမႅၼ်ႈ သဵၼ်ႈတၢင်းထုၵ်ႇတွင်ႈ ၶႅမ်ႉဢေႃႈ ၶႅမ်ႉဢေႃႈ ၶႅမ်ႉၼႃႇၶႃႈ။ ဢေႃႈ လီဢႃႈ။ ၸဝ်ႈၶႃႈ ၸဝ်ႈၸၢင်ႈၶႃႈ ပဵၼ်ၼႆ။ ဢေႃႈ ၶႃႈၽႄႈၵေႃႈ ပေႃးပိူင်ၵႂႃႇ ၵူၺ်းၵႃႈ မိူဝ်ႈၸူဝ်ႈမူင်းၵမ်ႈဢွၼ်တၢင်းၼၼ်ႉတႄႉ ပေႃးဝႃႈၶႂ်ႈၸဵပ်းမႃး ပေႃးတူၺ်းၸဵပ်းၼႆႉ မိူၼ်ၼင်ႇတူဝ်ၶႂ်ႈၵိုင်ႉ မိူၼ်ၼင်ႇၼႂ်းၵၢမ်ႇၼိူဝ်ႉ ၼႂ်းႁူဝ်ၸႂ်ၼႆႉ မၼ်းၶႅင်မႃး ၶႅင်မႃး မၼ်းဢီးတူဝ် ၶႂ်ႈဢီးတူဝ်ၵႂႃႇလင်တီႈတႄႉ လႆႈမႃးတူၺ်းတီႈႁူဝ်ၸႂ်ၼႆႉ လႆႈပွႆႇပၼ် မၢင်ၵမ်း လႆႈတူၺ်းပၼ် မၢင်ၵမ်း ႁွတ်ႈပေႃးတူၺ်းၸဵပ်းယဝ်ႉ ႁူဝ်ၸႂ်ၼႆႉ ၶိုၼ်းၶႅင်မႃး မၼ်းဢီးတူဝ်ၵႂႃႇ လႆႈၶိုၼ်းမႃးတူၺ်းတီႈႁူဝ်ၸႂ်ၼႆႉ ပွႆႇပၼ်ၸိူင်ႉၼၼ်ၶႃႈ။ ဢေႃႈ ပေႃးႁိုင်မႃး ႁိုင်မႃး ပေႃးႁဵတ်းၼၼ်ႁိုင်မႃးလႄႈ ပေႃးၸူဝ်ႈမူင်းၵမ်းလင်ၼႆႉမႃးတႄႉ မၼ်းၶႂ်ႈယူႇတူဝ်ၵႂႃႇဢိတ်း မၼ်းၶႂ်ႈ တူဝ်ၵေႃႈၶႂ်ႈ ဢမ်ႇပေႃးၶႂ်ႈၵိုင်ႉဝႃႈ မၼ်းၵေႃႈတူၺ်းလႆႈၵႂႃႇၸိူင်ႉၼၼ် ၶႅၼ်းမႃး ၸဵပ်း ၵမ်းလင်ၼႆႉတႄႉ ၸဵပ်းတႄႉ ၸဵပ်းသူၼ်ၶႃႈ။ ဢေႃႈ ၶႃၸိူဝ်းၼႆႉၵေႃႈ ၶႂ်ႈၶႅင်ၵႂႃႇမူတ်း။ ၶႅၼ်းၼႆႉ ၵဝ်ႇမႃးတႄႉတႄႉၼေႃႈ။ ဢေႃႈ ၶႅၼ်းၼႆႉ ၵဝ်ႇမႃးယိၼ်း။ ဢေႃႈ လီ ၶႅၼ်းႁိုဝ် ဢမၢတ်ႈ။ ဢေႃႈၶႃႈ။ ၽိုၼ်ႉယူႇ မၼ်းၽိုၼ်ႉဢဝ်ၵႂႃႇမႃးလႄႈ။ ဢေႃႈ ၽိုၼ်ႉ မၢင်ၵေႃႈၽိုၼ်ႉယူႇၶႃႈ။ မၼ်း မိူဝ်ႈလဵဝ်ၼႆႉ မၼ်းၼႆႉၸဵပ်းတႄႉ မၼ်းၸဵပ်းတႄႉၶႃႈ။ မၼ်းၸဵပ်းမႃးၵမ်းၼိုင်ႈလႄႈၵေႃႈ မၼ်းႁၢႆပႆလႄႈၵေႃႈ မၼ်းမိူၼ်ၼင်ႇမၼ်းၵူၼ်ႈၼႃႇၶႃႈ။ မၼ်းၼႆႉၸဵပ်းမိူၼ်ပိူဝ်ႈဢၼ်တၢင်းၸဵပ်းၸႂ်ပုတ်းၸႂ်ၶၢတ်ႇၼႆႉ။ မိူဝ်ႈလဵဝ်မၼ်းၸဵပ်း ၸဵပ်းၵူၺ်း မၼ်းၵေႃႈ မၼ်းႁၢႆမိူဝ်း မိူၼ်ၼင်ႇမၼ်း ဢူႈတူဝ်ယူႇ မိူၼ်ၼင်ႇမၼ်းၼင်ႇၼႆႉ မၼ်းၵူၼ်ႈၼႆႉ ၶႂ်ႈၽိုၼ်ႉယူႇၼႆႉၶႃႈ။ တီႈၸဵပ်းမၼ်းဝႃႈ ၸဵပ်းတႄႉတႄႉလႄႈ ၽိုၼ်ႉၼႆၶႃႈ။ မၼ်းၵူၼ်ႈမၼ်းတီႈၼႃႇ မၼ်းၵူၼ်ႈၼႆႉ ၶၢၼ်ႉၼၼ်ႉၼႃႇၼေႃႈ။ ၶႃႈ။ ၼွင်ႉဢုပဵၵ်ႉၶႃၼၼ်ႉၼႃႇ။ မၼ်းတီႈပႅပ်ႇဝႃႈ ၸဵပ်းမိူၼ်ပိူဝ်ႈၵမ်ႈတၢင်း ပႅပ်ႇၸႂ်ပုတ်းၸႂ်ၶၢတ်ႇမီးၶႃႈ။ ၵမ်ႈတၢင်းၼႆႉ လႆႈသူႈၵပ်းမၼ်းယူႇၶႃႈ။ မိူဝ်ႈလဵဝ်မၼ်း ပေႃးမၼ်းၶႅင်မႃးၵမ်းၼိုင်ႈၼေႃႈ မၼ်းႁၢႆပႆလႄႈၵေႃႈ ၵမ်းၼႆႉ မၼ်းမိူၼ်ၼင်ႇႁူၼိူဝ်ႁူတူဝ်ဝႆႉတႃႇသေႇ မၼ်းပေႃးၸဵပ်းၵႃႈႁိုဝ်ၶႃႈ။ ၸဵပ်းဢိတ်းၼိုင်ႈ ၸဵပ်းဢိတ်းၼိုင်ႈ မၼ်း လဵဝ်မၼ်းဢဝ်ၵူၼ်ႈပႅတ်ႈတႃႇ တေၶၢႆႉၶၢႆႉယူႇၼႆႉၶႃႈ။ ဢၼ်ယႂ်ႇယႂ်ႇၼႆႉ ယႃႇပေၶၢႆႉၶၢႆႉၼႃႇ။ ဢေႃႈၶႃႈ။ မၼ်းၶၢႆႉၶၢႆႉ မၼ်းပဵၼ်ဢတ်ႉတၼႃႇ။ ဢေႃႈၶႃႈ။ မၼ်းပဵၼ်ဢတ်ႉတ။ ပေႃးမၼ်းၶႂ်ႈၸဵပ်းၵေႃႈ လူဝ်ႇပဵၼ်ၽၢႆႇမၼ်းတူၺ်းဢႃႈ။ ဢေႃႈၶႃႈ။ မိူဝ်ႈလဵဝ် ၼင်ႇသိုဝ်ႈဢဝ်သၢႆႉမႃးၵႂႃႇ ဢဝ်ၵႂႃႇမႃးသၢႆႉဢႃႈ။ ဢဝ် မၢင်ဝၼ်းၵေႃႈ ၼင်ႈၶတ်းၽဵတ်း မၢင်ဝၼ်းၵေႃႈ ၼင်ႈထပ်းသၢႆႉ ထပ်းၵႂႃႇ ထပ်းၶႃႈ။ ၼင်ႈၶတ်းၽဵတ်း တီႈၵေႃႈ ၸိူင်ႉၼၼ်တႄႉ။ ဢေႃႈၶႃႈ။ ၸဝ်ႈၶႃႈ လူဝ်ႇပဵၼ်ၼႃႇ။ ဢေႃႈ မိူဝ်ႈၶဝ်ႈမႃးၼႆႉ မၼ်းမိူၼ်ၸဵပ်းသၢၼ်ႇၼႆႉ တင်းၸဵပ်းတင်းသၢၼ်ႇ။ မၼ်းၸင်ႇလႆၶဝ်ႈလႆၵေႃႈ ဢမ်ႇၵိုတ်းပွၵ်ႈမႃးၼႆႉ။ ပူၼ်ႉဝၢင်းၸိုဝ်ႈၵေႃႈ ပူၼ်ႉဝၢင်း တိုၵ်ႉၸဵပ်း ၸဵပ်းႁၼ်တေႃႇပေႃးပူတ်းပုၼ်ႉၶႃႈ။ လီယဝ်ႉလူး တြႃးတႄႉ ဝႃႈတႄႉၵေႃႈ မၼ်းဢမ်ႇၸႂ်ႈလူဝ်ႇႁႂ်ႈမၼ်းႁၢႆၼႃႇ။ ဢေႃႈ မၼ်းလူဝ်ႇၸဵပ်းထိုင်တီႈထိုင်တၢင်း ၸဵပ်းၸႂ် ပေႃးၶႂ်ႈပုတ်းၶႂ်ႈၶၢတ်ႇ ပေႃးၶႃႈၼၼ်ႉၼႃႇ။ ဢေႃႈ ၸီႉတၢႆပေႃးဢွၵ်ႇ ပေႃးၶႃႈၼၼ်ႉၵၼ်ၼႃႇ။ ဢေႃႈ။ မၼ်းလူဝ်ႇသိုပ်ႇၼင်ႈယၢဝ်းဢိတ်းၼိုင်ႈဢႃႈ ၸိူင်ႉၼၼ်။ ဢေႃႈ။ လူဝ်ႇၼင်ႈႁဵတ်းၵေႃႉၸဝ်ႈသၢင်ႇ ၸဝ်ႈၸၢင်းၶဝ်ယၢဝ်း ပေႃးတေထမ်းမႃး။ ဢေႃႈ။ လူဝ်ႇၶိုၼ်ႈဢဝ် 3 ၸူဝ်ႈမူင်း 4 ၸူဝ်ႈမူင်း ဢေႃႈ ပဵၼ်ၼင်ႇၵေႃႈ ႁူႉမႃးၶိုၼ်းၼႃႇ ၶိုဝ်းမၼ်းထိုင်တီႈသုတ်းတူၺ်းဢႃႈ။ ဢေႃႈ။ မၼ်းတေမွၵ်ႈၵႃႈႁိုဝ် ယႃႇပေၵၢၼ်ႉမၼ်းၵေႃႈယဝ်ႉ။ ဢေႃႈ။ ဢေႃႈ ထၢမ်မဵဝ်းလူး ၶႂ်ႈထၢမ်မဵဝ်း။ ဢေႃႈ ထၢမ်မဵဝ်းၶႃႈ။ ၸဝ်ႈသၢင်ႇႁဝ်းပဵၼ်ႁိုဝ်။ ၸဵပ်းဢၼ်လဵဝ်ၶႃႈ။ မၼ်းမႃးၸဵပ်း ဢၼ်ယၢမ်ႈၸဵပ်းဝႆႉၶႃႈ။ ၶႃႈၵေႃႈ ဢမ်ႇၵူဝ်မၼ်းၼႃႇ၊ ပေႃးမႃးၵေႃႈ တေလႅၵ်ႈလၢႆႈၼႃႇ။ ၶႃႈၵေႃႈ ၽဝ်ႈႁပ်ႉမၼ်းၼႃႇ။ ၽဝ်ႈဝၢင်းမၼ်းၼႃႇ။ မၼ်းၵေႃႈၵႂႃႇယူႇမိူဝ်ႈ ၸဵပ်းမႃးႁၢႆၵႂႃႇ ၸဵပ်းမႃးႁၢႆမႃးၵႂႃႇ ၸိူင်ႉၼႆယူႇၼႆႉ။ ဢေႃႈ လႅၵ်ႈလၢႆႈၵႂႃႇ။ တၢင်ႇလွင်ႈလူး ၶႂ်ႈထၢမ်သင်။ ဢေႃႈ လႆႈၶႃႈ။ ၸဝ်ႈၶႃႈ လူးပဵၼ်ႁိုဝ်။ ဢေႃႈ ၶႃႈပႆႇတေၵေႃႈ မၼ်းမႃးတိတ်းတီႈတူဝ်သၼ်ႇၺႃႇၼႆႉ။ ဢေႃႈ ပဵၼ်မိူဝ်ႈၶႃႈပႆႇယူႇၸွမ်းၸဝ်ႈသတိ ဢၼတ်ႉတၼွင်ၶဵဝ်ၼႆႉ မၼ်းၸၼ်သဵၼ်ႈၸၼ်ဢဵၼ်တိၵ်းတိၵ်းၶႃႈ။ ပေႃးၼင်ႈသိုဝ်ႈသိုဝ်ႈၼႆႉ မၼ်းၸူးလႆႈ မၼ်းၸၼ်တိၵ်းတိၵ်း ပေႃးဢမ်ႇၵိုင်ႉတၢင်းသၢႆႉ ၵိုင်ႉတၢင်းၶႂႃၼႆႉ ပေႃးႁူႉတူဝ်ၵေႃႈ ၸၼ်မႃးၶိုၼ်းၼႆႉၼႆႉ မၼ်းပဵၼ်ၸိူင်ႉၼႆမႃး တီႈမိူဝ်ႈၶႃႈပႆႇယူႇၸွမ်းၸဝ်ႈသြႃႇ မိူဝ်ႈယူႇတီႈဢၼတ်ႉတ ပိုတ်ႇပၢင်တြႃး မိူဝ်ႈလိူၼ်ၵမ်ၼၼ်ႉၶႃႈၼႃႇၼေႃႈ။ ၶိုဝ်းၵေႃႈပဵၼ်မႃး မိူဝ်ႈလိူၼ် 6 လႄႈၵေႃႈ ဝၢႆးၼႆႉမႃးၵေႃႈ ပဵၼ်တင်ႈတႄႇပိုတ်ႇပၢင်တြႃးမႃး ဢဝ်ယၢင်ႈၼႆႉ ဢဝ်ၶႃပေပႅတ်ႈၼႆၶႃႈၼႃႇၼေႃႈ။ လႄႈၵေႃႈ တုင်းသၢမ်ၸိူဝ်းၼၼ်ႉၵေႃႈ ၶႃပေပႅတ်ႈ တေႃႇဝႃႈ မႃးၸွမ်းၸဝ်ႈသြႃႇတီႈၼႆႈဢေႃႈ။ ပေႃးမႃးထိုင်ၵႃႈၼႆႈၵေႃႈ ၶဝ်ႈပႆၶိုၼ်ႈမိူဝ်းၼင်ႈၸွမ်းၸဝ်ႈသြႃႇ ဝၼ်းၼိုင်ႈသီႇၶိင်ႇ သီႇၶိင်ႇ မိူဝ်ႈတေၸၢမ်းမႃးယဝ်ႉၵေႃႈ သမ်ႉဢၼ်ပႆၼၼ်ႉ ဢဝ်ပႆငၢႆႈၶိုၼ်းၼၼ်ႉၼႆႉ ဢၼ်ၵႃႈပႆၶႃၶေႉပႅတ်ႈ မၼ်းႁၢႆပႅတ်ႈဢေႃႈ။ တေႃႇထိုင်ဝၼ်းမိူဝ်ႈၼႆႉ မၼ်းၵေႃႈတိုၵ်ႉပဵၼ်သိင်ႇၺႃႇတူဝ် ဢၼ်ၸဝ်ႈသြႃႇၵႆႉႁေႃးႁႂ်ႈၼၼ်ႉၼႆႉ မၼ်းမႃးတိတ်းပႅတ်ႈၵႃႈၼႆႈ ၶႃႈပႆဢမ်ႇပူၼ်ႉလႆႈ။ မႃးတိတ်းပႅတ်ႈၵႃႈၼႆႈ ပေႃးဝႃႈဝၼ်းသီႇၶိင်ႇၼႆႉ မၼ်းတေ မႅၼ်ႈၼေႃႈ။ ပေႃးဝႃႈဝၼ်းသွင်ၶိင်ႇၼႆႉ ႁႅင်းဝေႇတၼႃႇၼႆႉ မၼ်းပေႃးမၼ်းဢဝ်ပဵၼ်ၸႂ်ၽူင်ႉၸႂ်ပိဝ်ပႅတ်ႈ။ မၼ်းၵေႃႈၶမ်ပႅတ်ႈၼၼ်ႉၼႃႇ။ ဢေႃႈ မၼ်းဢဝ်ၶမ်ပႅတ်ႈ။ ၶမ်ပႅတ်ႈၼၼ်ႉၼႃႇ။ ဢေႃႈ မၼ်းၸၼ်ၼႆႉၼႆႉ တႃႇသေႇ ဢေႃႈ ၼင်ႈမိူဝ်ႈလႂ်ၵေႃႈ ႁၼ်ဢၼ်ၵဝ်ႇဢၼ်လဵဝ်ၼၼ်ႉၼေႃႈ။ ၸၼ်တိၵ်းတိၵ်းဢႃႈ။ ၸၼ်တီႈဢဝ်မႃး ပေႃးၵေႃႈ ၵႂႃႇၽပ်ႉၽပ်ႉၼႆႉ တီႈပၢႆတိၼ်။ ဢေႃႈ မႃးၵေႃႈ မႃးထိုင်ပၢႆၵူၼ်းၼႆႉ မၼ်းတေၶမ်ဝႆႉၸိူင်ႉၼၼ်ၼေႃႈ။ ဢေႃႈ ၼႆႉတင်ႈတႄႇ ၼႆႉပေႃးလႆႈပီပၢႆဢေႃႈ တူဝ်သၺ်ႇၺႃႇတူဝ်ၼႆႉႁႃႉ မၼ်းပူၼ်ႉၼႆႉ ၶဝ်ပႆၵေႃႈ ပႆၸၢမ်းတူၺ်း 3 ၸူဝ်ႈမူင်း 4 ၸူဝ်ႈမူင်းၼႆႉ တိုၵ်ႉၵေႃႈ 3 ၸူဝ်ႈမူင်းၼႆႉၶႃႈၼေႃႈ။ မၼ်းလူဝ်ႇဝၢင်းတူဝ်ထႅင်ႈမွၵ်ႈ 6 ၸူဝ်ႈမူင်းၼႆႉ။ ဢေႃႈ ဢဝ်သုတ်းသုတ်းၼၼ်ႉၼႃႇ။ မိူဝ်ႈတေပိုတ်ႇပၢင်တြႃးပၢၼ်ၼႆႉၵေႃႈ ၼင်ႈဝၼ်းသွင်ၶိင်ႇၼႆႉ ဝၼ်းသွင်ၶိင်ႇၼႆႉ ႁႅင်းဝေႇတၼႃႇမၼ်းပေႉၵႂႃႇ ၸႂ်ၽူင်ႉၸႂ်ပိဝ်မၼ်းၼမ်ၼႃႇ မၼ်းၸႂ်ၼႆႉၵႂႃႇၸွမ်းလွင်ႈၵၢၼ်လွင်ႈငၢၼ်း ဢမ်ႇဝူၼ်ႉၼႆၵေႃႈ မၼ်းဝႃႈလႆႈ မၼ်းၵႂႃႇႁင်းမၼ်းႁႃႉၼႆႉ မၼ်းပဵၼ်ဝႃႈ ႁဵတ်းႁႂ်ႈတမ်ႇလႆႈၼႃႇ မၼ်းမိူၼ်သၢႆၼမ်ႉဢႃႉ မၼ်းဢမ်ႇၸၢင်ႈဢဝ်ဢၼ်လႂ်ႁႃႉ။ ၶႃႈပႆဝႃႈ ပႂ်ႉၶိင်ႇ ႁဝ်းတေလႆႈၼင်ႈဝၼ်းသီႇၶိင်ႇ ၶႃႈပႆၸိူင်ႉၼႆႁႃႉၼႆႉ ၵေႃႈမႃးၼင်ႈဝၼ်းဢွၼ်တၢင်းၼႆႉၵေႃႈ မၼ်းတိုၵ်ႉပဵၼ်ၸႂ်ၽူင်ႉၸႂ်ပိဝ် ဝၼ်းသီႇၶိင်ႇႁႃႉၼႃႇ။ ၵေႃႈႁႂ်ႈၶဝ်ႈမႃး ဝၼ်းထီႉသၢမ် ဝၼ်းထီႉသၢမ် ပေႃးဝၢႆးဝၼ်းမႃးၼႆႉ ဝေႇတၼႃႇသူင်ႇမႃးၼႆႉ သူင်ႇမႃး ၶႃႈပႆဝႃႈႁပ်ႉ ဝႆႉဢၢၼ်းၸူးၼႃႇ ၶႃႈပႆဝႃႈသူင်ႇမႃးလႄႈ ၶႃႈဢၢၼ်းၸူးၼႃႇ ၶႃႈပႆဝူၼ်ႉၼႆႉ ၸိူင်ႉၼႆ ဢၢၼ်းၸူးၼႃႇ ၵေႃႈသူင်ႇမႃး ဝၼ်းထီႉသၢမ် ဝၼ်းထီႉသီႇ ပေႃးမႃးဝၼ်းထီႉႁႃႈမႃး မၼ်းၶိုၼ်းၶျွၵ်ႉၶိုၼ်း ၼႆႁႃႉၼႆႉ မိူဝ်ႈၼႆႉဝၼ်းထီႉႁူၵ်းၵေႃႈ ၵၢင်ၼႂ်ၼႆႉ မၼ်းသူလႆႈဢႃႉ ၵၢင်ၼႂ်ၼႆႉ ႁႅင်းဝေႇတၼႃႇမၼ်းပေႃး မၼ်းၸႂ်ၽူင်ႉၸႂ်ပိဝ် ၶႂ်ႈလပ်းဢေႃႈႁႃႉၼႆႉ ပေႃးဝၢႆးသုင်းသွမ်းၼႆယဝ်ႉၼႆၵေႃႈ ၵႅၼ်ႇၼႆႉ မိူဝ်ႈၵႆႈၼႆႉၵေႃႈ ႁႅင်းဢႃႉ မိူဝ်ႈၵႆႈၼႆႉၵေႃႈ ၼႆဝႃႈ ပေႃးဝၼ်းသီႇၶိင်ႇၼႆႉ ၸိူင်ႉၼႆၵေႃႈ ၶႂ်ႈမႅၼ်ႈဢႃႉ ဢေႃႈ ဢေႃႈ လီဢေႃႈ ၶႃႈ ဢေႃႈၶႃႈ။ ၸႂ်ထွၼ်ၼေႃႈ ပဵၼ်ႁိုဝ်။ ဢေႃႈ ပေႃးၵေႃႈ မၼ်းမႅၼ်ႈၼေႃႈ ပေႃးၵေႃႈ ဢမ်ႇမႅၼ်ႈၸိူင်ႉၼၼ်ၶႃႈ။ မႅၼ်ႈၸိူင်ႉ ဢမ်ႇမႅၼ်ႈၸိူင်ႉၶႃႈ။ ဢေႃႈ ပေႃးၵေႃႈ ဢၼတ်ႉတၸပ်းမႃးဢႃႈ။ ၵေႃႈဢမ်ႇပေႃးၸပ်းၼႃႇၶႃႈ။ သၢမ်မိၼ်း။ ၵူၺ်းၵႃႈ ၸပ်း ဢမ်ႇၸပ်းတႄႉ ၽိုၼ်ႉယူႇဝႃႈ ဢမ်ႇၽိုၼ်ႉၵႃႈ။ ဢေႃႈ ပေႃးမၼ်းၶႅင်ၼႃႇ ဢမ်ႇတႄႉၵေႃႈလႄႈၶႅင်။ ၼၼ်ႉပွင်ႇဝႃႈ ဢမ်ႇၸပ်းဢၼ်ၼၼ်ႉၼေႃႈ။ ဢၼ်ၼၼ်ႉၼႆႉ ဢမ်ႇၸပ်းတႄႉဢႃႈၼေႃႈ။ ပေႃးၽိုၼ်ႉၶွင်မၼ်း ဢမ်ႇၸပ်းဢၼ်ၼၼ်ႉၼႃႇ။ မိူၼ်ႁဝ်းတေၽၼ်းၼၼ်ႉၼႃႇၼေႃႈ။ ၶၢႆႉတီႈငွမ်ႈပိုၵ်းၼႆႉ မၼ်းၸိူဝ်း မႃးၶၢမ်ႇတီႈၵူဝ်ႁူဝ်ၼႆႉ တီႈၶဝ်။ ဢူဝ်ႈ ဢမ်ႇၸႂ်ႈႁႅင်းတၢင်းတႂ်ႈမၼ်းပေႉ။ ဢေႃႈ ပေႃးဝႃႈမၼ်းမႃးႁႅင်းတႄႉ ႁဝ်းသမ်ႉၶၢမ်ႇၼႃႇ။ ဢေႃႈ ပေႃးမၼ်းၶၢမ်ႇၼႆၵေႃႈ မၼ်းသမ်ႉၶိုၼ်ႈတၢင်းၼိူဝ်ၼၼ်ႉ။ ဢေႃႈ ပေႃးဢမ်ႇၶႂ်ႈမၼ်းၶိုၼ်ႈတၢင်းၼိူဝ်ၼႆ တၢင်းတႂ်ႈၼႆႉ ယႃႇပေၽိုၼ်ႉ။ ဢေႃႈ မၼ်းတေၸၼ်လူင်းသဵင်ႈသဵင်ႈဢႃႈ။ ဢေႃႈ ယႃႇပေၽိုၼ်ႉၼေႃႈ တင်ႈတႄႇၼႆႉၵႂႃႇထိုင်ယဝ်ႉၵေႃႈ ဢေႃႈ ပဵၼ်ႁိုဝ်ၵေႃႈယဝ်ႉ။ ၶဝ်ႈၸႂ်ၵႂႃႇ။ ပေႃးဢွၵ်ႇလဵၵ်ႉယဝ်ႉ ပဵၼ်ႁိုဝ် လဵၵ်ႉ ၶႅမ်ႉမၼ်းၼေႃႈ ၽိုၼ်ႉၼေႃႈ။ ဢေႃႈၶႃႈ ၼႆႉမီးဢၼ်ႁၼ်ၸဵပ်းၶႃႈ ႁၼ်ၸဵပ်းဢၼ်လႂ်ၵေႃႈ ဢေႃႈ မၼ်းၸဵပ်းပူႇတီႈ ဢဝ်ၶႃလူင်းၼႆႉ လူင်းၵႂႃႇတီႈၽႃႇတိၼ်ၼႆႉ ယၢမ်းလႂ်ၵေႃႈ မၼ်းမီးၵဝ်ႇၵဝ်ႇၼႆႉ ၸဵပ်းပူႇတီႈၼႆႉ မၼ်းၶႂ်ႈၵဝ်ႇလႄႈ မၼ်းမီးၸဵပ်းဢၼ်ၼႆႉၶႃႈ။ ယင်းၽိုၼ်ႉမိူဝ်ႈ ဢေႃႈ ၽိုၼ်ႉ ၼိုင်ႈတႄႉလႄႈ ၼိုင်ႈ ၽိုၼ်ႉတႄႉ ၽိုၼ်ႉၼႃႇ။ ဢေႃႈ ပေႃးဢမ်ႇၽိုၼ်ႉၵေႃႈယဝ်ႉ။ ဢေႃႈ တူၺ်းၵႂႃႇတီႈ တီႈၵေႃႈ မၼ်းတေႁၢႆဢႃႈၼႃႇ။ ဢေႃႈ လူဝ်ႇၶၢမ်ႇဝႆႉ မၼ်းပႆႇပေႃးတိူဝ်ႉ ဢေႃႈ မၼ်းပႆႇဢိမ်ႇတိူဝ်ႉ။ ဢေႃႈ မိူၼ်ၵူၼ်းၵိၼ်ၶဝ်ႈဢႃႈ မၼ်းပႆႇဢိမ်ႇတိူဝ်ႉၼၼ်ႉၼႃႇ။ ၶႃႈၵေႃႈဝၢင်း ဢၼတ်ႉတ ဢၼတ်ႉတ ဝၢင်းၵေႃႈ မၼ်းၶၢမ်ႇၶဵဝ်ႈ ၶဵဝ်ႈဢိတ်းၼိုင်ႈ မၼ်းၶိုၼ်ႈမႃးၼႃႈ ၶိုၼ်ႈ ၶဵဝ်ႈဢိတ်းၼိုင်ႈ ၶိုၼ်ႈၼႆ မၼ်းၵေႃႈဢမ်ႇယဵၼ်။ ၶႃႈၵေႃႈဢမ်ႇၽိုၼ်ႉၵေႃႈ ၶႃႈၼိုင်ႈဝၼ်းၼိုင်ႈ တိတ်းၼိုင်ႈ တူၵ်း တူၵ်း တိတ်းတူၵ်း။ ဢၼ်လမ်ႇလွင်ႈၼႆႉ ယႃႇပေၽိုၼ်ႉၼၼ်ႉ။ ဢေႃႈ ၶႃႈၽိုၼ်ႉၼႆႉ ဢမ်ႇၽိုၼ်ႉၼႃႇ။ ၸႂ်မႃးတူၺ်းပဵၼ်ႁိုဝ်။ မႂ်ႇသုင်ၸဝ်ႈသြႃႇၶႃႈ။ ယင်းၵေႃႈ မႂ်ႇသုင်ၸဝ်ႈသြႃႇၶႃႈ။ မႂ်ႇသုင် ဢေႃႈ မႂ်ႇသုင်။ ပဵၼ်ႁိုဝ်ၽွင်ႈလႃႇ။ ၵေႃႈ ပွၵ်ႈၵေႃႈ မိူၼ်ၸိူဝ်းမၼ်း ၸၢႆးပိဝ်ဢေႃႈ။ ၸၢႆးပိဝ်ႁဝ်းမၼ်း ငဝ်ၼွၼ်း။ ဢဝ် မၼ်းၼၼ်ႉမႃးၼႃႇ ဢၼ်ၸဵပ်းဢေႃႈ။ ၸဵပ်းဢမ်ႇပေႃးမီးၼေႃႈ။ ဢေႃႈ ပိူဝ်ႈမႃးၵေႃႈ ႁမ်ႉၸဵပ်းၼႃႇဢေႃႈ။ ပိူဝ်ႈၸဵပ်းၼႃႇၼႃႇ ၶႃႈႁမ်ႉ ဢမ်ႇၶၢမ်ႇလႆႈဢေႃႈ။ တႄႉတၢတ်ႈဢၼ်ၼၼ်ႉ ဢၼ်တၢတ်ႈၼၼ်ႉ မၼ်းဢမ်ႇပေႉလႆႈဢေႃႈ။ သမ်ႉၽိုၼ်ႉၼႆၼေႃႈ။ ဢေႃႈ ၽိုၼ်ႉၼႆ။ မၢင်ပွၵ်ႈပွၵ်ႈၵေႃႈ ႁမ်ႉ ဢူၼ်ႈၵႂႃႇဢိူဝ်ႈၵေႃႈ။ ၵေႃႈပဵၼ်ၶႃၵဝ်ဢၼ်ၼၼ်ႉၼၼ်ႉ။ ဢေႃႈ။ ပေႃးၸႂ်ပိဝ် သမ်ႉမႃးၸႂ်ပိဝ်ၼႆႉ၊ ပေႃးၸႂ်ၼိမ်မႃး သမ်ႉၶႂ်ႈၽိုၼ်ႉၼၼ်ႉၼႃႇ။ ဢေႃႈ။ ပေႃးမၼ်းၸဵပ်းမႃးၼႆၵေႃႈ ၸႂ်မၼ်းပိဝ်ဢႃႈ။ ဢေႃႈ။ မၼ်းမႃးၸဵပ်းမူတ်းၼႃႇ။ ၸႂ်ႈဢေႃႈ။ မိူၼ်ၵၼ် မၼ်းၵူၺ်းၵႃႈ မၼ်းတေဝၢင်းလႆႈဢႃႈ ဢမ်ႇဝၢင်းလႆႈဢႃႈ ၼၼ်ႉၼႃႇၼေႃႈ။ ဢေႃႈ။ မၼ်းလူဝ်ႇႁတ်းႁႂ်ႈဝၢင်းလႆႈၼၼ်ႉၼႃႇ။ တွင်းဝႆႉၼႃႇ ပေႃးဝႃႈ ဢမ်ႇႁၼ်ၸဵပ်းၵေႃႈ ၸႂ်မၼ်းတိုၼ်းပိဝ်ဢႃႈ၊ ပေႃးဢမ်ႇပိဝ်ၵေႃႈ ၼွၼ်းလပ်းတိၵ်းတိၵ်းဢႃႈ။ ပိူင်မႃးႁႅင်ႈပူၼ်ႉၼႆၵေႃႈ ဢၼ်ၼၼ်ႉတႃႉ မၼ်းပေႉလႄႈဢေႃႈ။ မၼ်းပူတ်းပၼ်ၼၼ်ႉၼႃႇ။ မၼ်းဢမ်ႇၸႂ်ႈၵဝ်လူး။ ဢေႃႈ။ လူဝ်ႇပွင်ႇၸႂ်ၸိူင်ႉၼၼ်ၼေႃႈ၊ ယႃႇပေဝႃႈ ဢၼတ်ႉတဢၼ်လဵဝ်ၵႃႈ။ ဢေႃႈ။ မၼ်းဢမ်ႇၸႂ်ႈၵဝ်လူးၼႆၼႆႉ။ ဢေႃႈ ၶႃႈဝႃႈယဝ်ႉ ဢမ်ႇၸႂ်ႈၶဝ် ဢမ်ႇၸႂ်ႈ ဢမ်ႇၸႂ်ႈ ၸဵပ်းၵဝ်ၶႃႈ ပဵၼ်ဢၼတ်ႉတၶႃႈ ၶဝ်ဝႃႈ။ ပေႃးမၼ်းဢမ်ႇၸႂ်ႈၵဝ်ၵေႃႈ ယႃႇပေၽိုၼ်ႉၼၼ်ႉၼႃႇ။ ဢေႃႈ။ ပေႃးယင်းၽိုၼ်ႉယူႇ တိုၵ်ႉပဵၼ်ၵဝ်ဢႃႈၼႃႇ။ ဢေႃႈ။ မီးထၢၼ်ႈၼႆႉၶႃႈ။ ဢေႃႈ လီ။ ၸဝ်ႈသၢင်ႇမႂ်ႇႁဝ်းပဵၼ်ၼႆ။ ဢေႃႈ ၶႃႈတပႄးၼႆႉ ၶႂ်ႈပွႆႇဝၢင်းၸႂ်ဢေႃႈ။ ၸႂ် ၶႂ်ႈပွႆႇဝႅတ်ႉ ၸႂ် ဢမ်ႇၶႂ်ႈမီးလွင်ႈဢီႈသင် ဢမ်ႇၶႂ်ႈမီးမႃႇၼ တေႃးသ ဢမ်ႇၶႂ်ႈလႆႈဢီႈသင်ၼၼ်ႉၶႃႈ။ ၶႂ်ႈပွႆႇဝၢင်းပႅတ်ႈတင်းမူတ်းတင်းသဵင်ႈ ၶႂ်ႈယူႇၶႂ်ႈယဵၼ်ၸႂ်ၼၼ်ႉၼေႃႈ။ ဢေႃႈ ၸဵပ်းဢေႃႈဝႃႈ ပေႃးၼင်ႈတြႃး။ ၸဵပ်းဢေႃႈ ဢၼ်ၸဵပ်းသေၼႆႉၵေႃႈ မိူဝ်ႈၶႃႈယူႇႁူင်းပယႃးဝၢၼ်းၼၼ်ႉၵေႃႈ ၸဵပ်းသေၼႆႉၵေႃႈ ၶၢမ်ႇမႃးဢေႃႈ။ ၼၼ်ႉၼႃႇ။ ၶႃႈၵေႃႈ ၶႂ်ႈပွႆႇဝၢင်းၸႂ် ဢမ်ႇၶႂ်ႈတုၵ်ႉ ဢမ်ႇၶႂ်ႈယၢပ်ႇ ထႅင်ႈတီႈၼၼ်ႈၶႃႈ။ ၼၼ်ႉၼႃႇ မၼ်းလူဝ်ႇပဵၼ်သွင်ၶႃဝႃႈ လူဝ်ႇၼုင်ႈၶႃလဵဝ်ဢႃႈ။ ယၢပ်ႇတႃႉၸဝ်ႈဢႃႈ ယိၼ်းၵၼ်ၵူႈၵေႃႉၼႃႇ ၵၼ်ၼႃႇယိူင်း ယိၼ်းၵၼ်ၵူႈၵေႃႉၼႆႉ။ လူဝ်ႇၼုင်ႈၶႃလဵဝ်ဝႆႉ လူဝ်ႇၼုင်ႈသွင်ၶႃဝႃႈၼေႃႈ။ ၽိုၼ်ႉယူႇဝႃႈ ဢမ်ႇၽိုၼ်ႉၵႃႈ ပေႃးၸဵပ်းမႃး။ ဢေႃႈ ပေႃးၵေႃႈၽိုၼ်ႉ ပိူင်ငဝ်ႈၼွၼ်းဢေႃႈ ပေႃးၵၢင်ၼႂ်ၸဝ်ႉၼႆႉ ၼွၼ်းဢိမ်ႇၵေႃႈ ယင်းႁဵတ်းၸိူင်ႉၵႂႃႇတႃႇ ဢမ်ႇၽႄႉတႃႇၵႃႈလႄႈ ငဝ်ႈၼွၼ်းၼႆႉ ယၢပ်ႇၼႃႇၶႃႈ ၸဵပ်းၼႆႉ ယဵၼ်းလႆႈ ငဝ်ႈၼွၼ်းၼႆႉ ယဵၼ်းယၢပ်ႇၼႃႇၶႃႈ။ မၼ်း ႁဝ်းလူဝ်ႇၽၵ်ႉၽွၼ်ႇၼႃႇ ပေႃးထိုင်ၶိင်ႇၶႃႈ ၶၢဝ်းယၢမ်း ပေႃးၵိၼ်ယဝ်ႉၵေႃႈ ဢမ်ႇၶႂ်ႈၼွၼ်းၵေႃႈ လိုမ်းပၼ်ၼၼ်ႉ ပေႃးလူဝ်ႇဢုပ်ႇ ပေႃးလူဝ်ႇတူၺ်းယၢင်ႇၼၼ်ႉၼႃႇ။ ဢေႃႈ ပေႃးထိုင်ၶိင်ႇလိုမ်း မၼ်းမီးၶၢဝ်းယၢမ်းလိုမ်းၼမ်လူး။ ဢေႃႈ ၼွၼ်းၵေႃႈလူဝ်ႇၼွၼ်းၸဝ်ႉၸဝ်ႉ ဢမ်ႇၶႂ်ႈၼွၼ်းၵေႃႈ လူဝ်ႇတင်ႈၸႂ်ႁႂ်ႈမၼ်းၼွၼ်းၼႃႇ။ ပေႃးပဵၼ်ၼၼ်ၼႆ တီႈၵႄႇသုတ်းမၼ်း ၵၢင်ၶမ်ႈၼႆႉ ႁဝ်းလူဝ်ႇၼွၼ်းဢိမ်ႇမွၵ်ႈ 6 ၸူဝ်ႈမူင်းၼႃႇ။ ဢေႃႈ ႁဵတ်းမႂ်ႇမႂ်ႇၼႃႇ။ ဢေႃႈ ပေႃးပဵၼ်ၼၼ်မႃး ပေႃးမႃးၼင်ႈၵေႃႈ တႃလပ်း ဢမ်ႇပေႃးၶႂ်ႈမီးဢႃႈ။ ဢေႃႈ ပေႃးဝႃႈၼင်ႈၵႂႃႇႁိုင်ႁိုင်ၼႆ တေထူပ်းၸိူင်ႉၶႃႈလႃႇ ၸဝ်ႈ။ ႁႃႉ။ ပေႃးဝႃႈႁဝ်းၼင်ႈၵႂႃႇၼႆ ပေႃးဝႃႈၼင်ႈၵႂႃႇႁိုင်ႁိုင်မႃး 3-4 5 ပီမႃးၼႆ မၼ်းထူပ်းတၢင်းၵတ်းယဵၼ်ၵေႃႈ မၼ်းထူပ်း မၼ်း ပိင်ႇၺႃႇႁဝ်း တူဝ်တွၼ်းၶိုၼ်ႈမႃးၸိူင်ႉၼၼ်ၶႃႈ။ မၼ်းပဵၼ်ၸိူင်ႉၶႃႈ ၸႂ်ၵတ်းယဵၼ် ၸႂ်ပွႆႇဝၢင်းလႆႈၸိူင်ႉၼၼ်ၶႃႈ။ ၼိရေႃးထသၸ်ႉၸႃႇၼၼ်ႉၼႃႇ။ ဢေႃႈ ၼိရေႃးထသၸ်ႉၸႃႇၵေႃႈ ပဵၼ်ၼိပ်ႉပၢၼ်ႇ။ ၼိပ်ႉပၢၼ်ႇၼႆႉ ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆ။ ဢေႃႈ ပွင်ႇဝႃႈပဵၼ်ႁိုဝ် ပေႃးဝႃႈၶဝ်ႈၵႂႃႇပဵၼ်တီႈ ပိူၼ်ႈႁွင်ႉဝႃႈ ၵႃႇမေႃးၶ ၶဝ်ႈၵႂႃႇပဵၼ် ပူၼ်ႉၵႃႇမေႃးၶ တတ်းပႅတ်ႈ ဢတ်ႉတတိတ်ႉထိ ဝိၸိၵိတ်ႉသႃႇ ဢတ်ႉတတိတ်ႉထိဝႃႈ ယုမ်ႇယမ်ၵဝ် ၵဝ်ၵတ်ႉ ၵဝ်ၶႅၼ်ႇ ၵဝ်ပဵၼ်ၽူႈၸၢႆး မႃႇၼမၼ်းယႂ်ႇလူး ၽူႈၸၢႆးၼႆႉၼႃႇ။ ဢေႃႈ ၸႂ်ႈၶႃႈ။ ၵဝ်ပဵၼ်ၵူၼ်းၸၢႆး။ ဢေႃႈ ၵဝ်မီးႁႅင်း။ ဢေႃႈ ၵဝ်မီးငိုၼ်း ၵဝ်မီးၸိူဝ်ႉမီးၶိူဝ်းၼႆႉ။ ဢေႃႈ တူဝ်ၼႆႉမၼ်းတေတူၵ်းၵႂႃႇ။ ဢေႃႈ ၶႃႈ ၶႂ်ႈတူၵ်းၼၼ်ႉၶႃႈ။ ၵဝ်ၸိူဝ်းၼႆႉမၼ်းမီးဢႃႈ မၼ်းၼင်ႈၶႂ်ႈၸဵပ်းၵေႃႈၸဵပ်း ၵေႃႈဝႃႈၸဵပ်းၵဝ်ၼႆႉမၼ်းမီးဢႃႈ။ ဢေႃႈ မၼ်းတေႁဵတ်းၸိူင်ႉလႃႇ ပဝ်ႇ။ ဢေႃႈ မိူဝ်ႈလဵဝ်ၼႆႉမၼ်းပဝ်ႇလူး။ ၸႂ်ႈဢေႃႈ။ ပေႃးႁဝ်းဝူၼ်ႉၵႂႃႇၼႆႉ မၼ်းၵေႃႈ မၼ်းမိူၼ်မီးယၢင်ႇမႃးၸပ်းၸပ်းၸပ်း မိူၼ်ၽိုင်ႈၼၼ်ႉၼႃႇ။ ဢေႃႈ ယဝ်ႉမိူဝ်ႈလဵဝ်ၼႆႉ ပေႃးမႃးဝူၼ်ႉၵမ်းလႂ် လွင်ႈတၢင်းလင်ပူၼ်ႉမႃးၼႆႉ ၼၵ်းဢူၵ်းၼၵ်းၸႂ်။ ၸႂ်ႈဢေႃႈ။ ပေႃးပဵၼ်ထမ်ႇမတႃႇၼၼ်ႉ ၵူၺ်းၵႃႈ ပေႃးၶဝ်ႈၵႂႃႇ ႁွတ်ႈတီႈတီႈပဵၼ်ၵႃႇမေႃးၶ ၶဝ်ႈပဵၼ်တူၵ်းပဵၼ်သေႃးတႃႇပၼ်ႇၵဝ်ၼႆႉ ဝဝ်မူတ်းမူတ်းဢႃႈ မီးၶွင်ၼၵ်းလူင်ၼၼ်ႉ။ ဢမ်ႇၸႂ်ႈတီႈတီႈသင်ၶႃႈၼေႃႈ။ ပဝ်ႇဝဝ်မူၼ်ႈ။ ဢေႃႈ ယူႇႁင်းၵူၺ်းၵေႃႈပျေႃႇ။ ဢေႃႈ တၢင်းပျေႃႇဢရသႃႇမၼ်းၼၼ်ႉ ၵူၼ်းၸၢႆးၼႆႉမီးသွင်မဵဝ်းဢႃႈ။ ဢေႃႈ သၢမ်မဵဝ်း။ ဢေႃႈ ၼိုင်ႈ မိူဝ်ႈဢမ်ႇပႆႇလႆႈမေး။ ဢေႃႈ ပေႃးလႆႈမေးမႃးၼႆႉ မၼ်းပျေႃႇၼႃႇဝႃႈ။ ဢေႃႈ ၸႂ်ႈဢေႃႈ။ ၼႃႇ မိူဝ်ႈၶႂ်ႈလႆႈမေးၼႆႉၼႃႇ ဢႃႈ ၶႂ်ႈလႆႈပေႃးတေတၢႆဢႃႈ ပေႃးလႆႈမေးမႃးၼႆႉ ဝၼ်းၼၼ်ႉၼႆႉ ပျေႃႇၼႃႇဝႃႈ။ ဝၢႆးလင်မႃး တေဢမ်ႇႁူႉဝႃႈ ပျေႃႇပျေႃႇ။ ၵူၼ်းၸၢႆးၼႆႉ ၵေႃႈၼႆႉ သွင်မႃးၼႆႉ မိူဝ်ႈတေပဵၼ်သၢင်ႇလွင်းဝႃႈ။ ဢေႃႈ လုၵ်ႈဢွၼ်ႇ မိူဝ်ႈတေပဵၼ်သၢင်ႇလွင်းၼၼ်ႉ ၵေႃႈၼႆႉ သၢမ်မႃး ၵႂႃႇတူၵ်းၶွၵ်ႈဝႃႈ။ ဢေႃႈ ပိူၼ်ႈသမ်ႉပွႆႇဢွၵ်ႇၶွၵ်ႈဝႃႈ။ ဢေႃႈ ၵေႃႈၼႆႉ သီႇမႃးၼႆႉ လွတ်ႈတၢႆဝႃႈ။ ဢေႃႈ တၢင်းပျေႃႇဢရသႃႇၼၼ်ႉ ၵူၺ်းၵႃႈ ဢၼ်ပျေႃႇလွင်ႈလႆႈတြႃးၼႆႉ ၶႅမ်ႉၼိူဝ်ၼၼ်ႉထႅင်ႈဝႃႈ။ ဢေႃႈ ပိူၼ်ႈႁွင်ႉဝႃႈ ပဝ်ႇဝဝ်ယဵၼ်မူၼ်ႈ ၸူမ်းသိူဝ်းၼႆႉၼႃႇ။ ဢေႃႈ ၸူမ်းၸူမ်းသိူဝ်းသိူဝ်းပျေႃႇဝႆႉ။ ဢေႃႈ တႃလပ်းတႃၼွၼ်းၵေႃႈ မၼ်းဢမ်ႇၶႂ်ႈမီးဢႃႈ၊ မၼ်းမိူၼ်ပၵတိဝႃႈ ၵမ်းၵမ်းၶႂ်ႈလပ်းၶႂ်ႈၼွၼ်း ဢမ်ႇမီးဢႃႈ။ ဢေႃႈ ပေႃးမၼ်းဝူၼ်ႉၵႂႃႇၵမ်းလႂ်ၵေႃႈ မိူၼ်ၼင်ႇမၼ်းပျေႃႇ မၼ်းဝဝ် မၼ်းဢမ်ႇမီးသင်မႃး။ ဢေႃႈ ဢၼ်ၼႆႉ မၼ်းလႆႈၸိမ်းတူၺ်းသၢမ် မၼ်းယင်းပႆႇလႆႈဢၼ်တႄႉၵၼ်ၼၼ်ႉ၊ ပေႃးလႆႈဢၼ်တႄႉ တေတၢၼ်ႇႁိုဝ်လႃႇ။ ဢေႃႈ ပဵၼ်ၸိူင်ႉၼၼ်ၼႃႇ တၢင်းပျေႃႇမၼ်း။ ဢေႃႈ ပဵၼ်ၸိူင်ႉထမ်းၵေႃႈလႆႈဝႃႈ ၶႆႈၵေႃႈႁၢႆဝႃႈ။ ဢေႃႈ ႁဝ်းပဵၼ်ယေႃးၵႃႇ တၢင်းၸဵပ်း တၢင်းမႆႈ တၢင်းၶႆႈ တၢင်းၼၢဝ်ၼႆႉ ၶႆႈၵေႃႈႁၢႆဝႃႈ တၢႆၵေႃႈလွတ်ႈဝႃႈ။ ဢေႃႈ တၢႆၵေႃႈလွတ်ႈၸိုင် ၸႂ်ပုထုဇၼ်ၼႆႉ မၼ်းတၢႆပႅတ်ႈယဝ်ႉဝႃႈ၊ ၸႂ်ဢရိယႃႇ ၵိူတ်ႇၶိုၼ်ႈမႃးၼၼ်ႉၼႃႇ။ ဢေႃႈ တၢႆၵေႃႈလွတ်ႈ ယွတ်ႈၵေႃႈသုတ်းဝႃႈ၊ ဢၼ်ၸဵပ်းၼႆႉ မၼ်းသုတ်းထိုင်တီႈထိုင်တၢင်းဢႃႈ။ ဢေႃႈ မိူၼ်ၼင်ႇမၼ်းတုၵ်ႉၶထိုင်တီႈသုတ်းယဝ်ႉၵေႃႈ ထိုင်တီႈတုၵ်ႉၶမၼ်းလပ်းၵႂႃႇၼၼ်ႉၼႃႇ၊ သုၶၵေႃႈၵိူတ်ႇၼၼ်ႉၼႃႇ။ ၶုတ်းႁၢၵ်ႈႁူဝ်ဝႃႈ ဢၼ်ႁဝ်းႁဵတ်းယူႇ ႁဝ်းတႄႇႁဝ်းသၢင်ႈၼႆႉ မိူၼ်ၼင်ႇႁဝ်းၵႂႃႇပုၵ်ႇသွမ်ႈၼႃႇ၊ ႁဝ်းမုင်ႈမွင်းႁႂ်ႈမၼ်းတူဝ်းတွၼ်းယႂ်ႇၶိုၼ်ႈမႃးၼႃႇ။ ပေႃးမၼ်းမိူၼ်ၸႂ်ႁဝ်းၼႆ ႁဝ်းမၼ်းတုၵ်ႉၶယွၼ်ႉမၼ်းၼႃႇ။ ဢၼ်ၼႆႉ မၼ်းမီးၶုတ်းဢွၵ်ႇပႅတ်ႈသဵင်ႈသဵင်ႈ။ ဢေႃႈၶႃႈ။ မိူၼ်ၼင်ႇၽဝ်ၸိူဝ်ႉၽဝ်ၽၼ်းမၼ်းပႅတ်ႈယဝ်ႉၵေႃႈ မီးတၢင်းမႆႈ တေၵႂႃႇႁဵတ်းၵႂႃႇပုၵ်ႇၵႂႃႇသွမ်ႈ။ ဢေႃႈ လွင်ႈဢၼ်တႃႇတေႁဵတ်းႁႂ်ႈႁဝ်းၶီၸႂ်မွင်ၸႂ်ၵေႃႈ ဢမ်ႇၵႂႃႇႁဵတ်းထႅင်ႈယဝ်ႉ။ ဢေႃႈ မၼ်းမိူၼ်ၸိူင်ႉလႃႇၼႆ ပေႃးတေတႅၵ်ႈၼိူင်းၼႆ ပုထုဇၼ်ၼႆႉ မိူၼ်ၼင်ႇမႃႁၼ်ၶီႈဝႃႈ။ ဢေႃႈ မႃႁၼ်ၶီႈၸိူင်ႉ ဢၼ်ႁၢင်ႈလီႁၢင်ႈငၢမ်း ဢၼ်လႆႈငိုၼ်းလႆႈၶမ်း မိူင်းၼႆႉ ပိူၼ်ႈဝႃႈလႆႈငိုၼ်းၼမ်။ ပေႃးမီးငိုၼ်းၼမ်မႃး သၢဝ်ၵေႃႉၼႆႉႁၢင်ႈလီ ၶိူၼ်းဢၼ်ၼႆႉၶႅမ်ႉ ၵႃးဢၼ်ၼႆႉႁၢင်ႈလီ ႁဝ်းလူဝ်ႇၶိုင်ပွင်ၵၢၼ် တႃႇတေႁႃမႃးလူး တႃႇတေဢဝ်မႃးၼႃႇ ဢၼ်ဝႃႈႁၢင်ႈလီၼၼ်ႉ။ မိူဝ်ႈဢမ်ႇပႆႇႁူႉၵေႃႈ မိူၼ်ၼင်ႇမႃ ဢမ်ႇႁူႉၸၵ်းၶီႈ ၵိၼ်ၶီႈယူႇတိၵ်းတိၵ်းဝႃႈ။ ဢေႃႈ မၼ်းထၢင်ႇဝႃႈပဵၼ်ၶွင်လီၼၼ်ႉၼႃႇ။ မၢင်ၵေႃႉမၢင်ပွၵ်ႈ ႁဝ်းမိူဝ်းႁဵတ်းၵၢၼ်ၼႂ်းမိူင်းထႆးၼႆႉ ႁဵတ်းၵၢၼ်ၼႂ်းမိူင်းႁဝ်းၼႆႉ ၸိူင်ႉၼႆ ႁဝ်းၶႂ်ႈလႆႈလူတ်ႉၶိူင်ႈၼႆလႄႈ။ ဢေႃႈ မိူၼ်ႁဝ်းယူႇတီႈၼႆႈ ႁဵတ်းၶူဝ်းၶိူင်ႈမၢင်ပွၵ်ႈၼႆႉ ၵဵပ်းသိမ်းႁွမ် ၶၢႆႁႆႈၶၢႆၼႃး ၶၢႆသူၼ် ၵႃႈၸူဝ်ႈတေလႆႈလူတ်ႉၶိူင်ႈမႃး။ ဢၼ်ၵႃႈၸူဝ်ႈတေလႆႈႁႆႈလႆႈၼႃးမႃး ဢမ်ႇငၢႆႈငၢႆႈ။ မိူၼ်ႁဝ်းၵႂႃႇႁဵတ်းၵၢၼ်မိူင်းပိူၼ်ႈၵေႃႈ ၸိူင်ႉၼၼ်ၼႃႇ၊ ၸႂ်ႉၶၢဝ်းယၢမ်းဢၢၼ်ႇ ႁူဝ်လိူၼ် 2 လိူၼ် 3 လိူၼ် ၵႃႈၸူဝ်ႈတေလႆႈငိုၼ်းမႃး။ မိူဝ်ႈဢၼ်ပႆႇလႆႈတူဝ်ၼႆႉ မၼ်းတုၵ်ႉၶႃႉၼႃႇ။ ဢေႃႈ ထိုင်တေလႆႈမႃးၵမ်းလဵဝ် ပေႃးဢိမ်ႇဢဝ်မႃး ၶီႇ 2-3 ဝၼ်းၵေႃႈ မိူၼ်မေးၵေႃႈ ၸိူင်ႉၼၼ်ၼႃႇ။ ဢေႃႈ မိူဝ်ႈမႂ်ႇမႂ်ႇၵူၺ်း ယူႇၼမ်တႄႉတႄႉၵေႃႈ ဢမ်ႇပူၼ်ႉလိူၼ် 2 လိူၼ်၊ ၼမ်တႄႉတႄႉၵေႃႈ ပီၵေႃႈဢိမ်ႇဢဝ်ဢႃႈ။ ဢေႃႈ ဢၼ်ၼၼ်ႉပွင်ႇဝႃႈ ပုထုၸၼႃႇၼႆႉ မိူၼ်ၼင်ႇမႃ မၼ်းပႆႇႁူႉၸၵ်းၶီႈၵေႃႈ ၵိၼ်ၶီႈယူႇတိၵ်းတိၵ်းဝႃႈ။ ၶွင်ဢၼ်ႁၢင်ႈလီႁၢင်ႈငၢမ်း ၶွင်ဢၼ်ၸိူၵ်ႈၼႆႉ မိူၼ်ၶီႈဝႃႈ ဢမ်ႇႁူႉ။ ဢေႃႈ ၵေႃႈၼႆ ပေႃးပဵၼ်ဢရိယႃႇယဝ်ႉၼႆၼႆႉ မႃၼႆႉ မၼ်းႁူႉၸၵ်းၶီႈ မၼ်းဢမ်ႇၵိၼ်ယဝ်ႉဝႃႈၶီႈ။ ဢေႃႈ ၵူၺ်းၵႃႈ မၼ်းဢမ်ႇၵိၼ်ၵေႃႈ မၼ်းတိုၵ်ႉလႄးၶီႈယူႇဝႃႈ။ ဢေႃႈ မၼ်းလႄးၶွင်ပိူၼ်ႈၼႆႉ မၼ်းလႄးၶွင်မၼ်းၼႆႉ။ ဢေႃႈ မၼ်းမီးဢႃႈ ပိူၼ်ႈႁွင်ႉဝႃႈ တႃႇၼဝိသုတ်ႉထိ သီႇလဝိသုတ်ႉထိၼၼ်ႉၼႃႇ။ ဢေႃႈ မၼ်းမီးမေးလဵဝ်ၵေႃႈ မၼ်းၵေႃႈပေႃးၸႂ်တီႈမၼ်းမီး၊ မၼ်းမီးဢၼ်လႂ်ၵေႃႈ ပေႃးၸႂ်တီႈမၼ်းမီး။ တႃႇမၼ်းတေၵႂႃႇၽိတ်းတိူဝ်ႉလုၵ်ႈတိူဝ်ႉမေးပိူၼ်ႈ၊ မေးပိူၼ်ႈၶႂ်ႈလဝ်းၵႃႈႁိုဝ် သၢဝ်ၶႂ်ႈႁၢင်ႈလီၵႃႈႁိုဝ်ၵေႃႈ ဢမ်ႇမီးဢႃႈ ၸႂ်တေၵႂႃႇတိတ်းၼၼ်ႉ။ ၼႆႉႁွင်ႉဝႃႈ သေႃးတႃႇပၼ်ႇ။ ဢေႃႈ ပေႃးႁဵတ်းၵႂႃႇတိၵ်းတိၵ်းၵေႃႈ ထူပ်း။ ဢေႃႈ ၶတ်းၸႂ်ၶႃႈ။ ယႃႇပေမီးၵဝ်ဝႆႉ၊ ပေႃးမီးၵဝ်တႄႉ ဢမ်ႇလႆႈၼႃႇ။ ဢေႃႈ ၵေႃႈဢဝ်ၵဝ်ဢွၵ်ႇၼႃႇ။ ဢေႃႈ လီဢေႃႈ။ လႄႈမေႃထၢမ်ဢဝ်ၼႃႇ။ ၶႃႈ မေႃထၢမ်။ ပေႃးဢွၵ်ႇၵေႃႈပဵၼ်ႁိုဝ်။ ၶၼ်ပႄႉၵေႃႈ ၵူၼ်းၸဵပ်းဝႆႉဢႃႈ။ သမ်ႉဝူၼ်ႉၸိူင်ႉႁိုဝ်လႃႇ ၸဵၼ်ႇၸႃးၸိူင်ႉႁိုဝ်လႃႇ ပေႃးမၼ်းၸဵပ်းမႃး။ ၵၼ်ၶဵမ်ပႄႉ ဢၼၼ်ႇတႃႇ ဢၼၼ်ႇတႃႇ။ ဢေႃႈ ၽိုၼ်ႉပၼ်ယူႇဝႃႈ ဢမ်ႇၽိုၼ်ႉၵႃႈ။ ဢမ်ႇၽိုၼ်ႉ သုတ်းလႆႈၶႃႈ။ ဢမ်ႇၽိုၼ်ႉၼႆၵမ်းၼေႃႈ။ ဢေႃႈ ၶႅမ်ႉၼေႃႈ။ တူၺ်းၵႂႃႇတိၵ်းတိၵ်းၵူၺ်း ပေႃးဢမ်ႇၽိုၼ်ႉၵေႃႈ မၼ်းတေႁၢႆၵႂႃႇ။ ဢေႃႈ မၼ်းတိုၵ်ႉႁဵတ်းၵၢၼ်ယူႇၼႃႇ။ ဢေႃႈ မၼ်းတိုၵ်ႉႁဵတ်းၵၢၼ်ၶွင်မၼ်းယူႇ။ ၵၢၼ်မၼ်းပႆႇယဝ်ႉၵေႃႈ ပွႆႇႁႂ်ႈႁဵတ်းယဝ်ႉယဝ်ႉ။ ဢေႃႈ ႁဝ်းလူဝ်ႇယုမ်ႇယမ်ဝႃႈ ဢေႃႈ မၼ်းပဵၼ်ဢၼတ်ႉတ ဢမ်ႇၸႂ်ႈၵဝ်။ ဢေႃႈ တီႈလႂ်ၵေႃႈယဝ်ႉ ပွင်ႇထႅင်ႈၼႂ်းၸႂ် တီႈလႂ်ၵေႃႈယဝ်ႉဢႃႈ။ ဢိုမ်း လႆႈၵေႃႈ။ ဢေႃႈ ပဵၼ်ႁိုဝ်ၽွင်ႈ ပေႃႈ။ ၶႃႈပဵၼ်တႄႉ ၸဵပ်းၼႃႇၼၼ်ႉၼႃႇၼႆႉ ၵူၺ်းတူဝ်ၵေႃႈ ပဵၼ်ဢၼတ်ႉတၼႆ တတ်းပႅတ်ႈၸိူင်ႉၼၼ်ၼႆၶႃႈ။ ၸႂ်ၵေႃႈပဵၼ်ဢၼတ်ႉတ တတ်းပႅတ်ႈၸိူင်ႉၼၼ်ႁေ ၸဵပ်းၵေႃႈဢၼတ်ႉတၼႆ တတ်းၸိူင်ႉၼၼ်ၼႆၶႃႈ။ ၽိတ်းၼႆပေႃးၶႃႈ ၸူဝ်ႈမၼ်းၼင်ႇၼၼ်တႄႉ ၶႃႈပဵၼ်တႄႉ ၶတ်းၸႂ်ၵႂႃႇၸိူင်ႉၼၼ်ၼႆဢေႃႈ။ ၼႆၶႃႈ သြႃႇ။ လီဢႃႈ ပေႃးထူၼ်ႈမႃးလူး ပဵၼ်ႁိုဝ်။ ဢေႃႈ ယိၼ်းၸူမ်းၼပ်ႉယမ်ၸဝ်ႈသြႃႇယႂ်ႇၼမ်။ ၶႃႈလႆႈမႃးၶဝ်ႈပၢင်တြႃးဢၼၼ်ႇတၼႆႉ တႄႇၸႃႉဝၼ်းထီႉ 1 ၼႆႉ ၶႃႈၵေႃႈလႆႈမႃးၶဝ်ႈၶိင်ႇၼိုင်ႈ ၼၼ်ႉတႄႉ ဢမ်ႇပေႃးႁၼ်ၵႃႈႁိုဝ်ၶႃႈ။ တႄႇၼၼ်ႉမႃးတႄႉ ၶႃႈၵေႃႈလႆႈၶၢမ်ႇၸႃးၼႆႉ မိူၼ်ၸိူင်ႉထိုင်မႃးတေႃႈလဵဝ်ၼႆႉ ထိုင်ဢူၵ်းထိုင်ၸႂ်ၶႃႈ ၸဝ်ႈသြႃႇ။ ယိူၼ်ႉလႆႈဢေႃႈၼေႃႈ။ ယိူၼ်ႉလႆႈၶႃႈ။ ဢၼ်တူဝ်တႄႉၵေႃႈ ၵႃႈပေႃးၵႂႃႇငိူင်ႉ ဢၼ်ၶႃႈတေဝၢင်းလူင်းတႄႉ ၶႃႈဢမ်ႇဝၢင်းၵေႃႈၶႃႈ။ လီဢႃႈ။ ဢေႃႈ မီးထၢၼ်ႈၼႆၶႃႈ။ ၶႅမ်ႉဢႃႈ။ ပေႃးလုင်းၼွႆႉ ပဵၼ် ၶႃႈ လႆႈႁၼ် ၶႃႈႁၼ်ၸဵပ်းမႃးၶႃႈ။ ပိူၼ်ႈၸဵပ်းၼႆၵေႃႈ ၶဝ်မႃး ဢၼၼ်ႇတ ဢၼတ်ႉတ ၼႆ တီႈၶႃႈ။ ယင်းၽိုၼ်ႉၼႆႉ ၽိုၼ်ႉလႄႈၶႃႈ။ ၵေႃႈၼႆ ယႃႇပေၽိုၼ်ႉၼၼ်ႉၼႃႇ။ ဢေႃႈ ဢေႃႈ။ ၵမ်းသုမ်း မီးၼႆ ၵမ်းသုမ်းၵူၼ်းတၵႃႇၼႃးပူင်းဢႃႈၼေႃႈ။ ဢေႃႈ မီးၼႆၶႃႈ။ ယိၼ်းၸူမ်းၶႃႈ။ ပဵၼ်ႁိုဝ်လႃႇ။ ၵမ်းၼႆႉ ၵူၼ်းထဝ်ႈ မၼ်းပေႃးယိၼ်းၼႆႉ ၽိုၼ်ႉၼိတ်းၼိုင်ႈ။ ပဵၼ်ႁိုဝ်လႃႇ ပေႃႈ။ ဢေႃႈ ၶႃႈၼင်ႈမႃးၵေႃႈ ၶတ်းၸႂ်မႃး ၵူႈဝၼ်း ၵူႈဝၼ်းတႄႉ ၼင်ႇၼႆတႄႉ ၶႃႈတၵႃႇႁၼ်ဢၼ်သုၶၶႃႈ။ ႁၼ်သုၶတေႃႇပေႃးသုတ်းယဝ်ႉၶႃႈ။ ႁၼ်သုၶပေႃးသုတ်း မႃးၼင်ႈၶိုၼ်း 1 မူင်းမႃးၼႆႉၼႃႇ ဢၼ်ၸဵပ်းမၼ်းတေၶိုၼ်ႈ တုၵ်ႉၶမၼ်း ၶဝ်ႈမႃးၶိုၼ်းၶႃႈ။ ဢမ်ႇၸႂ်ႈ မိူဝ်ႈမၼ်းတေႁၼ်သုၶၼႆႉ မၼ်းပဵၼ်ၸိုဝ်ႈယူႇယူႇလႄႈ မၼ်း ဢေႃႈ သုၶၵမ်းလဵဝ်ဝႃႈ ယူႇယူႇလႄႈ တုၵ်ႉၶမၼ်းႁၢႆၵႂႃႇလႄႈ ႁၼ်မႃးပဵၼ်ၸိုဝ်ႈ။ ဢေႃႈ မၼ်းတေမႃးထိုင်မိူဝ်ႈတီႈၼင်ႈၶႃႈ မၼ်းၸဵပ်းၵေႃႈ မၼ်းၸဵပ်း မၼ်းႁၼ်သုၶတေႃႇပေႃးသုတ်း။ ဢေႃႈ ထိုင်ဝၼ်းၼိုင်ႈ ၼင်ႈၶိုၼ်းဝၼ်းၼႆႉသမ်ႉ ဢုပဵၵ်ႉၶဝေႇတၼႃႇၼၼ်ႉ သမ်ႉမႃးၶိုၼ်းဢိတ်းၶႃႈ။ ၶႃႈဝႃႈ ႁၼ်သုၶယဝ်ႉ သမ်ႉ ဢုပဵၵ်ႉၶၼၼ်ႉ ၶဝ်ႈမႃးၶိုၼ်းၸိူင်ႉၼႆ ၶႃႈၵေႃႈမႃး ဢမ်ႇပႆႇပွင်ႇၸႂ်ၶႃႈ။ တီႈတႄႉ မၼ်းလူဝ်ႇႁၼ်တုၵ်ႉၶၼၼ်ႉၼႃႇ ပေႃႈ မၼ်းလူဝ်ႇႁၼ်တုၵ်ႉၶ။ ဢၼ်သုၶလႄႈ ဢုပဵၵ်ႉၶၼႆႉ မၼ်းပဵၼ်ၽွၼ်းမၼ်းၵူၺ်းၼေႃႈ။ ဢေႃႈ။ မၼ်းလူဝ်ႇၶတ်းၸႂ်ႁႂ်ႈႁၼ်တုၵ်ႉၶၼၼ်ႉၼႃႇ။ တႄႇဝႃႈ မိူဝ်ႈမၼ်းပဵၼ်ဢၼ်ႇတရႄႇၶွင်မၵ်ႉၽူဝ်ႇၼၼ်ႉၼႃႇ ဢၼ်ႇတရႄႇမၵ်ႉၽူဝ်ႇၸိူဝ်းၼႆႉ မၼ်းပႆႇတုၵ်ႉၶထိုင်တီႈသုတ်းလႄႈ သမ်ႉသုၶၵတ်းယဵၼ်ၵႂႃႇၸိူင်ႉၼၼ်ၼၼ်ႉ။ ပိူၼ်ႈႁွင်ႉဝႃႈ ဢၼ်ႇတရႄႇမၵ်ႉၽူဝ်ႇၼၼ်ႉ။ ၼၼ်ႉၵေႃႈပဵၼ်ဢုပဵၵ်ႉၶႃႇၵႂႃႇႁင်းမၼ်းၸိူင်ႉၼၼ်ၼၼ်ႉ။ မၼ်းပဵၼ်ဢၼ်ႇတရႄႇမၵ်ႉၽူဝ်ႇၼၼ်ႉၼႃႇ။ ပေႃးယူႇယူႇလႄႈ ပေႃးမၼ်းၸဵပ်း ၸဵပ်း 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 ၸဵပ်းပႆလႄႈ ၸႂ်ပုၵ်ႉၶႂ်ႈပုတ်းၶႂ်ႈၶၢတ်ႇလႄႈ ၸႂ်ၶၢတ်ႇၵႂႃႇလႄႈ သုၶၵိူတ်ႇ ဢၼ်ၼႆႉလႆႈပဵၼ်မဵဝ်းၼိုင်ႈ။ ဢေႃႈ ပေႃးဝႃႈမၼ်းယူႇယူႇလႄႈ သမ်ႉၸဵပ်းပႆလႄႈ ယူႇယူႇ ပျေႃႇဝႆႉၸိူင်ႉၼၼ်ၵူၺ်းၼႆ မၼ်းပဵၼ်ၽွၼ်းဢၵျူဝ်းမၼ်းၼၼ်ႉၼႃႇ။ ဢေႃႈ ပေႃးႁဝ်းသမ်ႉၼင်ႈသိုဝ်ႈလႃႇ ၼင်ႈသိုဝ်ႈ သမ်ႉဢမ်ႇႁၼ်ၸဵပ်းၼႆ ၼင်ႈသိုဝ်ႈ။ ၼင်ႈ ၼႆၶႃႈ။ ၵမ်းၼႆႉ ဢဝ် ပေႃးႁဝ်းၸၢမ်းဢဝ်သၢႆႉမႃးၶႂႃ ၵမ်းၼႆႉ ၼင်ႈသၢႆႉမႃးၶႂႃ ဢဝ်ၽၢႆႇသၢႆႉမႃးၽၢႆႇၶႂႃ။ ယၢမ်ႈၼင်ႈဝႃႈၸိူင်ႉၼၼ်။ ယၢမ်ႈၼင်ႈၶႃႈ။ ၸၢမ်းလူၺ်ႈ ၵမ်းၼႆႉ။ ဢေႃႈ မၼ်းဢိမ်ႇဢဝ်ၼၼ်ႉ ၽၢႆႇၶႂႃ ၽၢႆႇသၢႆႉ ဢတ်ႉတမၼ်းၼွၼ်းလပ်းဢႃႈ။ ဢၼ်ၼၼ်ႉတၢင်ႇၵၼ်ပႆႇၼႆႉၼႆႉ။ ဢတ်ႉတမၼ်းၼွၼ်းလပ်းဢႃႈ။ ဢေႃႈ ဢေႃႈ။ ၸဝ်ႈၵေႃႈ တိတ်းတဵတ်းၵႃႈ။ ပေႃးႁဝ်းၸၢမ်းဢဝ်ၽၢႆႇသၢႆႉမႃးၽၢႆႇၶႂႃၼႃႇ။ ဢေႃႈ ဢဝ်ၶိုၼ်ႈသုင်ဢိတ်းၼိုင်ႈဢႃႈ ပေႃးမၼ်းႁၼ်ၸဵပ်းၵေႃႈ တီႈတႄႉမၼ်းလူဝ်ႇႁၼ်ၸဵပ်းမၼ်းၼႃႇ။ ၸၢမ်းတူၺ်းဢႃႈၼႃႇ။ ပဵၼ်ႁိုဝ်လႃႇ ပေႃႈဢွင်ႇၶမ်း။ ဢေႃႈၶႃႈ ဢၼ်ၶႃႈပႄႉတႄႉ ဢၼ်တၢင်းပျေႃႇတၢင်းသိူဝ်းတႄႉ မီးၶႃႈ၊ မီးဢၼ်လွင်ႈတၢင်းတုၵ်ႉၵူၺ်းၶႃႈ။ ဢေႃႈ ပေႃးၼင်ႈၵႂႃႇၶႃႈၼႃႇ။ ဢၼ်ၶႃႈပႄႉ ဝႆႈသႃ ၶႂ်ႈထၢမ်လွင်ႈၼိုင်ႈၶႃႈၼေႃႈ၊ ထၢမ်ၸဝ်ႈသၢဝ်ၶႃႈ။ ထၢမ်လႆႈ။ ဢၼ်ၼႆႉၶႃႈၼႆႉ ပေႃးၼင်ႈ ၼင်ႈၵႂႃႇ ၸမ်တေမီးမွၵ်ႈၸူဝ်ႈမူင်းၸိူင်ႉၼႆ ဢၼ်မၼ်းၵႆႉလႄႇမိင်ႉ ၼႆၼၼ်ႉ မၼ်းပဵၼ်လွင်ႈသင်ၶႃႈ ပႄႉၶႂ်ႈထၢမ်ၶႃႈၼႃႇ။ မၼ်းပဵၼ်သမႃႇထိ။ ဢေႃႈ မၼ်းပဵၼ်ယုပ်ႈလူင်းဢႃႈၶႃႈၼႃႇ။ မၼ်းလိုမ်းၼၼ်ႉၼႃႇ။ ဢေႃႈ မၼ်းႁၼ်ယူႇ မၢင်ပွၵ်ႈႁဝ်းဢမ်ႇတၼ်းဝူၼ်ႉ မၼ်းၵေႃႈၸေႇယဵၼ်ယဝ်ႉၵေႃႈ ဝိုၵ်းၼႆႉ ပဵၼ်သမႃႇထိ။ ဢေႃႈၶႃႈ ဢေႃႈၶႃႈ။ ပိူၼ်ႈႁွင်ႉဝႃႈ ႁၼ်ယူႇ မၼ်းဝူၼ်ႉလႆႈပဵၼ်ၼၼ်ႉၼႃႇ။ ဢၼ်မိူဝ်ႈၼႆႉ ၼင်ႈယဝ်ႉၵႂႃႇမိူဝ်ႈၵႆႈၼႆႉတႄႉ ပဵၼ်ၶႅမ်ႉၶႃႈ ၸဝ်ႈသၢဝ်။ တိုၵ်ႉႁႃမီးပွၵ်ႈ ဢၼ်ယဝ်ႉၵႂႃႇမိူဝ်ႈၵႆႈၼႆႉ မၼ်းၶႃႈၼႃႇ။ တုၵ်ႉၶၼႆႉ။ ဢေႃႈ မၼ်းမီးၶႃႈ ဢၼ်ပျေႃႇသိူဝ်းတႄႉ ဢမ်ႇႁၼ်ၶႃႈၼႃႇ။ ပွၵ်ႈၶဝ်ႁႃငိုၼ်းၵေႃႈ တုၵ်ႉၶမိူဝ်ႈ ဢေႃႈၶႃႈ လႆႈမႃး ၸႂ်ႈၶႃႈ။ မၼ်းလူဝ်ႇယၢပ်ႇတင်ႈတႄႇမိူဝ်ႈၼုမ်ႇၼုမ်ႇယဝ်ႉ တေလႆႈငိုၼ်းမႃး ဢမ်ႇၸႂ်ႈႁိုဝ်။ ၸႂ်ႈၶႃႈ။ တြႃးၵေႃႈမိူၼ်ၵၼ်ၼႃႇ။ ပေႃးႁဝ်း ပိုၼ်ႉပွင်ႁႂ်ႈယူႇမိူဝ်ႈထမ်ႈ ၵေႃႈဝၢႆးပိုၼ်ႉဝၼ်းၼၼ်ႉမႃး ၵေႃႈၵၢင်ၶမ်ႈမႃးၵေႃႈ ၶႂ်ႈမီးလူမ်းၼၢဝ်ၼၼ်ႉၶႃႈ။ မၼ်းၽိတ်းဢဝ်တူဝ်ၼၼ်ႉ ၽိတ်းၽီၼၼ်ႉၼႃႇ။ ပိုၼ်ႉပွင်ႁႂ်ႈၶႃႈ။ လိူဝ်ၼၼ်ႉတႄႉ ဢမ်ႇပိုၼ်ႉၼႆႉ ပေႃးၶႃႈ။ ဢၼ်ၼိုင်ႈတႄႉ ၼိုင်ႈၼႆႉၶႃႈ။ မၼ်းၸႂ်ႈၽိတ်းၽီထမ်း ၽိတ်းၽီဢတ်ႉတ။ ဢေႃႈၶႃႈ။ မၼ်းပဵၼ် ဢေႃႈ ၼင်ႇႁိုဝ်တေပဵၼ်ၵႂႃႇလႆႈထႅင်ႈၼႆ တူၺ်းၶၢဝ်းယၢမ်းၶႃႈလႄႈ ပေႃးပႆႇလႆႈပွၵ်ႈၵေႃႈ တေလႆႈၵႂႃႇတီႈလွတ်ႈ ဢၼ် ပူင်လၢင်ႇ ပႆတႅင်ႈပၢင်ၼႆႉ ထႅင်ႈၶႃႈၶႃႈ။ ပူင်လၢင်ႇ ၸဵၼ်ႇၸႃႇတူၺ်းၵွၼ်ႇၶႃႈ။ ပႆႇႁူႉလႆႈငိုၼ်းၶႃႈၼႃႇ။ ၸႂ်လႆႈၼႃႇ ၼိုင်ႈၶဝ် တင်းႁိူၼ်းၵေႃႈ သမ်ႉၶႂ်ႈပွၵ်ႈၶဝ်ၸိူင်ႉၼၼ်ၶႃႈ။ ၸဝ်ႈသြႃႇ မၼ်းပဵၼ်သွင်ၸႂ်သွင်ၶေႃးၼႃႇ ႁႂ်ႈယဝ်ႉပၢင်လႆႈၵွၼ်ႇ ၶႃႈ။ သွင်ၶေႃးတႄႉ ယူႇလွႆး ပဵၼ်မိူဝ်ႈ ၼၼ်ႉၼႃႇ ဝႃႈၼၼ်ၶႃႈ။ လုၵ်ႈဢွၼ်ႇၵေႃႈ ၶဝ်ၵေႃႈ မေႃႁဵတ်းမေႃသၢင်ႈၼႃႇ။ ပဵၼ်သင် ဢဝ်ဝႆႉတႄႉ ဢဝ်ဝႆႉ ဢၼ်ၼၼ်ႉပဵၼ်လွင်ႈဢၼႃႇၵၢတ်ႈၼေႃႈ။ ဢဝ်ဢၼ်လႂ်ၼၼ်ႉ ႁဵတ်းႁႂ်ႈမၼ်းယဝ်ႉဢႃႈ။ တူၺ်းၶႃႈၶႃႈ ယဝ်ႉပၢင်ၼႆႉၵွၼ်ႇၶႃႈၼေႃႈ။ ယင်း ဢေႃႈ မီးၸိူင်ႉၼႆၶႃႈ။ ဢေႃႈ လီဢႃႈ။ ဢဝ်တၢင်းလင်။ မၼ်းလပ်းတႃၼႆႉ။ ပဵၼ်ႁိုဝ် ၼႆႉ။ ဢေႃႈ ၶႃႈလႆႈမီးဢၼ်ၸဵပ်း တင်းဢၼ်တုၵ်ႉၶၶႃႈဢေႃႈ။ မႄႈႁဝ်းသမ်ႉဝူၼ်ႉၸိူင်ႉၼႆ။ ဢေႃႈ ၸဵပ်း။ ဢဝ်သႂ်ႇသူပ်းဢိတ်း။ ဢေႃႈ ၸဵပ်းၶႃႈ ၶႃႈၵေႃႈဢမ်ႇၸႂ်ႈဢၼၼ်ႇတ၊ ဢေႃႈ ၸႂ်ၵေႃႈဢမ်ႇၸႂ်ႈဢၼၼ်ႇတ၊ တုၵ်ႉၶၵေႃႈဢမ်ႇၸႂ်ႈဢၼၼ်ႇတ၊ ပဵၼ်တုၵ်ႉၶ။ ၽိုၼ်ႉယူႇ ဢမ်ႇၽိုၼ်ႉၵႃႈ။ ဢေႃႈ ဢမ်ႇၽိုၼ်ႉၵႃႈ ဢေႃႈ။ ယႃႇပေၽိုၼ်ႉၵေႃႈယဝ်ႉ။ ဢေႃႈ ၸဵပ်းၼႃႇၶႃႈၸဝ်ႈ။ ၸဵပ်း ၸဵပ်းၶိုၼ်ႈၶိုၼ်ႈ။ ပေႃးႁၼ်ၸဵပ်းၵေႃႈ ႁၼ်တြႃးၼၼ်ႉၼႃႇ။ ဢေႃႈ ပေႃးႁၼ်တြႃးၵေႃႈ တေႁၼ်ၽြႃးၼၼ်ႉၼႃႇ။ ဢေႃႈ ယႃႇပေၵူဝ်ၸဵပ်းၼႃႇ။ တူၺ်းတိၵ်းတိၵ်းဢႃႈ မၼ်းတေသုတ်းယူႇဢႃႈ။ ဢေႃႈ လီဢႃႈ မႄႈႁဝ်းလူး ပဵၼ်ႁိုဝ်။ ဢေႃႈ ၼၢင်း ၶႃႈ မူၼ်း ၶႃႈ ၼေႃႈ။ ၶႃႈ ၼၢင်းၼၼ်ႉ ၸိုဝ်ႈၼၢႆး ၵုမ်ႇဢူမ်ၼွင်ၶႃႈ။ ၵုမ်ႇပတၼ်းဢူမ်ၼွင်ဢႃႈ ယႅၵ်ႈ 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 ၸိူင်ႉၼၼ်ၶႃႈ။ ဢေႃႈ ယဝ်ႉၵေႃႈ ၶႃႈၼၢင်းဝႃႈ ဢၼ်ၼႆႉ တူဝ်ၵေႃႈဢမ်ႇၸႂ်ႈ ဢၼ်ၼႆႉ တူဝ်ဢမ်ႇၸႂ်ႈ ၵုမ်ႇဢမ်ႇၸႂ်ႈ ၶႃႈဝၢင်းပႆလႄႈၶႃႈ။ ၼႆၼႆႉ ၶိင်းၵေႃႈ တိၼ်ၽၢႆႇၼႃႈပွတ်းၼၼ်ႉၼႃႇ ပႃးတၼ်း ၾႆးမႆႈဢႃႈ။ မႆႈႁုမ်ႈ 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 မႆႈတိၵ်းတိၵ်း ပႃးတၼ်းၾႆးမႆႈ ဢၼ်ၼႆႉၶႃႈ ၵႃႈယူႇလိူဝ် ၶိုင်ႈမူင်းၼႃႇၶႃႈ တူၺ်းႁႅင်းသုတ်းၼႆႉ ၵေႃႈဢမ်ႇသုတ်းလႆႈ ၶၢမ်ႈလႆႈဢမ်ႇလီဢႃႈၶႃႈ။ ဢေႃႈ ၼႆႉပဵၼ်ထၢတ်ႈၾႆး ဢမ်ႇၸႂ်ႈၵဝ်ၼႆႉ ဝူၼ်ႉတီႈၼႆႈ ပေႃးမၼ်းမႆႈမႃးၼႃႇ မႆႈၼႃႇလႄႈသင် ၵတ်းၼႃႇလႄႈသင် ပဵၼ်ထၢတ်ႈၾႆး မၼ်းမႆႈ မၼ်းၶိုၼ်ႈၼႃႇ ၸိူင်ႉၼၼ်ၼႆၸႃႉ။ ႁဝ်းၵေႃႈ ၵႃႈဢမ်ႇၽိုၼ်ႉၵႃႈၸႃႉ။ လီဢႃႈ မၼ်းၶႂ်ႈပၼ်ယဝ်ႉၼၼ်ႉ လူဝ်ႇႁတ်းၵႄႈ။ ဢေႃႈ။ မၼ်းမီးပိုၼ်ႉထၢၼ်ဝႆႉယဝ်ႉၼႃႇ မၼ်းၶႂ်ႈပၼ်ယဝ်ႉ လူဝ်ႇႁတ်းၼင်ႈႁိုင်ႁိုင်ဢႃႈ။ ဢေႃႈ။ လီယဝ်ႉ။ ဢေႃႈ မီးၼႆၵူၺ်းၶႃႈ။ ပဵၼ်ႁိုဝ် မႄႈ။ ၸဵပ်းဢေႃႈၶႃႈဢေႃႈ။ ႁၼ်ၸဵပ်း ႁၼ်တုၵ်ႉၶၶႃႈဢေႃႈ။ ဢေႃႈ။ တႄႇဢႅဝ်လူင်းလုမ်ႈၼႆႉ ၸဵပ်းသဵင်ႈဢႃႈၶႃႈဢေႃႈ။ လီယဝ်ႉၼႃႇ။ ၽိုၼ်ႉၼႆႉ ဢမ်ႇၽိုၼ်ႉယဝ်ႉ။ ဢမ်ႇလႆႈၽိုၼ်ႉၶႃႈဢေႃႈ။ ပေႃးၶႃႈဝၢင်းပၼ်ၼႆၵေႃႈ ဢူၼ်ႈၵႂႃႇႁႄၼႆႉ မႃးၸဵပ်းၶိုၼ်းႁႄၼႆႉ။ မၼ်းႁၢႆယဝ်ႉ မၼ်းၵိူတ်ႇယဝ်ႉ မၼ်းလူႉယဝ်ႉ မၼ်းပဵၼ်ယဝ်ႉ မၼ်းလူႉယဝ်ႉၼၼ်ႉ။ ဢေႃႈ။ မၼ်းပဵၼ်ဢၼတ်ႉတၼၼ်ႉ။ ဢေႃႈ။ ၶႃႈဝၢင်းပဵၼ်ဢၼတ်ႉတၼႆၶႃႈ။ ဝႃႈလီလီဢႃႈ။ ဢေႃႈ။ ပေႃးမၼ်းဢိမ်ႇမႃးၵေႃႈ မၼ်းတေဢိမ်ႇၵူၺ်း။ ဢေႃႈ။ မၼ်းတေႁၢႆၵႂႃႇၵူၺ်း။ ဢေႃႈ။ ႁဝ်းလူဝ်ႇႁဵတ်းၵၢၼ်ႁဝ်းတိၵ်းတိၵ်းၵၼ်ၼႃႇ။ ဢေႃႈ။ ပေႃးထိုင်ၶၢဝ်းယၢမ်းမၼ်းႁၢႆ ဢဝ်ၵမ်းမၼ်း ဢမ်ႇတၼ်းႁူႉတူဝ်။ ဢေႃႈ။ မႄႈႁဝ်းလူး ပဵၼ်ႁိုဝ်။ ၶႃႈၵေႃႈၸဵပ်းၶႃႈဢေႃႈ။ ဢေႃႈ။ ၸဵပ်းဢၼ်ၶိုၼ်ႈၶႃႈ လၢႆလၢႆၶႃႈဢေႃႈ။ ၶႃႈ ၵႅမ်ယိူၼ်ႉၵႅမ်ၵၢၼ်ႇၵေႃႈ ပွၵ်ႈၵေႃႈလႆႈ ပွၵ်ႈၵေႃႈဢမ်ႇလႆႈၶႃႈ။ ၽိုၼ်ႉလၢႆပွၵ်ႈဢႃႈ ၸိူင်ႉၼၼ်။ မၢင်ပွၵ်ႈၵေႃႈလႆႈၽိုၼ်ႉပွၵ်ႈ မၢင်ပွၵ်ႈၵေႃႈဢမ်ႇလႆႈၽိုၼ်ႉဢေႃႈ။ ပေႃးသွၼ်ၼႆႉ ၼမ်မႃးယဝ်ႉ ပေႃးၼႆႉ ၵူႈဝၼ်းၼႆႉ ယဝ်ႉၽိုၼ်ႉၼႆႉ။ ဢေႃႈ။ ဝၼ်းပွၵ်ႈပွၵ်ႈလႆႈၽိုၼ်ႉ။ ၼၼ်ႉၼႃႇ။ ဢမ်ႇၶၢမ်ႇလႆႈဢေႃႈၶႃႈဢေႃႈ။ ယိူၼ်ႉလႆႈ။ ယိူၼ်ႉၵႅမ်ယိူၼ်ႉ ယိူၼ်ႉလႆႈဢၼ်ၼၼ်ႉၼႃႇ။ မၼ်းၸႂ်ႈၵဝ်လူး။ ၼႆႉ မႄႈႁဝ်းလူး ပဵၼ်ႁိုဝ် ပၢၼ်မႄႈဢွၵ်ႇလွၼ်ႉ။ ၸဵပ်းၼႃႇၶႃႈ။ ႁၢႆ ၸဵပ်းဢႃႈၼေႃႈ။ ဢေႃႈ ၸဵပ်းဢေႃႈ။ ယေႃးၵႃႇလႄႈ ၸဵပ်းဢၼ်လႂ် ၸဵပ်းလိူဝ်ၵၼ်ၼႃႇ။ ၸဵပ်းယိူၼ်ႉဢမ်ႇလႆႈဢေႃႈ။ ၸဵပ်းႁႅင်းၼႃႇ။ ယေႃးၵႃႇတေႁၢႆဢၼ်ၼၼ်ႉ။ ဢေႃႈ။ တူဝ်ယိူၼ်ႉၵွၼ်ႇတိၵ်းတိၵ်း။ ဢေႃႈ ဢေႃႈ။ ၽိုၼ်ႉၼႆႉ ဢမ်ႇၽိုၼ်ႉၵႃႈ။ မိူဝ်ႈသွင်သၢမ်ဝၼ်းၼၼ်ႉ တေလႆႈၽိုၼ်ႉသွင်ႁေဢေႃႈ။ မိူဝ်ႈလဵဝ်တႄႉ ဢမ်ႇၽိုၼ်ႉၼႃႇၼေႃႈ။ ဢမ်ႇလႆႈၽိုၼ်ႉၼႃႇဢေႃႈ။ တေႃႇထိုင်ပေႃးယဝ်ႉ ယႃႇပေၽိုၼ်ႉၼႃႇ။ ဢေႃႈ ဢေႃႈ။ ဢေႃႈ လီယဝ်ႉ။ မႄႈႁဝ်းလူး ပဵၼ်ႁိုဝ်။ ပဵၼ်ႁိုဝ် ႁၼ်သင်။ ႁၼ်သင်ၵေႃႈႁႃႉ၊ ႁၼ်ၸဵပ်းဢေႃႈႁိုဝ်။ ႁၼ်ၸဵပ်းဢေႃႈ ၵူႈဝၼ်းၼႆႉႁႃႉ။ ၵေႃႈမေႃၵႂႃႇ ၸႂ်ႈၵေႃႈမေႃလႄႈ။ ၵေႃႈႁၼ်ၸဵပ်းၼၼ်ႉၼႃႇ။ ဢေႃႈ ႁၼ်ၸဵပ်းဢေႃႈႁိုဝ်။ ၸႅတ်ႈဢေႃႈ ၸဵပ်းၼႆႉ ၸႅတ်ႈဢမ်ႇၸႅတ်ႈ။ ၸႅတ်ႈဢေႃႈ ဢမ်ႇႁၢႆႁႃႉ။ ၵေႃႈမေႃၵႂႃႇလႄႈ။ ၸဵပ်းတူၺ်းတိၵ်းတိၵ်း မၼ်းတေႁၢႆယူႇ။ ဢေႃႈ ဢေႃႈ။ ၶႃႈမေႃၼႆႉ လႄႈ ၵေႃႈမေႃၵႂႃႇတႄႉ။ လၢတ်ႈတိၵ်းတိၵ်း ပေႃးဢမ်ႇလၢတ်ႈ မၼ်းမေႃ။ ဢေႃႈ ၶႃႈတႄႉ မီးဢၼ်ၸဵပ်း ဢၼ်ၶိုၼ်ႈၼႆႉဢေႃႈ။ ဢေႃႈ။ မၢတ်ႈဢၼၼ်ႇတၼႆႉ ပေႃးမၼ်းၸဵပ်းဢေႈ။ ပဵၼ်ႁိုဝ်ၵေႃႈ မၢတ်ႈဢၼတ်ႉတ ပဵၼ်ႁိုဝ်ၵေႃႈ။ ဢေႃႈ ၸဵပ်းဢေႃႈ။ ဢေႃႈ။ မီးဢၼ်ၸဵပ်း ဢၼ်ၶိုၼ်ႈတိၵ်းတိၵ်းဢေႈ။ မိူၼ်တႃဝၼ်းၼႃႇ မႄႈႁဝ်း၊ မိူဝ်ႈၵၢင်ဝၼ်း မိူဝ်ႈၸဝ်ႉမႆႈဢမ်ႇၺႃး။ ဢေႃႈ မႆႈဢေႃႈ။ ၵၢင်ဝၼ်းၼႆႉ မႆႈဢမ်ႇၸႂ်ႈႁိုဝ်။ မိူဝ်ႈဝႃးမႆႈၼႃႇ မိူဝ်ႈဝႃး လႆႈၶျႃႉပႆလူး။ ၸဵပ်းၼႃႇ။ ပေႃးတႃဝၼ်းတူၵ်းလူး ၸင်ႇမႆႈ။ ပေႃးတႃဝၼ်းတူၵ်းမႃး ၸင်ႇမႆႈ။ မႆႈဢေႃႈ။ ဢမ်ႇၸႂ်ႈမိူဝ်ႈလဵဝ် ၸဝ်ႈသြႃႇဝႃႈၼႆႉ မိူဝ်ႈလဵဝ်ၼႆႉ မႆႈႁႃႉ ဢမ်ႇမႆႈ။ မိူဝ်ႈလဵဝ်တႄႉ ဢမ်ႇမႆႈဢေႃႈ။ မိူဝ်ႈၵၢင်ဝၼ်းၼႆႉ မႆႈဢမ်ႇၺႃး။ ဢေႃႈ။ ပေႃးလႃႈမႃးလူး ၸင်ႇတေမႆႈ။ လႃႈမႃးၵေႃႈ ဢမ်ႇမႆႈဢႃႈ။ ၸဵပ်းၵေႃႈ မိူၼ်ၸိူင်ႉၼၼ်ၼႃႇ။ ဢေႃႈ ၸဵပ်းတိၵ်းတိၵ်းၼႆႉ ၶိုၼ်ႈ မၼ်းပႆႇ ၸဵပ်း မၼ်းပႆႇထိုင်ၵၢင်ဝၼ်းတိူဝ်းၼႃႇ။ ပေႃးဝႃႈမၼ်းထိုင်ၵၢင်ဝၼ်း ၵၢင်ဝၼ်းမၼ်းသုၵ်းဝႃႈ မၼ်းၸမ်ၸၢႆႉၸၢႆႉမႃးၵေႃႈ လူင်းၼင်ႇၵဝ်ႇ ၸဵပ်း။ ဢေႃႈ။ မိူၼ်ၼၼ်လႄႈ မိူၼ်ၵၢင်ဝၼ်းၼႆႉ။ ဢေႃႈ။ မၼ်းမႆႈၼႃႇၵေႃႈ ၵမ်းၵေႃႈၼၢဝ်ဢေႃႈ။ ဢေႃႈ။ ၵမ်းၵေႃႈၵတ်းတႄႉယဝ်ႉ။ တူၺ်းၵႂႃႇတိၵ်းတိၵ်းၵေႃႈ မၼ်းတိုၼ်းႁၢႆဢႃႈ။ ဢေႃႈ ဢေႃႈ။ မႄႈႁဝ်းလူး ပဵၼ်ႁိုဝ်။ ဢေႃႈ ၸဵပ်းၵူၺ်းၶႃႈ။ ၸဵပ်းၼႃႇ။ ၸဵပ်းတင်းတူဝ်တင်းၶီႈ မိူဝ်ႈၶဝ်ႈပႃးၼႃႈတွင်ႉဢႃႈၼႆႉ ၵႅမ်ၵၢၼ်ပႃးၼၼ်ႉ။ မႄႈႁဝ်းဝူၼ်ႉၸိူင်ႉလႃႇ။ ဝူၼ်ႉဢၼၼ်ႇတႃႉၵေႃႈႁႃႉ ဝူၼ်ႉၵေႃႈမၼ်းႁၢႆ။ ဢၼၼ်ႇတႃႉ ဢၼၼ်ႇတႃႉၼႆႉၵေႃႈ သမ်ႉၽိုၼ်ႉယူႇဝႃႈ။ ဢမ်ႇလႆႈၽိုၼ်ႉဢေႃႈ တေမႃးၶဝ်ႈၶႃႈ ၽိုၼ်ႉၶႃႈ ပေႃးလႆႈၵၢပ်ႇမိုဝ်းႁဵတ်းၵၢၼ်ဝႆႉဢၼ်ၼႆႉ။ ယႃႇပေၵၼ်ပူၼ်ႉၼႃႇ ၵႂၢႆႇၽွင်ႈဢႃႈ။ ဢေႃႈ ၵမ်းပေႃးၵၼ်ၼႆႉ ၵမ်းသၼ်ႇၵၼ်ၼႃႇ။ ဢေႃႈ ၵမ်းၶႅၼ်းၸဵပ်းဢႃႈ ယိင်ႈၵၼ်ယိင်ႈၸဵပ်းဢႃႈ။ ႁႂ်ႈသၼ်ႇတႄႉၼၼ်ႉၼႃႇၵေႃႈ ပွႆႇမၼ်းၽွင်ႈဢႃႈ။ ဢေႃႈ။ လီဢႃႈ။ မၼ်းၼင်ႈတူဝ်လီဢႃႈ။ သူင်ႇပၼ်တၢင်းပုၼ်ႉ။ ၶႃႈ။ သူင်ႇတၢင်းပၼ်ယွၵ်ႇၶႆႇပုၼ်ႉၼႄႇ။ ပဵၼ်ႁိုဝ်။ ပဵၼ်ႁိုဝ်။ ယွၵ်ႇၶႆႇ။ ၸဵပ်းၼႃႇၶႃႈ။ ၽိုၼ်ႉယူႇဢႃႈ။ ဢမ်ႇလႆႈၽိုၼ်ႉၶႃႈ။ ဝူၼ်ႉၸိူင်ႉလႃႇ ၸဵပ်းမႃး။ ဝၢင်းဢၼၼ်ႇတႃႉၶႃႈ။ ဢေႃႈ လီယဝ်ႉ။ ၶိုၼ်ႈမႃးတၢင်းၼိူဝ်ၼႆႉ တီႈပဝ်ႇမီးသွင်သၢမ်တီႈၵွၼ်ႇၼႆႉ။ တၢင်ႇမဵဝ်းလူး ၶႂ်ႈထၢမ်သင်။ ဢေႃႈ ထၢမ်။ ဢၢဝ်ႈ ပႃႈမႄႈဢွၵ်ႇသိင်ႇ ႁၼ်သင်။ ႁၼ်ၸဵပ်းဢေႃႈ။ ဝူၼ်ႉၸိူင်ႉလႃႇ။ ဢေႃႈ ဝူၼ်ႉဢၼၼ်ႇတႃႉဢေႃႈ။ ၽိုၼ်ႉယူႇဝႃႈ ဢမ်ႇၽိုၼ်ႉၵႃႈ။ ဢမ်ႇလႆႈၽိုၼ်ႉဢေႃႈ။ ဢၼ်ၼိုင်ႈ ၸႂ်ႉလႆႈၼိုင်ႈဢေႃႈ။ ယေႃးၵႃႇၼႆႉ ႁၢႆမူတ်းလႄႈယဝ်ႉ။ ဢေႃႈၶႃႈ။ ၶိုဝ်းၸဵပ်းၵႅၼ်ႇၼေႃႈ။ ဢေႃႈ။ ယေႃးၵႃႇ ၸဵပ်းတွင်ႉၸဵပ်းသင်ၼႆႉ ဢမ်ႇႁၼ်ယဝ်ႉၼေႃႈ။ ဢေႃႈ။ ႁၼ်ၸဵပ်းၶႃၸဵပ်းမိုဝ်းယဝ်ႉ။ ဢေႃႈ ၸႂ်ႈၶႃႈ ဢေႃႈ။ ဢၼ်ၸဵပ်းမၼ်းၽႄႉယေႃးၵႃႇပႅတ်ႈယဝ်ႉၼႃႇ။ ဢေႃႈ ၸႂ်ႈၶႃႈ ဢေႃႈ။ လီယဝ်ႉ။ ဢဝ်ပဵၼ်ႁိုဝ် ၼႆႉဢေႃႈ။ ပဵၼ်ႁိုဝ်ၽွင်ႈ။ ႁၼ်သင်ၽွင်ႈ။ ႁၼ်ၸဵပ်းၶႃႈ။ ၽိုၼ်ႉယူႇဝႃႈ ဢမ်ႇၽိုၼ်ႉၵႃႈ။ လႆႈၽိုၼ်ႉၼႆဢေႃႈ။ ၽိုၼ်ႉယူႇဝႃႈ။ လႆႈၽိုၼ်ႉဢေႃႈ။ လၢႆပွၵ်ႈလႃႇ။ ဢမ်ႇပွၵ်ႈလႆႈ။ ဢၼ်ပွၵ်ႈဢမ်ႇလႆႈယဝ်ႉၸဝ်ႈ ၸဵပ်းပၼ် ၸဵပ်းၼႃႇ ပေႃးၸဵပ်းမႃးၵေႃႈ ဢမ်ႇမေႃဢဝ်ဢႃႈ မေႃဝၢင်းဢဝ်။ ဢၼတ်ႉတၵေႃႈ လိုမ်းဢဝ်ၼေႃႈ။ ဢၼတ်ႉတၼႆႉ မၼ်းဢမ်ႇၸႂ်ႈၶႃၵဝ်ၼႃႇ။ ဢၼၼ်ႇတၵေႃႈ ဢမ်ႇပႄႉလႆႈဢေႃႈၸဝ်ႈ။ ပဵၼ်ၶႃၵဝ်ၼၼ်ႉၼႃႇ။ တၢင်းမႆႈၵေႃႈ ဢမ်ႇမီးဢဝ်လူး လူဝ်ႇဢူတ်းဢဝ် လူဝ်ႇယိူၼ်ႉဢဝ် လူဝ်ႇမႆႈၸႂ်ႁင်းၼႆႉ။ ဢၼ်ယိူၼ်ႉလႆႈၼႆႉ လူဝ်ႇမႃးတၢင်းၼႃႈၼႆႉ တေလႆႈယိူၼ်ႉလႆႈ ဢၼ်ၵႆႉၽိုၼ်ႉၼႆႉ။ လႆႈၵေႃႈလႆႈၵႂႃႇ ယိၼ်းၵႂႃႇ။ မႄႈဢွၵ်ႇလူး ပဵၼ်ႁိုဝ်။ ဢေႃႈ ၶႃႈၵေႃႈၸဵပ်းၼႃႇၶႃႈ။ ဢေႃႈ မိူဝ်ႈၶႃႈၼၼ်ႉ ၼင်ႈၼႃႈထမ်ႈတႄႉၵေႃႈ တီႈၵုမ်ႇၶႃႈတႄႉ ၸဵပ်းႁႅင်းၼႃႇၵေႃႈ ၶႃႈသူႈၵႂႃႇတိၵ်းတိၵ်းႁႅဝ် ၸိူင်ႉႁိုဝ်ၵေႃႈ ၶႃႈၵေႃႈဢမ်ႇမေႃဢဝ်ဢႃႈ။ မိူၼ်ၸိူင်ႉၼမ်ႉၼႆႉၸဝ်ႈ ၸွမ်းၶႃၶႃႈၼႆႉ လႆလူင်းပႅတ်ႈသဵင်ႈဢႃႈ။ ယဝ်ႉၵေႃႈ မၼ်းႁၢႆပႅတ်ႈၸိူင်ႉၼၼ်ၼႃႇ။ ဢေႃႈ ႁဝ်းၵမ်းၸဝ်ႈႁဝ်းၶႃႈပႆ ႁဝ်းၵေႃႈၶႃႈပေႃးပႆလႄႈ။ မီးၸိူင်ႉၼၼ်လႄႈၶႃႈ။ မီးၶႃႈဝႃႈလႄႈ ထိုင်ဝႃႈၶႃႈမႃးလႄႈ လႆႈၶႃႈဢေႃႈ။ မိူဝ်ႈၼႆႉၵေႃႈ လႆႈၶႃႈ။ သွင်ၵေႃႉၼႆႉ ၵမ်းၶိုၼ်းမႃးၼင်ႈၼိူဝ်ၼႃႇ။ ယူႇႁဵတ်းၵေႃႉၵၼ်ၼႆႉ မၼ်း ဢေႃႈ လႆႈၼႃႇ။ ၵေႃႈမႃးႁဵတ်းၵေႃႉတၢင်းၼႃႈၼႆႉ။ ဢေႃႈ။ လႆႈၶႃႈၶိုၼ်းၼၼ်ႉၼႃႇ။ ဢေႃႈ လႆႈၶႃႈၶဝ်ႈဝၢၼ်ႈၼႆႉ။ သွင်ၵေႃႉ။ ဢဝ် သူင်ႇမႃးတၢင်းၼႃႈထႅင်ႈ။ မႄႈငူၺ်ႇလူး ပဵၼ်ႁိုဝ်။ ႁၼ်ၸဵပ်းဢေႃႈ။ ဢေႃႈ သမ်ႉဝူၼ်ႉၸိူင်ႉလႃႇ ႁၼ်ၸဵပ်း။ ဢၼၼ်ႇတၼႆႉဢေႃႈ။ ၽိုၼ်ႉယူႇဝႃႈ ဢမ်ႇၽိုၼ်ႉၵႃႈ။ ပၢင်ႇလႄႈလႄႈၵေႃႈ ၽိုၼ်ႉဢေႃႈ။ ဢေႃႈ သၢမ်ၵေႃႉလႆႈၵေႃႉဝႃႈၼႃႇ။ မႃးတၢင်းၼႃႈဝႃႈ ၸႂ်လၢႆးၼႃႇ။ ၵူၼ်းၵႆႉၽိုၼ်ႉ မၼ်းၵေႃႈယူႇတၢင်းလင်ၼႃႇ။ ပေႃးမႃးယူႇတၢင်းၼႃႈတႄႉ ဢမ်ႇလႆႈၽိုၼ်ႉဢဝ်ဢႃႈ။ တႄႉ မၼ်းလူဝ်ႇပေႉတူဝ်ပေႉၸႂ်ဢႃႈ။ ပေႃးယူႇတၢင်းလင်ၼႆႉ မၼ်းဢမ်ႇမီးၽႂ်ႁၼ်ၼႆၼၼ်ႉၼႃႇၼေႃႈ။ ဢၼ်လမ်ႇလွင်ႈၼႆႉ ၽိုၵ်းယႃႇပေၽိုၼ်ႉၼၼ်ႉၼေႃႈ။ ဢဝ် သူင်ႇမႃးထႅင်ႈ။ ပဵၼ်ႁိုဝ် ႁၼ်သင်။ ၵေႃႈၸဵပ်းၼႃႇၶႃႈ။ ဝူၼ်ႉၸိူင်ႉလႃႇ။ ဝူၼ်ႉဢၼၼ်ႇတႃႇၼႆႉ။ ဢေႃႈ။ လႆႈၽိုၼ်ႉၼႃႇ ဢေႃႈ။ ၽိုၼ်ႉယူႇဢႃႈ။ ၽိုၼ်ႉဢေႃႈ။ ၵူၼ်းၽိုၼ်ႉၼႆႉ ယူႇတၢင်းလင်မူတ်းၼႆႉ။ မၼ်းၼုမ်ႇမႃးတၢင်းၼႃႈ ယႃႇပေၽိုၼ်ႉၼႃႇ ၼႃႇ ၵမ်းၼႆႉ။ ဢေႃႈ။ ၵမ်းလီဢၢႆပိူၼ်ႈၼႃႇ တၵႃႇၼၢႆးယိူင်းၼႆႉ ၽိုၼ်ႉၼႆႉ တီႈဝႃႈၼႆႉ လီဢၢႆပိူၼ်ႈ။ မႄႈႁဝ်းလူး ပဵၼ်ႁိုဝ် ပဵၼ်လႄႈ။ ၵၼ်ႇတေႃးၸဝ်ႈသြႃႇဢေႃႈ။ ဢေႃႈ။ ၶႃႈလႆႈၽိုၼ်ႉၼေႃႈ။ မိူဝ်ႈဝၼ်းထီႉ 3 ၽိုၼ်ႉသၢမ်လႄႈဢေႃႈ၊ ဝၼ်းထီႉ 4 ၽိုၼ်ႉလႄႈ လိူဝ်ၼၼ်ႉတႄႉ ၽိုၼ်ႉဢေႃႈ။ လႆႈၼိုင်လႄႈဢေႃႈ။ ယႃႇပေတူဝ်းၶိုၼ်ႈၼိတ်းတိၵ်းဢႃႈ။ မဵဝ်းၼႆႉ တူဝ်းၶိုၼ်ႈၼိတ်းတိၵ်း မၼ်းလီ။ တူဝ်လႆႈယွမ်းလူင်း။ ၼၼ်ႉတႄႉ လႆႈၽိုၼ်ႉဢေႃႈ။ ၵမ်းၼႆႉ ယႃႇပေၽိုၼ်ႉဢႃႈ။ မႄႈႁဝ်းလူး ပဵၼ်ႁိုဝ်။ ႁၼ်ၸဵပ်းဝႆႉၶႃႈဢေႃႈ။ ဝူၼ်ႉၸိူင်ႉလႃႇ။ ဝူၼ်ႉပဵၼ်ဢၼတ်ႉတဢေႃႈ။ ၽိုၼ်ႉၼႃႇ ၽိုၼ်ႉၵႃႈ။ ၽိုၼ်ႉၼႆ ပွၵ်ႈၶႃႈ။ ၶႅမ်ႉဢဝ်ၼၼ်ႉ။ ထၢမ်လၢႆးမၼ်းၼႆႉ မၼ်းႁဵတ်းၸိူင်ႉလႂ် ၽိုၼ်ႉထၢမ်မႆႈဢွၵ်ႇၵၼ်ၼႃႇ။ လူဝ်ႇလႆႈထၢမ်ၵၼ်ၼေႃႈ။ တေႁဵတ်းၸိူင်ႉလႂ် တေၽိုၼ်ႉၼႆ ထၢမ်ၵၼ်ၼေႃႈ။ မႄႈႁဝ်း။ မႄႈႁဝ်း။ မႄႈႁဝ်း မေႃလၢတ်ႈဝႃႈၸဝ်ႈ။ ၶႃႈလႄႈ တေဢဝ်ၶၢမ်ႈလႆႈၼႆႉ။ ဢဝ်မႄႈႁဝ်းလူး ပဵၼ်ႁိုဝ်။ မႄႈယိၼ်းဝႃႈ လႆႈပဵၼ်ၵူၼ်းလႄႈဝႃႈၸဝ်ႈ။ ဢၼ်သင် ၸဵပ်းဝႆႉၶႃႈဢေႃႈ ၸဝ်ႈသြႃႇ။ ဝႃႈၸိူင်ႉလႃႇ ပေႃးႁၼ်ၸဵပ်းမႃး။ ဢဝ်ဢၼၼ်ႇတႃႇတတ်းပႅတ်ႈၶႃႈဢေႃႈ။ ၽိုၼ်ႉယူႇဢႃႈ ဢမ်ႇၽိုၼ်ႉၵႃႈ။ ဢမ်ႇၽိုၼ်ႉၶႃႈ။ ၶႅမ်ႉဢဝ် ပေႃးဢမ်ႇၽိုၼ်ႉၵေႃႈယဝ်ႉဢႃႈ။ တူၺ်းၵႂႃႇတိၵ်းတိၵ်းဢႃႈ။ မႄႈႁဝ်းလူး ပဵၼ်ႁိုဝ်။ ၶႃႈၵေႃႈ ႁၼ်ၸဵပ်းယူႇ တႃႇသေႇၶႃႈဢေႃႈ။ မိူဝ်ႈလဵဝ် ႁမ်ႉၸဵပ်းဢေႃႈဝႃႈ။ ၸဵပ်းၶႃႈဢေႃႈ။ မိူဝ်ႈလဵဝ်ၵေႃႈ ၸဵပ်းဢေႃႈဝႃႈ။ ဢေႃႈ ပေႃးၸႃႉသေ ပွတ်းတႄႉ ဢမ်ႇၸဵပ်းဢႃႈ။ ၼၼ်ႉၼႃႇ။ ဢေႃႈ။ ၼၼ်ႉမၼ်းဢမ်ႇၸႂ်ႈတႃႇသေႇ။ မိူၼ်ၼင်ႇၼႆ။ ဢေႃႈ ဢေႃႈ။ ၽွင်းယၢမ်းမိူၼ်ၼင်ႇ မၼ်းပဵၼ်တြႃးၼၼ်ႉၼႃႇ။ ဢေႃႈ ၸဵပ်းၽူႈၵူၼ်းလႄႈၶႃႈဢေႃႈ။ မၼ်းပဵၼ်တြႃးၼၼ်ႉၼႃႇ။ ဢေႃႈ ဢေႃႈ။ မိူဝ်ႈလဵဝ်ၼႆႉ ၵေႃႉလႂ်ၵေႃႈ ဢမ်ႇၸဵပ်းဢမ်ႇၺႃး။ ဢေႃႈ။ ၵေႃႉလႂ်ၵေႃႈ ၶူဝ်ၵႂႃႇတူၺ်းၼႆႉ ဢမ်ႇၸဵပ်းဢေႃႈ။ မၼ်းပဵၼ်တြႃးၼႃႇ။ ဢေႃႈ။ ယင်းဢမ်ႇၽိုၼ်ႉမိူဝ်ႈ မၢင်ပွၵ်ႈၵေႃႈ ဢမ်ႇၽိုၼ်ႉ မၢင်ပွၵ်ႈၵေႃႈ လႆႈဢဝ်လုတ်ႈလူင်းတိၼ် ပေႃးဢမ်ႇလုတ်ႈလူင်းၵေႃႈ ဢမ်ႇၶမ်လႆႈ။ ဢဝ်တိၼ်ၶျၢတ်ႈတူၵ်းသေ ဢမ်ႇၶမ်လႆႈ။ ပွင်ႇဝႃႈ ပဵၼ်ၽိုၼ်ႉယူႇၸိူင်ႉၼၼ် မိုဝ်းဢမ်ႇဢဝ်ၽိုၼ်ႉၵေႃႈ ဢဝ်တိၼ်ၽိုၼ်ႉၼၼ်ႉၼႃႇ။ ယႃႇပေႁဵတ်းဢႃႈ ၽိုၼ်ႉၶိုၼ်ႈမၼ်းလႆႈ။ ဢေႃႈ။ ယႃႇပေႁႂ်ႈမၼ်းယၢမ်ႈ ၸိူင်ႉၼၼ် မၼ်းလီ။ ဢေႃႈ။ မႄႈႁဝ်းလူး ပဵၼ်ႁိုဝ်။ ၶႃႈမီးဢၼ်ၸဵပ်း တင်းဢၼ်ၶိုၼ်ႈၼၼ်ႉၼႆၸဝ်ႈ။ ၸဵပ်းၶိုၼ်ႈၵေႃႈ ပဵၼ်ထၢတ်ႈလူမ်းၼႃႇ။ ဢေႃႈ။ မႄႈႁဝ်းလူဝ်ႇဝူၼ်ႉဝႃႈ ပဵၼ်ထၢတ်ႈလူမ်းၼႆ တီႈၵေႃႈ ပေႃးဢၼတ်ႉတႃႉ ဢၼ်လဵဝ်ဢမ်ႇပေႉၼႆၵေႃႈ ဢေႃႈ ၼႆႉပဵၼ်ထၢတ်ႈလူမ်းၵူၺ်းလူး ဢမ်ႇၸႂ်ႈၵဝ်လူး။ ဢေႃႈ။ ဢၼတ်ႉတႃႉ။ ဢေႃႈ။ ဝူၼ်ႉပဵၼ်ထၢတ်ႈလူမ်းဢႃႈၼႃႇ။ မီးၶႃမၼ်းၶိုၼ်ႈတိၵ်းတိၵ်းၶႃႈၼႆၸဝ်ႈ။ ၶႃမၼ်းမီးၼႃႇ။ ဢေႃႈ။ ၼႆႉ ၶႃမၼ်းပဵၼ်ဢတ်ႉတႃႉလူး။ ပေႃးမၼ်းမီးၶႃၼႆ မၼ်းလူဝ်ႇၶိုၼ်ႈၼႃႇ မၼ်းလူဝ်ႇသင်ႇလႆႈဢႃႈ။ ၶႃယႃႇပေၶိုၼ်ႈၼႆၵေႃႈ လူဝ်ႇႁၢႆၵမ်းလဵဝ်ဢႃႈ။ မၼ်းဢမ်ႇၸႂ်ႈၶႃႁဝ်းၼႃႇၼၼ်ႉ။ ၶႃၶိုၼ်ႈ ၶႃဢမ်ႇမီးၼႃႇ။ ဢၼ်ၶိုၼ်ႈၼၼ်ႉၼႃႇ ပဵၼ်တုၵ်ႉၶ။ ဢေႃႈ။ ဢမ်ႇဢုပ်ႉပိူင်ႇလႆႈ ပဵၼ်ဢၼတ်ႉတႃႉ။ ဝူၼ်ႉတီႈလႂ်ဢႃႈ။ ယဝ်ႉၶႃႈ။ ယင်းဢမ်ႇၽိုၼ်ႉမိူဝ်ႈ။ ဢမ်ႇၽိုၼ်ႉဢေႃႈ။ ႁႃး။ ဢမ်ႇၽိုၼ်ႉဢေႃႈ။ လီယဝ်ႉဢႃႈ ဢမ်ႇၽိုၼ်ႉၶႃႈၼႆ ဢမ်ႇၽိုၼ်ႉဢေႃႈတႄႉ ဢမ်ႇၽိုၼ်ႉဢေႃႈၼႆ မိူၼ်ၼင်ႇၽိုၼ်ႉၼၼ်ႉ။ ယဝ်ႉ။ ဢဝ် မႄႈဢွၵ်ႇၼႃးပူင်း ဝႃႈလႄႈ ႁၼ်ယင်းပွၵ်ႈ။ ဢေႃႈ ႁၼ်ၸဵပ်းဢေႃႈ။ ၵမ်းဝူၼ်ႉၸိူင်ႉလႃႇ ႁၼ်ၸဵပ်း။ ဝူၼ်ႉဢၼတ်ႉတႃႉဢေႃႈ။ ဢေႃႈ ၽိုၼ်ႉယူႇဝႃႈ။ ၽိုၼ်ႉ။ ႁႃး။ ၸဝ်ႈ ၽိုၼ်ႉဢေႃႈ။ ၽိုၼ်ႉ ယႃႇပေၽိုၼ်ႉၼၼ်ႉၼႃႇ။ ပေႃးဢမ်ႇၽိုၼ်ႉ ပေႃးဢမ်ႇၽိုၼ်ႉၼႆ ႁူႉဢရသႃႇမၼ်းၼႃႇ။ မိူၼ်ဝႃႈ ဢမ်ႇပေႃးမၼ်ႈၸႂ်ဢေႃႈ။ ဢမ်ႇမၼ်ႈၸႂ်သင်လႃႇ။ မိူၼ် မၼ်ႈၸႂ်ဝႃႈ မၼ်းတေဢမ်ႇႁၢႆဢႃႈ။ ဢမ်ႇမၼ်ႈၸႂ်ဝႃႈ ၸဵပ်းမၼ်းၼႆႉ မၼ်းတေဢမ်ႇႁၢႆၸိူင်ႉၼႆဢႃႈ။ ဢမ်ႇမၼ်ႈၸႂ်ၸိူင်ႉႁိုဝ်။ ဢမ်ႇမၼ်ႈၸႂ်။ ဝႃႈမႃးသိုဝ်ႈသိုဝ်ႈဢႃႈ။ ယႃႇပေၵူဝ် ယႃႇပေဢၢႆ။ ဢမ်ႇမၼ်ႈၸႂ်ၸိူင်ႉႁိုဝ်။ မိူၼ်ဝႃႈ ၸႂ်ၵွၵ်ႉၵႅၵ်ႉၶႃႈ။ ႁႃး။ ၸႂ်ႁုၵ်း ၸႂ်ႁၢႆႉ ၸႂ်မႆႈၶႃႈ။ ပေႃးမၼ်းၸဵပ်းမႃးၵေႃႈ ၸႂ်တေႃးသၸိူင်ႉၼႆဢႃႈ၊ ၸႂ်ႁုၵ်း ၸႂ်ႁၢႆႉၸိူင်ႉၼႆဢႃႈ။ ၸႂ်တေႃးသတႄႉ ဢမ်ႇၸႂ်ႈၶႃႈ။ ၸႂ်ၸိူင်ႉႁိုဝ်။ မိူၼ်ဝႃႈ ၸႂ်ပိဝ် ၸႂ်ၵေႃႈဢမ်ႇၼိမ်ၸိူင်ႉၼၼ်ၶႃႈဢေႃႈ။ မိူဝ်ႈမၼ်းပႆႇၸဵပ်းတႄႉတႄႉၼႆႉ မၼ်းပိဝ်ဢႃႈ။ ဢေႃႈ။ ပေႃးမၼ်းၸဵပ်းမႃးတႄႉတႄႉၼႆႉ မၼ်းပိဝ်။ ဢေႃႈ။ ပေႃးဝႃႈမၼ်းပိဝ်မႃးၼႆႉ မၼ်းၵိုင်ႉၵၢင်ႉ ၶႂ်ႈဢဝ်ဢွၵ်ႇၵမ်းလဵဝ်ၼႃႇ၊ မၼ်းႁပ်ႉလႆႈၼၼ်ႉၼႃႇ။ ဢေႃႈ။ မိူဝ်ႈမၼ်းယၢမ်ႈ မိူဝ်ႈမၼ်းတိုၵ်ႉႁဵတ်းၵၢၼ်ယူႇ မိူဝ်ႈတိုၵ်ႉၸဵပ်းယူႇၼၼ်ႉ ၵုမ်ႇၵႃႈၸႂ်ပိဝ်ယူႇၼေႃႈ။ မၼ်းပဵၼ်ဢၵျၢင်ႉၼၼ်ႉၼႃႇ၊ ပေႃးၸႂ်ပိဝ် ပေႃးဝူၼ်ႉၵႂႃႇၵေႃႈ မၼ်းတေသႃႇၵႂႃႇ မိူၼ်ၼင်ႇပၢႆႈမၼ်းၼႃႇၼၼ်ႉ။ ဢေႃႈ။ မၼ်းဢဝ်ၸႂ်ပၢႆႈၵၼ်ၼႃႇ။ ဢေႃႈၶႃႈ။ မၼ်းၵေႃႈ ပေႃးဝူၼ်ႉၵႂႃႇၵေႃႈယဝ်ႉ မိူၼ်ၼင်ႇႁဝ်းဝူၼ်ႉတႄႉ ဢသင် မၢင်ပွၵ်ႈၵေႃႈပျေႃႇ မၢင်ပွၵ်ႈၵေႃႈ ပေႃးဝူၼ်ႉၵႂႃႇၵေႃႈ လိုမ်းၸဵပ်းၵႂႃႇ ၸိူင်ႉၼၼ်ၵူၺ်း။ ဢေႃႈ။ တီႈတႄႉ မိူဝ်ႈမၼ်းမႃးၼႆႉ မၼ်းမိူဝ်ႈ မၼ်းႁႂ်ႈႁဝ်းႁၼ် မၼ်းႁႂ်ႈႁဝ်းဝူၼ်ႉမၼ်း။ ဢေႃႈ။ ၵေႃႈၼႆ ပေႃးဝႃႈမၼ်းၵိုင်ႉၵၢင်ႉမႃး မၼ်းမိူၼ်ၼင်ႇ ၵူၼ်းလုၵ်ႉတီႈပုၼ်ႉမႃးႁႃႁဝ်းဢႃႈ၊ မိူၼ်ပိူၼ်ႈတေမႃးလႃႇႁဝ်းဢႃႈ၊ မိူၼ်ပိူၼ်ႈတေဢဝ်ၶွၼ်ႉမႃးလိုပ်ႈႁဝ်းဢႃႈ။ မိူဝ်ႈမၼ်းမႃးၵႆၵႆၼႆႉ ႁဝ်းႁဵတ်းဢမ်ႇသူၼ်ၸႂ်မၼ်းၼၼ်ႉၼႃႇ။ ဢေႃႈ။ ႁဝ်းၵေႃႈထွမ်ႇမႆႈႁၼ်မၼ်းမႃး ႁဝ်းၵေႃႈဢမ်ႇတၵ်ႉသဵင်။ ၵေႃႈၼႆ ပေႃးၶဝ်မႃးၸမ်ၸမ်ႁဝ်းၼႆႉ မၼ်းလၢတ်ႈလီမႃး လၢတ်ႈသႂ်ႇႁဝ်းမႃး ႁဵတ်းႁႂ်ႈႁဝ်းၵေႃႈ ၵိုင်ႉၵၢင်ႉပၢႆႈမၼ်းၼၼ်ႉၼႃႇ ပဵၼ်ၸိူင်ႉၼၼ်။ ဢေႃႈ။ ႁဝ်းဢမ်ႇတၼ်းလႆႈတင်ႈတူဝ်ၼၼ်ႉၼႃႇ။ ဢေႃႈ။ ၸင်ႇဝႃႈ မိူဝ်ႈမၼ်းမႃးတင်ႈတႄႇၵႆၵႆ ႁဝ်းလူဝ်ႇႁူႉၵမ်းလဵဝ်။ ဢေႃႈ။ ပေႃးပဵၼ်ၸိူင်ႉၼၼ်မႃးၼႆႉ ဢၼ်ၶႂ်ႈပေႃးဝႆးဝႆး မၼ်းဢမ်ႇမီးဢႃႈ။ ဢေႃႈ။ ပေႃးမၼ်းမႃး ဢေႃႈ ဢၼ်မၼ်းၸႂ်ပိဝ်မိူဝ်ႈလဵဝ်ၼႆႉၵေႃႈ မၼ်းပိဝ်လွင်ႈသင် မိူၼ်တီႈၸဝ်ႈသြႃႇသွၼ်ၼၼ်ႉၼႃႇ။ ဢေႃႈ။ ၵမ်ႈၼမ်ၼႆႉ ၸႂ်ႁဝ်းၼႆႉ ပိဝ်ၵႂႃႇလွင်ႈတၢင်းလင်လႆႈလူး၊ ၵမ်ႈပေႃးယဝ်ႉၵေႃႈ ပိဝ်ၵႂႃႇလွင်ႈတၢင်းၼႃႈ၊ မီးသွင်ဢၼ်ၼႆႉၵူၺ်း။ ဢေႃႈ။ ၵမ်ႈပေႃးယဝ်ႉၵေႃႈ ဢဝ်တၢင်းၼႃႈလွင်ႈတၢင်းလင် မႃးလေႃးလႄးသုၼ်သၢၼ်ၵၼ် ပိဝ်တိၵ်းတိၵ်း။ မိူၼ်ၼင်ႇဝႃႈၼၼ်ႉၼႃႇ ပိဝ်ၵႂႃႇတၢင်းလင်ၵေႃႈ မၼ်းမိူၼ်ၵူၼ်းတၢႆဢႃႈ၊ မၼ်းယဝ်ႉဢႃႈ မၼ်းဢမ်ႇဢဝ်ၶိုၼ်းလႆႈ။ တၢင်းၼႃႈ မိူဝ်ႈၽုၵ်ႈမႃး တေပဵၼ်ႁိုဝ်ၼႆၵေႃႈ ႁဝ်းဢမ်ႇႁူႉလႆႈလူး။ မိူဝ်ႈသမ်ႉတေၵုမ်ႇၵႃႈဝူၼ်ႉယၢင်ႇတိၵ်းတိၵ်းလႃႇ ဢမ်ႇမီးဢၵျူဝ်းသင်လူးၼႆ ႁဝ်းၵေႃႈသမ်ႉၶိုၼ်းသွၼ်မၼ်းၶိုၼ်းၼႃႇ၊ ဢမ်ႇၸႂ်ႈဝႃႈ မၼ်းဝူၼ်ႉၵေႃႈ ႁႂ်ႈမၼ်းဝူၼ်ႉၵႂႃႇတိၵ်းတိၵ်း ဢမ်ႇလႆႈ။ ဢေႃႈ။ ပေႃးႁဵတ်းၸိူင်ႉၼႆတိၵ်းတိၵ်းယဝ်ႉၼႆၵေႃႈ မၼ်းတေၼိမ်မႃး။ ပေႃးမၼ်းၼိမ်မႃးၼႆ ၸဵပ်းဢၼ်တီႈမၼ်းၵွႆးၵွႆးၵွႆးမႃးၼႆႉ ႁဝ်းတၼ်းတင်ႈတူဝ်ၼႃႇ။ မၼ်းတေဢဝ်သင်မႃး၊ မၼ်းတေဢဝ်ၶွၼ်ႉမႃးၼႆ မၼ်းတေမႃးဢဝ်ၼမ်ႉမႃးႁူတ်းႁဝ်းဢႃႈ၊ တေဢဝ်မၢၵ်ႇႁိၼ်မႃးသိုင်းႁဝ်းဢႃႈၼႆ ႁဝ်းလူဝ်ႇႁၢင်ႈႁႅင်းၶိူင်ႈႁဝ်းဝႆႉဢဝ်ၼႃႇ။ ဢေႃႈ။ ပေႃးဢဝ်ၶွၼ်ႉပွတ်းမႃး ႁဝ်းလူဝ်ႇဢဝ်ၶွၼ်ႉယၢဝ်းၽတ်ႉပၼ်မၼ်းၼၼ်ႉၼႃႇ။ ဢေႃႈၶႃႈ။ ၸႂ်ႈမိူဝ်ႈ ပိူၼ်ႈႁွင်ႉဝႃႈ လၢႆးတိၼ်လၢႆးမိုဝ်းၼႆႉ မၼ်းပေႉလၢႆးၶွၼ်ႉဝႃႈ၊ လၢႆးၶွၼ်ႉမၼ်းပေႉလၢႆးမိတ်ႈဝႃႈ၊ လၢႆးမိတ်ႈပေႉလၢႆးႁွၵ်ႇဝႃႈ၊ လၢႆးႁွၵ်ႇမၼ်းပေႉလၢႆးၵွင်ႈဝႃႈ၊ လၢႆးၵွင်ႈမၼ်းပေႉလၢႆးၵၢၼ်မိူင်းဝႃႈ၊ လၢႆးၵၢၼ်မိူင်းမၼ်းပေႉလၢႆးၵၢၼ်သႃႇသၼႃႇဝႃႈ။ ဢေႃႈ။ ၼႆႉႁဝ်းလူဝ်ႇဢဝ်ၺၢၼ်ႇပိင်ႇၺႃႇ တိုၵ်းတေႃးမၼ်းၼၼ်ႉၼႃႇ။ လၢႆးၵၢၼ်သႃႇသၼႃႇ မၼ်းပဵၼ်ႁိုဝ်လႃႇ၊ ပိူၼ်ႈၶႂ်ႈႁၢႆႉၵေႃႈႁၢႆႉ ႁဝ်းလူဝ်ႇလီၸွမ်းပိူၼ်ႈဝႃႈ၊ ပိူၼ်ႈၶႂ်ႈငေႃးၵေႃႈငေႃး ႁဝ်းလူဝ်ႇသိုဝ်ႈတေႃႇပိူၼ်ႈဝႃႈ၊ ပိူၼ်ႈၶႂ်ႈထီႇၵေႃႈထီႇ ႁဝ်းလူဝ်ႇပၼ်ပိူၼ်ႈတိၵ်းတိၵ်းဝႃႈ။ လၢႆးတိုၵ်းတေႃးသႃႇသၼႃႇၼႆႉ ဢေႃႈ။ ၼၼ်ႉၼႃႇ ပေႃးႁဝ်းဢမ်ႇတင်ႈတူဝ်တၼ်းၼႆၵေႃႈ ပေႃးမၼ်းမႃးၵိုင်ႉၵၢင်ႉဝၢင်း ပႃးၶိတ်းတိၵ်းတိၵ်း ႁဝ်းၵၢၼ်ႉမၼ်းတိၵ်းတိၵ်း။ ဢေႃႈ။ ပေႃးႁဝ်းတင်ႈတူဝ်တၼ်းယဝ်ႉၼႆၵေႃႈ မၼ်းမႃးၵမ်းၼႆႉ ႁဝ်းဝၢင်းမၼ်းၵေႃႈထွႆၵႂႃႇ မၼ်းၵေႃႈသိုတ်ႉလင်ၶိုၼ်းၼႃႇ။ ဢေႃႈ။ ၵွပ်ႈပိူဝ်ႈၼၼ် ဢဝ်ဢၶိင်ႇၶႃႈၶၢဝ်းယၢမ်းၵႂႃႇသေ ၶၢဝ်းယၢမ်းၵူႈလွင်ႈၸႂ်ပိဝ်ပူၼ်ႉတီႈၼႃႇ ၼႆႉပဵၼ်။ ဢေႃႈ။ ၼၼ်ႉၵေႃႈ လွင်ႈၽိုၵ်းတူၺ်းမႂ်ႇၼႃႇ။ ဢေႃႈၶႃႈ။ ဢဝ် မႄႈႁဝ်းပဵၼ်ႁိုဝ်။ ဢေႃႈ ဢၼ်ၸဵပ်း ဢေႃႈ ဢၼ်ၸဵပ်း ဢၼ်ၶိုၼ်ႈ။ ဢၼ်ၸဵပ်း ဢၼ်ၶိုၼ်ႈ။ ဢေႃႈ။ သမ်ႉဝူၼ်ႉၸိူင်ႉလႃႇ။ ဝူၼ်ႉဢၼတ်ႉတတၢတ်ႈႁေ။ ၽိုၼ်ႉယူႇဢႃႈ။ ဢေႃႈ လႆႈပိတ်းပတ်း ယဵၼ် လႆႈပိတ်းပတ်း။ ပဵၼ်တြႃးႁၢင်ႈၼႆႉတႄႉၼေႃႈ။ ယဵၼ် ၼမ်ႉတႃပႆႇၶႂ်ႈတူၵ်းဢႃႈ။ ပွႆႇႁႂ်ႈမၼ်းတူၵ်းဢႃႈ။ ၸဵပ်းၼႆႉ ပိူၼ်ႈႁွင်ႉဝႃႈ ႁိူဝ်ႇၸီႈတၢႆပေႃးဢွၵ်ႇၼၼ်ႉၼႃႇ၊ ၼမ်ႉႁူၼမ်ႉတႃ ၶီႈမုၵ်ႈၶီႈ ၼမ်ႉလၢႆးပေႃးလႆလႆ မိူဝ်ႈႁဵတ်းတၢၼ်ႇတြႃးၼႆႉ။ ဢဝ်မႄႈ ၶႃႈၵေႃႈႁၼ်ၶႃၶိုၼ်ႈၼေႃႈ။ ၶႃၶိုၼ်ႈ။ ဢေႃႈ ၶႃၶိုၼ်ႈ မီးယိူၼ်ႉၼႆဢိတ်းၼႃႇ။ ဢေႃႈ ၼမ်ႉတႃတူၵ်းဢေႃႈ။ ၵေႃႈ ၸႂ်ပေႃးၶႂ်ႈၶၢတ်ႇလႆႈယဝ်ႉ ၸိူင်ႉၼၼ်တႄႉ။ ၶႃၶိုၼ်ႈမႃး။ မၼ်းလူဝ်ႇမွၵ်ႈၶၼ်ၼၼ်ႉၵၼ်ၼႃႇ တုၵ်ႉၶၼႆႉ။ ပေႃးႁဝ်းတေတၢႆမႃးလိူဝ်ၼႆႉ ဢၼ်ၼႆႉမၼ်းယင်းဢမ်ႇၸၢင်ႈႁွင်ႉၼေႃႈ။ ပေႃးတေတၢႆမႃးၼႆႉ သဵင်ပေႃးဢူၼ်တူဝ်ဝၢၼ်ႈတူဝ်မိူင်းဢႃႈၼၼ်ႉ။ ၵူၺ်းၵႃႈ မၼ်းၶႂ်ႈပဵၼ်ၸိူင်ႉႁိုဝ်ယဝ်ႉ မၼ်းၸႂ်ႈၵဝ်တိၵ်းတိၵ်းၼၼ်ႉၼႃႇ ၼႃႇ။ ၼႅဝ်းလူးပဵၼ်ႁိုဝ်။ ဢေႃႈ ပေႃးၶႃႈၼိုင်ၼႆႉႁမ်ႉ ၸဝ်ႈ ႁမ်ႉမူၼ်းယၢပ်ႇ ႁမ်ႉၸဝ်ႈသုၵ်ႉသုၵ်ႉသၵ်ႉသၵ်ႉ ပေႃးၼိုင်ႁမ်ႉလူမ်ၸဝ်ႈဢိတ်းၶႃႈ။ ၵေႃႈယႃႇပေၼိုင်ဢႃႈ ၸိူင်ႉၼၼ်။ ဢေႃႈ။ ပေႃးႁူႉဝႃႈၼိုင်ဢမ်ႇလီၵေႃႈ ယႃႇပေၼိုင်ဢႃႈ။ ဢေႃႈ ပေႃးၼိုင်ၵေႃႈ တုၵ်ႉၶၸဝ်ႈ ယူႇယၢပ်ႇ ၶၢၼ်ၸဝ်ႈ ပေႃးၼိုင်ၵေႃႈ ႁမ်ႉသၵ်းသႃႇၸဝ်ႈဢိတ်းၼေႃႈ။ ငုတ်းငိတ်း ယူႇယၢပ်ႇ ၶိုၼ်ႈၶၼ်ႉ ၶၢၼ်ၸႂ် ၸႂ်ၸႃႉ ၸႂ်ဢမ်ႇလီၼၼ်ႉၼႃႇ။ မၢင်ၵမ်းၵမ်းၵေႃႈ မိူၼ်ၼင်ႇ လဵၵ်းမႆႈမႆႈၼႆႉ တႅင်းတႅင်းတႅင်း တိၼ်ၶႃႈၼေႃႈ။ မၼ်းပဵၼ်ထၢတ်ႈလူမ်းၵၼ်ၼႃႇ။ ဢေႃႈ ဢၼ်မႆႈပဵၼ်ထၢတ်ႈၾႆး ဢၼ်တႅင်းမၼ်းပဵၼ်ထၢတ်ႈလူမ်း ဝူၼ်ႉၸိူင်ႉၼႆ။ ဢေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ဢဝ် ပေႃးဢၼတ်ႉတ ဢၼတ်ႉတမႃးလၢႆၵေႃႈ မၼ်းၵေႃႈတႅင်းတိၵ်းတိၵ်းဢႃႈ။ ဢေႃႈ ဢဝ် ပေႃးႁဝ်းလူဝ်ႇဝူၼ်ႉပဵၼ်ထၢတ်ႈလူမ်း ထၢတ်ႈၾႆးၽွင်ႈၸိူင်ႉၼႆ ပေႃးမၼ်းၵႂႃႇလူမ်လူမ်ငၢႆႈငၢႆႈယဝ်ႉၼႆၵေႃႈ သမ်ႉၶိုၼ်းဝူၼ်ႉဢၼတ်ႉတၶိုၼ်း ႁဵတ်းၸိူင်ႉၼႆ။ ယႃႇပေၼိုင်ဢႃႈ ပေႃးၸိူင်ႉၼၼ်ၵေႃႈ ၼႃႇ။ ဢေႃႈ ၶတ်းၸႂ်ၶႃႈ။ မႄႈႁဝ်းလူး ပဵၼ်ႁိုဝ် မႄႈတၢင်းၼႃႈ။ ဢေႃႈၶႃႈ ၸဵပ်းၼမ်ထၢၼ်ႇဢေႃႈ။ ဢေႃႈ။ မီးတီႈလင်တိၼ်ၶႃႈ ၽၢႆႇသၢႆႉၼႆႉ ပိူၼ်ႈၸိူဝ်းတေသိၵ်ႇ ပိူၼ်ႈၸိူဝ်းပိူၼ်ႈဢဝ်ၵိူဝ်သဝ်ႇ မိတ်ႈၶိူဝ်ၸိူင်ႉၶႃႈၼႆႉ။ ဢေႃႈ။ ၸဵပ်း ၸဵပ်း ၶမ်ႈၼႆႉ။ ဢေႃႈ ၵူဝ်ယူႇႁႃႉ ဢမ်ႇၵူဝ်ၵႃႈ။ ဢမ်ႇၵူဝ်ႁင်ၶႃႈ။ ဢေႃႈ။ ဢၼ်တီႈၸဝ်ႈၶႃႈၵေႃႈ ပိူၼ်ႈၸိူဝ်း ၽၼ်းတူဝ်လႆႈၶႃႈၼႆႉၼႃႇ။ ၼႆႉ ဢၼ်လႂ်မၼ်းႁႅင်းဢဝ်ၼၼ်ႉၼႃႇမႄႈ။ ဢေႃႈ ဢေႃႈ။ ယႃႇပေတူၺ်းသွင်ဢၼ်။ ဢေႃႈ။ ပေႃးတီႈၽႃႇတိၼ်ႁႅင်း ဢဝ်တီႈၽႃႇတိၼ်ပဵၼ်တြႃး။ ဢေႃႈ ၽႃႇတိၼ်။ ပေႃးတီႈႁူဝ်ၸႂ်ႁႅင်း ဢဝ်တီႈႁူဝ်ၸႂ်ပဵၼ်တြႃး။ ၽႃႇတိၼ်တႄႉ ၸဵပ်း ၸဵပ်း သႅပ်ႇ သႅပ်ႇ မိူဝ်ႈၵႆႈၼမ်ႉတႃၶႃႈ ပေႃးဢွၵ်ႇသေၵေႃႈ ဢေႃႈ။ ၵူႈဝၼ်းတႄႉ ဢမ်ႇဢွၵ်ႇ။ လွင်ႈၸဵပ်းတႄႉ ဢမ်ႇလၢတ်ႈလႆႈဢေႃႈ။ ပွႆႇမၼ်းၼႃႇ ဢွၵ်ႇလူၺ်ႈတြႃးၼေႃႈ။ ဢေႃႈၶႃႈ။ မိူဝ်ႈလဵဝ် ယင်းဢမ်ႇပဵၼ်ဢမ်ႇၼႆႉ။ ဢေႃႈ ပေႃးပူတ်းတြႃးႁေ တႄႉၵေႃႈလီႁေၶႃႈၼေႃႈ။ ၼၼ်ႉၼႃႇ။ ဢေႃႈ မၼ်းပဵၼ်တြႃးၸၢမ်းႁဝ်းၼၼ်ႉ။ ဢေႃႈၶႃႈ။ ပေႃးႁဝ်းၽၢၼ်ႇ မႄႈႁဝ်းၽၢၼ်ႇၼႆၵေႃႈ ၶႅမ်ႉမၼ်းၼႃႇ။ ဢေႃႈၶႃႈ။ လူဝ်ႇၽၢၼ်ႇလႆႈ လီဢႃႈ။ ဢေႃႈၶႃႈ။ မႄႈႁဝ်းလူးပဵၼ်ႁိုဝ်။ ဢေႃႈ တူၺ်းတုၵ်ႉၶ ႁၼ်တုၵ်ႉၶ ဢေႃႈ တုၵ်ႉၶသေၸႃႉ မီးတႄႉၼေႃႈၼႆ ၸဵပ်း ၸဵပ်းမႃးတႄႇဝၼ်းထီႉ 1 ႁွတ်ႈဝၼ်းထီႉ 4 ၵေႃႈ ၸဵပ်းတီႈလဵဝ်ၵူၺ်းၶႃႈ။ ၸဵပ်းပဵၼ်မၢၵ်ႇမူးမၢၵ်ႇၵွၵ်ႇ တီႈဢၼ်ၼင်ႈတၢမ်ၼႆႉၶႃႈ။ ဢေႃႈ ၸဵပ်း ၸဵပ်းၶၼ်ၸႂ် တုၵ်ႉၶပဵၼ် ဝၢင်းပဵၼ်ဢၼတ်ႉတ တုၵ်ႉၶပဵၼ်ဢၼတ်ႉ ဢေႃႈ လိူဝ်သေတုၵ်ႉၶၼႆႉ ဢမ်ႇမီးသင်ထႅင်ႈၼေႃႈၼႆ။ တုၵ်ႉၶၵႃႈႁိုဝ် တုၵ်ႉၶတေၵႂၢင်ႈပဵင်းႁိုဝ် ၶႃႈတေတူၺ်းႁႂ်ႈသုတ်းသုတ်းၼႆ တူၺ်း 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 တူၺ်းႁိုင်ႁိုင်ၵေႃႈ ၶၢမ်ႈထူၼ်ႈသီႇၼၼ်ႉၵေႃႈ ႁိုဝ်ၵေႃႈတႅၵ်ႇ ၼမ်ႉတႃၵေႃႈဢွၵ်ႇ ၵေႃႈၵၢမ်ႈၵေႃႈ ဢတႃႉၵေႃႈတူၵ်းၵႂႃႇႁေ ၵေႃႈဝၢဝ်ၵႂႃႇႁေ ဝၢႆးၼႆႉမႃးၵေႃႈ တုၵ်ႉၶၵိူတ်ႇၶိုၼ်ႈမႃးၵေႃႈ ဢမ်ႇၵူဝ်ၶႃႈ၊ သုၶၵိူတ်ႇမႃးၵေႃႈ ဢမ်ႇၸူမ်း၊ ဢုပဵၵ်ႉၶႃဝေႇတၼႃႇ ၵိူတ်ႇမႃးၶိုၼ်ႈၵေႃႈ ဝႆႉဝၢင်းဢၼတ်ႉတသဵင်ႈ။ မိူဝ်ႈမၼ်းတေႁၢႆၼႆႉ မၼ်းႁၢႆသိုဝ်ႈလႃႈ ဢၼ်တုၵ်ႉၶၼၼ်ႉ။ မၼ်းယူႇယူႇ မၼ်းယဵၼ်ၵႂႃႇႁင်းမၼ်း ၸိူင်ႉၼၼ်ၼႃႇ။ ယူႇယူႇ မၼ်းယဵၼ် ယဵၼ် ၽိုၵ်းၸိူင်ႉၼႆၵႂႃႇႁႃႉ။ ဢေႃႈ မၼ်းပဵၼ် ၽိုၵ်းၼႆၵႂႃႇဢေႃႈ။ မိူဝ်ႈမၼ်းၽိုၵ်းၵႂႃႇၼႆ ၸႂ်ပဵၼ်ၸိူင်ႉႁိုဝ်လႃႇ။ ၸဝ်ႈၵေႃႈၵတ်းမႃးဢေႃႈ၊ ၸဝ်ႈၵေႃႈဝဝ်ၸဝ်ႈမႃး၊ ၸႂ်ပဝ်ႇ ၸႂ်ဝဝ်ဝႆႉၸိူင်ႉၼႆ။ ဢေႃႈ ဝဝ်ၸဝ်ႈမႃး ၼႆၵေႃႈ ၸိုင်မူၼ်ႈၸိုင်ပျေႃႇႁႃႉ။ မိူဝ်ႈမၼ်းပဵၼ်ဝႃႈ ပျေႃႇၶႃႈ။ ဢမ်ႇၸႂ်ႈ ၸိုင်ၸူမ်းၸူမ်းသိူဝ်းသိူဝ်းဝႃႈ မိူဝ်ႈမၼ်းပဵၼ်ဝႃႈၼၼ်။ ၸူမ်းသိူဝ်းၵေႃႈ ဢေႃႈ မၼ်းၵေႃႈဝႃႈ တၢင်းၶၼ်ၸဝ်ႈၵေႃႈ ၶတ်းၵႂႃႇၸိူင်ႉၼၼ်ဢေႃႈ။ ပိူၼ်ႈႁွင်ႉဝေႇတၼႃႇလူႉၼၼ်ႉၼႃႇ။ ဝေႇတၼႃႇလူႉဝႃႈ ဢတ်ႉတတူၵ်း ဢမ်ႇၸႂ်ႈ။ ဝေႇတၼႃႇမၼ်းလူႉ။ မိူဝ်ႈလဵဝ် မၼ်းၸဵပ်းၶိုၼ်းယူႇဝႃႈ။ မိူဝ်ႈလဵဝ်ၵေႃႈ ၸဵပ်းၶိုၼ်းၵေႃႈ ၵူဝ်ၸဵပ်းဢဝ်ၶႃႈ။ ဝၢင်းပဵၼ်ဢၼတ်ႉတ။ ပေႃးတူၺ်းၵႂႃႇၸိူင်ႉၼႆၵေႃႈ ပဵၼ်ႁိုဝ်လႆႈလႃႇ၊ ၸဵပ်းၼၼ်ႉ မၼ်းႁၢႆပႅတ်ႈ ႁၢႆပႅတ်ႈၸိူင်ႉၼႆဢႃႈ။ ဢေႃႈ ၵမ်းၸဵပ်းတီႈ ၸဵပ်းတီႈမႃး လႅၵ်ႈတီႈမႃး။ မၼ်း ဢေႃႈ ႁၼ်တီႈမၼ်းယဝ်ႉ မိူဝ်ႈမၼ်းၸဵပ်း ႁၢႆ ၸဵပ်းႁၢႆ ၶၢႆႉတီႈ ၸဵပ်းႁၢႆ ၸဵပ်းႁၢႆ ၸိူင်ႉၼႆ ဢေႃႈ ၸႃႉ။ ဢေႃႈ မိူဝ်ႈၼၼ်ႉၼႆႉ မၼ်းၵေႃႈၸဵပ်းတီႈၵဝ်ႇတီႈလဵဝ်။ မိူဝ်ႈၼၼ်ႉၼႆႉ ၸဵပ်းတီႈလဵဝ် ၸဵပ်းတီႈလဵဝ် တီႈတႃႇၶဝ်ႈတင်း 3 ဝၼ်း 4 ဝၼ်းၼေႃႈ။ ဢၼ်ၼၼ်ႉ ပိူၼ်ႈႁွင်ႉဝႃႈ သၺ်ႇၺႃႇၼၶၼ်ႇထႃႇ ပိတုၵ်ႉၶႃႇၼၼ်ႉၼႃႇ။ ဢေႃႈ တူဝ်ၼၼ်ႉ မိူဝ်ႈလဵဝ် မၼ်းၶဝ်ႈမႃးၼႂ်းသင်ႇၶႃႇရၼၶၼ်ႇထႃႇ။ ဢေႃႈ။ မၼ်းၶဝ်ႈမႃးၼႂ်းသင်ႇၶႃႇရ။ ဢေႃႈ။ ၼႂ်းသင်ႇၶႃႇရၼၼ်ႉၵေႃႈ ပဵၼ်ဢၼတ်ႉတၼင်ႇၵဝ်ႇ။ ဢေႃႈ ၼႆႉလူႉလႅဝ်လႅၵ်ႈလၢႆႈႁေ ဝၢင်းဢၼတ်ႉတလႆႈဢေႃႈ။ ၼၼ်ႉၼႃႇ ပေႃးႁဝ်းတူၺ်းတိၵ်းတိၵ်းၵေႃႈ မၼ်းၵေႃႈႁၢႆဢႃႈ။ ဢေႃႈ။ ၶႅမ်ႉဢဝ်ၼႃႇ။ မီးယၢင်ႇထႅင်ႈ ၶႂ်ႈထၢမ်ယၢင်ႇထႅင်ႈ မီးယၢင်ႇထႅင်ႈ။ မီးၼႆႉ။ လီဢႃႈ ၶႅမ်ႉ။ ဢေႃႈ ႁၼ်တုၵ်ႉၶမႃးၵေႃႈ ယွမ်းႁပ်ႉလႆႈ။ တူၺ်းတုၵ်ႉၶ ႁၼ်တုၵ်ႉၶ ယွမ်းႁပ်ႉလႆႈ။ ၵေႃႈဝူၼ်ႉၸွမ်းၶဝ် ႁၼ်တုၵ်ႉၶ တူၺ်းတုၵ်ႉၶ ဝူၼ်ႉတုၵ်ႉၶ ဝၢင်းပဵၼ်ဢၼတ်ႉတၼႆႉ။ ၶၢမ်ႇလႆႈဢႃႈ မိူဝ်ႈတုၵ်ႉၶၵေႃႈ။ ဢေႃႈ ၶၢမ်ႇလႆႈဢႃႈ။ ဢမ်ႇၽိုၼ်ႉၶႃႈ။ ၶၢမ်ႇဢဝ်ဢႃႈ ယႃႇပေၽိုၼ်ႉ။ ဢေႃႈ။ ပေႃးဢမ်ႇၽိုၼ်ႉၼႆ ပဵၼ်ၸိူင်ႉၼၼ်ၼႃႇ။ ဢေႃႈ။ မႄႈဢွၵ်ႇၶဝ်ထၢမ် တူၺ်းလူး ပေႃးဢမ်ႇၽိုၼ်ႉ ပေႃးတူၺ်းတုၵ်ႉၶ တူၺ်းၸဵပ်း မၼ်းႁၢႆၵႂႃႇၸိူင်ႉၼၼ်။ ဢေႃႈ။ ၵူၺ်းဝႃႈ မၼ်းႁၢႆၵႂႃႇ မၼ်းသမ်ႉလူဝ်ႇႁဵတ်းၵၢၼ်မၼ်းထႅင်ႈဢႃႈ။ ပိူၼ်ႈႁွင်ႉ ဝေႇတၼႃႇလူႉ ပဵၼ်လူႉသုတ်း မၼ်းၼၼ်ႉ ပိူၼ်ႈႁွင်ႉဝေႇတၼႃႇလူႉဢၼ်ၼၼ်ႉ။ ဢေႃႈ ဢေႃႈ။ ဝေႇတၼႃႇလူႉ မၼ်းမီးသွင်လူႉ၊ လူႉဢိတ်းလူႉဢွတ်းဢၼ်ၼိုင်ႈ၊ လူႉၵမ်းလဵဝ်ဢၼ်ၼိုင်ႈ။ ဢေႃႈ။ ဝေႇတၼႃႇလူႉ ပဵၼ်လူႉၽုတ်း ပဵၼ်လူႉသုတ်းဝႃႈ။ ဢၼုလေႃးမၺၢၼ်ႇ ၵိူတ်ႇတတ်းပုတ်းၵိလေႇႁၢၵ်ႈ မၼ်းတိုၵ်ႉပဵၼ်လူႉဢၼ်ၼၼ်ႉ။ ဢေႃႈ ဢေႃႈ။ မၼ်းယင်းပႆႇသုတ်းဢႃႈ၊ လူဝ်ႇတူၺ်း ဢေႃႈ မၼ်းသုတ်းသုတ်းဢႃႈ။ မႄႈႁဝ်းလူဝ်ႇၼင်ႈႁိုင်ႁိုင်ဢႃႈ။ ဢေႃႈ ဢေႃႈ။ ပေႃးဢၼ်ၶဝ်ၼင်ႈ 2-3 ၼႃႇရီၵေႃႈ ၼင်ႈၸွမ်းၶဝ်။ ဢေႃႈ ဢေႃႈ။ ပိူၼ်ႈပေႃးၵေႃႈ ယႃႇပေပေႃး။ ဢေႃႈ။ ႁဝ်းၵေႃႈၼင်ႈၵႂႃႇ။ လူဝ်ႇၶတ်းၸႂ်ယၢင်ႈသိုပ်ႇၵႂႃႇထႅင်ႈ။ ဢေႃႈ ဢေႃႈ။ ၶိုဝ်းမၼ်းပေႃးသုတ်းၼၼ်ႉၼႃႇ။ ဢေႃႈ။ လီဢႃႈ။ ဢဝ်မႄႈႁဝ်းပဵၼ်ႁိုဝ် သူင်ႇပၼ်။ ဢေႃႈၶႃႈ သႃႇထုၸဝ်ႈၶႃႈ။ ၶႃႈတႄႇၸႃႉလႄႈ ၼင်ႈတႄႉ မၼ်းၸဵပ်းၼႃႇၶႃႈ။ ပေႃးထိုင်လႆႈမႃး 2-3 ဝၼ်းၼႆ မၼ်းၶိုၼ်ႈမႃး ၶိုၼ်ႈမႃး မၼ်းၶိုၼ်ႈၼႃႇၶႃႈ။ မိူဝ်ႈၼႆႉတႄႉၵေႃႈ ၶႃႈႁမ်ႉၼင်ႈလႆႈၶႃႈ၊ ၶႃႈဢၢႆပူၼ်ႉၼႆၵေႃႈ ဢမ်ႇတဵၼ်ႈတူင်ႉၵေႃႈ ဢမ်ႇလႆႈဢႃႈၶႃႈဢေႃႈ။ မိူဝ်ႈဝၼ်းတၢင်းတႄႉ ၼင်ႈၶၢမ်ႇလႆႈၶႃႈဢေႃႈ။ ၼိုင်ၵႂႃႇ ဢမ်ႇၽိုၼ်ႉမႃးၵဝ်ႇၵႃႈ။ ဢေႃႈ။ ၽိုၼ်ႉယူႇဢႃႈ။ ဢမ်ႇၽိုၼ်ႉၵဝ်ႇၶႃႈ၊ မိူဝ်ႈၵႆႈတႄႉၵေႃႈ လႆႈၽိုၼ်ႉဢေႃႈ။ ဢၼ်ၼႆႉ ဢၼ်ၼၼ်ႉ လွင်ႈၼႆႉ ၽိုၵ်းယႃႇပေၽိုၼ်ႉၼၼ်ႉၼႃႇ၊ ပေႃးဢမ်ႇၽိုၼ်ႉၼႆ မၼ်းတေႁူႉဢရသႃႇမၼ်းၼႃႇ။ ဢေႃႈ။ ၸဵပ်းၼႆႉ မၼ်းၵေႃႈ ပိူဝ်ႈသင်ၼႆ မၼ်းမိူၼ်ႁဝ်းႁုင်ၶဝ်ႈၼၼ်ႉၼႃႇ၊ လူမ်းႁႅင်းၾႆးလုၵ်ႉ ၶဝ်ႈသုၵ်းၼမ်ႉႁႅင်ႈ ဢၼ်ၼၼ်ႉၼႃႇ။ ပေႃးတေႁုင်ၶဝ်ႈ ႁဝ်းလူဝ်ႇသူၼ်းၾႆးမၼ်းလုၵ်ႉလုၵ်ႉၼၼ်ႉၼႃႇ၊ ၾႆးလုၵ်ႉမႃး ၼမ်ႉၽူတ်ႉ ၶဝ်ႈႁႅင်ႈ လႆႈၵိၼ်ၶဝ်ႈသုၵ်းဢႃႈ။ တြႃးၵေႃႈ မိူၼ်ၼၼ်ၼင်ႇၵဝ်ႇ၊ ပေႃးဝႃႈၸဵပ်းမၼ်းပေႃးၼႆ ႁဝ်းလူဝ်ႇတူၺ်းႁႂ်ႈမၼ်းသုတ်းသုတ်းၼၼ်ႉၼႃႇ။ ပေႃးမၼ်းသုတ်းၵေႃႈ မၼ်းလူႉပႅတ်ႈၵမ်းလဵဝ်။ ဢေႃႈ။ မၼ်းတိုၼ်းလူႉဢႃႈ။ ဢေႃႈ ဢေႃႈ။ လီဢႃႈ။ မႄႈႁဝ်းလူး ပဵၼ်ႁိုဝ် မိူင်းလၢင်း။ ၸဵပ်းပႅတ်ႈဢေႃႈ။ ဢေႃႈ။ ၸဵပ်းတႄႉ ၸဵပ်းထူၼ်ႈဢေႃႈ ႁဝ်းဢႃႈ။ ဢၼ်ၽိုၼ်ႉတႄႉ ဢမ်ႇၽိုၼ်ႉႁေပွၵ်ႈၶႃႈ။ ဢေႃႈ။ ၶႃႈၵေႃႈဝႃႈ ပဵၼ်ဢၼတ်ႉတ ဢမ်ႇၸႂ်ႈတူဝ်ၶႃႈၼႆ ဝႃႈၼၼ်တိၵ်းတိၵ်းဢေႃႈ။ ဢေႃႈ။ ၸိူင်ႉၼႆၶႃႈ။ မႄႈႁဝ်းလူး ပဵၼ်ႁိုဝ်။ ၶႃႈတႄႉ ဢမ်ႇပေႃးၸဵပ်းႁႅင်းၶႃႈ၊ တၢင်းတႂ်ႈတႄႉ ၸဵပ်းတႄႉၸဵပ်းဢေႃႈ။ ဢၼ်ပွတ်းၼိူဝ် ပႃႈၼိူဝ်ဢႅဝ်ၶိုၼ်ႈၼႆႉၶႃႈၼႆႉ မၼ်းၸိူင်ႉ ပဵၼ်ၵတ်း ႁုပ်ႈၶိုၼ်ႈ ႁုပ်ႈၶိုၼ်ႈ ပဵၼ်ၵမ်း ပဵၼ်ၵမ်းၼႆၵေႃႈ ဢၼ်ပႃႈၼိူဝ်မၼ်းႁူၼႆႉ မၼ်းၸိူင်ႉမႆႉထႆၶိုၼ်ႈ တင်းသွင်ၽၢႆႇဢၼ်ၼႆႉ။ မႄႈႁဝ်းၼင်ႈၸိူင်ႉလႂ်။ ၼင်ႈတႄႉ ဢမ်ႇၽိုၼ်ႉၼႆပေႃးၶႃႈ။ ၼင်ႈ ၸႂ်ႈ မႄႈႁဝ်းၼင်ႈၸိူင်ႉ ၼင်ႈၼႄတူၺ်းလူး။ ၼႆဢေႃႈ။ ဢေႃႈ ဢဝ်သၢႆႉမႃးၶႂႃၼေႃႈ။ ဢေႃႈ။ ၼင်ႈတီႈၼႆႈသေသေဢႃႈ။ ဢဝ်လၢႆႈပၼ်ၽၢႆၼႆၶႃႈ။ မႄႈႁဝ်းလူဝ်ႇဢဝ်ၶိုၼ်ႈသုင်ဢိတ်းၼိုင်ႈဢႃႈ။ ဢေႃႈ။ ဢဝ်ၶိုၼ်ႈမႃးတီႈငဝ်ႈၶႃၼႆႉ။ ဢေႃႈ။ ဢၼ်ၼၼ်ႉမၼ်းတႅမ်ႇဢိတ်းၼိုင်ႈဢၼ်ၼၼ်ႉ ဢဝ်မႃးတီႈငဝ်ႈၶႃ။ ဢေႃႈ ဢေႃႈ။ ၼင်ႈမႁႃႇပလိၼ်ၼႆႉ ႁဝ်းဢမ်ႇလၢတ်ႈယဝ်ႉဢႃႈ၊ ဢဝ်ၶိုၼ်ႈသုင်မႃးတီႈငဝ်ႈၶႃၼႆႉ။ ပေႃးပဵၼ်ၼၼ် တၢင်းၼိူဝ်မၼ်းတေလူင်းမူတ်းမူတ်းမူတ်းဢႃႈ။ ဢေႃႈ။ မိူဝ်ႈလဵဝ်ၼႆႉ ပွင်ႇဝႃႈ ႁႅင်းၸဵပ်းတၢင်းတႂ်ႈမၼ်းဢမ်ႇပေႃး၊ ပေႃးမၼ်းဢမ်ႇပေႃး မၼ်းတေၶိုၼ်ႈပဵၼ်သၼ်ပဵၼ်လႅမ်ၶိုၼ်ႈတၢင်းၼိူဝ်ပႅတ်ႈဢႃႈ။ ဢေႃႈ မၢင်ပွၵ်ႈၵေႃႈ ႁမ်ႉမိူၼ်ၸိူင်ႉမိတ်ႈၶုၼ်တႅင်းႁႂ်ႈ တႅင်းႁႂ်ႈၵႂႃႇၼႂ်းပွတ်းၼိူဝ်ၼႃႇ။ မၼ်းယင်းၶိုၼ်ႈထိုင်တၢင်းၼိူဝ်ၼႆႉ ဢမ်ႇႁိုဝ် ၶိုၼ်ႈပဵၼ်ၵမ်းမႃးတၢင်းၼိူဝ်ၼႆႉ တၢင်းသၼ်လင် တၢင်းႁူဝ်ၸိူဝ်းၼႆႉၼႆႉ။ ပဵၼ်ဢေႃႈ ပဵၼ်တၢင်းဢႅဝ်ၼႆႉ ၶိုၼ်ႈၵႂႃႇ ၽပ်ႉ ၽပ်ႉၼႆႉ ၶိုၼ်ႈၵႂႃႇ။ ဢေႃႈ ၸိူင်ႉ ပေႃးပဵၼ်ၼၼ်ၼႆ မႄႈႁဝ်းလူဝ်ႇဢဝ်တၢင်ႇမႃးတီႈငဝ်ႈၶႃၼႆႉၼႆႉ။ ဢေႃႈ။ ႁႅင်းတၢင်းတႂ်ႈမၼ်းပေႉဢႃႈ။ ၸဵပ်းတႄႉ ဢမ်ႇၸဵပ်းၼႆႁႃႉ ပွတ်းတႂ်ႈၵေႃႈ။ မႃးပဵၼ်ပွၵ်ႈ ပဵၼ်ပွၵ်ႈၼႆၵေႃႈ မၼ်းၼႆႉၸဵပ်းတႄႉတႄႉ။ ဢၼ်မၼ်းၸဵပ်းၼႆႉ မၼ်းၸဵပ်းတၢင်းၼိူဝ်ၼႃႇ။ ဢေႃႈ။ တၢင်းတႂ်ႈမၼ်းၸဵပ်းတႄႉၼႃႇ။ မႄႈႁဝ်းသမ်ႉၶိုၼ်းၼင်ႈၼႆ ဢဝ်ၶိုၼ်ႈငဝ်ႈၶႃ။ ဢေႃႈ။ မိူၼ်ၸိူင်ႉၼႆ မိူဝ်ႈလဵဝ် မႄႈႁဝ်းၼင်ႈၸိူင်ႉၼႆၼႆႉ။ ၸႂ်ႈဢေႃႈ။ ႁႂ်ႈမႃးၸိူင်ႉၼႆ။ ဢေႃႈ။ ၼႃႇ ႁႂ်ႈမႃးတီႈငဝ်ႈမၼ်းၼႆႉ။ ၸၢမ်းတူၺ်းဢႃႈၶႃႈၼႆႉ။ မႄႈႁဝ်းလူး ပဵၼ်ႁိုဝ်။ လၢတ်ႈလႄႈ။ လၢတ်ႈလႄႈ လၢတ်ႈလႄႈ။ ၼႃးပူင်း။ ဢေႃႈ ပဵၼ်ႁိုဝ်လႃႇ မႄႈႁဝ်း။ ဢၼ်ၼၼ်ႉ ၸဝ်ႈသြႃႇၶႃႈ ပဵၼ်လုၵ်ႈတူဝ်ၶႃႈၵေႃႈ ၼင်ႈၵေႃႈ ၸဵပ်းၶႃႈၼႆႉ ၸဵပ်းမႃး ၵူႈၽၢႆႇ ၵူႈၽၢႆႇ။ ၵမ်းႁၢႆၵေႃႈ ႁႂ်ႈၵမ်းၸဵပ်းမႃး ပေႃးၸဵပ်းမႃး ဢီႈပေႃႈၵေႃႈ ပေႃးတၼ်းပိူၼ်ႈဢဝ် လႅမ်တႅင်းႁႃႉ တႅင်းႁႃႉ ၼႆၸဝ်ႈ။ ၶိုၵ်ႉဝႆႉဢႃႈ။ ဢေႃႈ မၼ်းၸႂ်ႈၶွင်ႁဝ်းလူး။ ၵမ်းႁၢႆၵေႃႈ ႁႂ်ႈၵမ်းၸဵပ်းမႃး။ မၢင်ပွၵ်ႈပွၵ်ႈၵေႃႈ ပေႃးတေၶႂ်ႈၽိုၼ်ႉ ၶႂ်ႈၽိုၼ်ႉၼႃႇၶႃႈ။ မႄႈႁဝ်း ယႃႇပေၽိုၼ်ႉၼႃႇ။ ဢေႃႈ ယႃႇပေၽိုၼ်ႉ ၽိုၼ်ႉမႃးၵဝ်ႇၼေႃႈ။ ၽိုၼ်ႉတႄႉ ၽိုၼ်ႉၼႃႇၶႃႈ။ တူင်ႉၵႅမ်ႇတူင်ႉ ၼႃႇ။ ယႃႇပေၽိုၼ်ႉၵေႃႈယဝ်ႉ။ ယိင်ႈတူင်ႉၵေႃႈ ယိင်ႈၸဵပ်း ၸဝ်ႈ။ ဢသၢၵ်ႈႁဝ်းၵေႃႈ ၼမ်လိူဝ်ပိူၼ်ႈၼေႃႈ ၵမ်းပေႃးၽိုၼ်ႉၼႆ ဢၢႆပိူၼ်ႈၼႃႇ။ ဢေႃႈ ၽိုၼ်ႉၼႆႉ ၽိုၼ်ႉ ၶႃႈၵႅမ်ႇၽိုၼ်ႉၼႃႇ မၢင်ပွၵ်ႈၵႅမ်ႇၵၢၼ် ၵႅမ်ႇၵၢၼ်ၼႆႉ လႆႈၵႂႃႇ။ ဢၼ်ၼၼ်ႉၼႃႇ မၼ်းၶတ်းဢတ်ႉတၼၼ်ႉၼႃႇ။ ဢေႃႈ ယႃႇပေၽိုၼ်ႉၵေႃႈယဝ်ႉ။ လီဢႃႈ။ ဢဝ် မႄႈႁဝ်း တူၵ်းၽႂ်ထႅင်ႈ။ မႄႈႁဝ်းပဵၼ်ႁိုဝ်။ ၸဵပ်းဢေႃႈၶႃႈ။ ၸဵပ်း ၸဵပ်းၸိူင်ႉၼႆၶႃႈ။ ထႅင်ႈဝူၼ်ႉၸိူင်ႉၼႆ ၸဵပ်းတိၵ်းတိၵ်းသမ်ႉ။ ဢေႃႈ တုၵ်ႉၶ ဝၢင်းပဵၼ်ဢၼတ်ႉတယဝ်ႉ။ ၽိုၼ်ႉၼႆႉ ဢမ်ႇၽိုၼ်ႉယဝ်ႉ။ ၽိုၼ်ႉၼႆႉ ဢမ်ႇၽိုၼ်ႉၶႃႈ လႆႈၼိုင်ၶႃႈဢေႃႈ။ ယႃႇပေၽိုၼ်ႉၵေႃႈယဝ်ႉ။ ၽိုၵ်းယႃႇပေၽိုၼ်ႉ ၽိုၵ်းယႃႇပေၼိုင်ၼၼ်ႉၼႃႇၼေႃႈ။ ဢေႃႈၶႃႈ။ ပေႃးမၼ်းၸဵပ်းမႃး မၼ်းၶႂ်ႈၼိုင်ၼေႃႈ၊ ပေႃးၶႂ်ႈၼိုင်ၵေႃႈ ယႃႇပေၼိုင်ၼၼ်ႉၼႃႇ။ ၸဵပ်းတႄႉယဵၼ် မၼ်းတေၸဵဝ်းႁၢႆဝႆႉၼၼ်ႉၼႃႇ ပေႃးႁဝ်းဢမ်ႇၼိုင်။ ဢေႃႈ ပေႃးႁဝ်းၵႆႉၼိုင်ၵေႃႈ မၼ်းၼၢၼ်းႁၢႆၼၼ်ႉၼႃႇ ၸဵပ်းၼၼ်ႉ။ ပေႃးတူၺ်းတူၺ်း ပေႃးဢမ်ႇၼိုင်ၵေႃႈ မၼ်းႁၢႆဝႆႉဢႃႈ။ ဢေႃႈၶႃႈ။ ဢဝ်မႄႈႁပ်ႉဢဝ် တၢင်းၼႃႈ ပဵၼ်ႁိုဝ်ၽွင်ႈ။ ဢေႃႈၶႃႈ ၸဵပ်းၼႃႇၶႃႈ။ ၸဵပ်းၼႃႇ။ ယၢင်ႇဝၼ်းဝၼ်းၵေႃႈ ဢမ်ႇလႆႈၽိုၼ်ႉ၊ ယၢင်ႇဝၼ်းမိူဝ်ႈၼႆႉ တေလႆႈၽိုၼ်ႉၼေႃႈ။ ၸဵပ်းၼႃႇ မိူဝ်ႈၼႆႉ ၶီႇမႃးၵႆၼႆႉ တူၺ်း တူၺ်း တူၺ်းၵႂႃႇ ယဝ်ႉၵေႃႈ သမ်ႉလိုမ်းၵႂႃႇ မႃးမီးတီႈသဝ် သမ်ႉလိုမ်းတွင်းဢေႃႈ။ ဢၼ်ၼႆႉ လိုမ်းတွင်းယဝ်ႉၵေႃႈ ၽိုၼ်ႉပၼ်ယဝ်ႉၵေႃႈ ဢမ်ႇႁၼ်ဢေႃႈ။ ယၢင်ႇၼႆၵေႃႈ မၢင်ပွၵ်ႈမၼ်းႁၼ်ယူႇ မၼ်းဝူၼ်ႉၼၼ်ႉၼႃႇ ဢၼ်ၼႆႉပဵၼ်။ ဢေႃႈ ဝူၼ်ႉယူႇဝႃႈ သမ်ႉဢမ်ႇႁၼ်ၼၼ်ႉ ယႃႇပေၽိုၼ်ႉၼႃႇ။ ဢေႃႈ မၼ်းလူဝ်ႇၵႂႃႇတွင်းၼမ် ပေႃးတၢၼ်ႇၼၼ်ႉ ႁိုင်ႁိုင်ဝူၼ်ႉၵေႃႈလႆႈ ၼင်ႇၵဝ်ႇ ဢၼတ်ႉတၼႆႉ။ ပေႃးမၼ်းတွင်းၼမ် ဝူၼ်ႉတီႈၼႃႇၵေႃႈ မၼ်းၵႆႉလိုမ်းဢႃႈ။ ဢေႃႈ ႁိုင်ႁိုင် မွၵ်ႈ 5 မိၼိတ်ႉ 10 မိၼိတ်ႉၵေႃႈ ဝူၼ်ႉပၼ်ပဵၼ်ၵမ်းပဵၼ်ၵမ်းဢေႃႈၼႃႇ။ ဢေႃႈ မီးၼႃႇ။ ဢဝ်မႄႈႁဝ်းလူး ပဵၼ်ႁိုဝ် သူင်ႇပၼ်ၼႃႇ။ ၸဵပ်းယူႇၵူၺ်းဢေႃႈ။ မိူဝ်ႈတႄႇၸဝ်ႉၼင်ႇ ၸဵပ်းတီႈငဝ်ႈၶႃႁေၼႆၵေႃႈ ၶႃၵေႃႈၸဵပ်းၼမ်တၼ် ၼမ်ႉတႃၵေႃႈလူင်းၼႆ ပိူဝ်ႈၶႃႈတွင်းပၼ်ႁေ ႁၢင်ႈႁေ လူင်းမႃးတီႈႁူဝ်ၶဝ်ႇ ယူႇတီႈႁူဝ်ၶဝ်ႇ ယဝ်ႉၵေႃႈမႃးတီႈတိၼ် ၼႆ မိူဝ်ႈၼႆႉတႄႉၵေႃႈႁၢႆယဝ်ႉဢေႃႈ။ ႁၢႆယဝ်ႉၼေႃႈ။ ဢေႃႈ။ ယင်းဢမ်ႇၽိုၼ်ႉမိူဝ်ႈ။ ဢမ်ႇၽိုၼ်ႉၶႃႈ။ ၼၼ်ႉၼႃႇ ပေႃးတူၺ်းတူၺ်း မၼ်းၶၢႆႉလူင်းၼႆႉတိၵ်းဢႃႈ။ ဢေႃႈ။ ပေႃးၵဵပ်းငဝ်ႈ ပေႃးတူၺ်းတူၺ်း မၼ်းၶၢႆႉမႃးတီႈၵၢင် ပေႃးမႃးတီႈၵၢင် မႃးတီႈမၢၵ်ႇၵဝ်ႈ ပေႃးမႃးတီႈၵၢင် မၢၵ်ႇၵဝ်ႈ မႃးတီႈၽႃႇတိၼ် ပေႃးမႃးၽႃႇတိၼ်ၵေႃႈ လၼ်ႇဢွၵ်ႇပႅတ်ႈၸိူင်ႉၼႆ။ ဢေႃႈ။ ပေႃးႁဝ်းဢမ်ႇၽိုၼ်ႉၼႃႇ ဢေႃႈ မၼ်းတေႁဵတ်းလၢင်ႉဢွၵ်ႇ။ ဢေႃႈ။ လီဢႃႈ။ မႄႈႁဝ်းလူး ပဵၼ်ႁိုဝ်။ ၶႃႈတႄႉ ႁူႉၸဵပ်းႁၼ်ၸဵပ်းၼၼ်ႉၶႃႈယဝ်ႉ။ ႁူႉၸဵပ်းႁၼ်ၸဵပ်းယဝ်ႉၼႆၵေႃႈ ၶႃႈၵေႃႈ ၸိူင်ႉၸဝ်ႈသြႃႇဝႃႈ ဢဝ်ၼႃႈတႃတတ်းၼႆၵေႃႈ ႁၢႆၵႂႃႇႁေ ပေႃႇမႃးႁေ ႁၢႆၵႂႃႇႁေ ပေႃႇမႃး ပဵၼ်ၸိူင်ႉၼၼ်ၼႆၶႃႈ။ ဢေႃႈ ယိူၼ်ႉလႆႈၵႂႃႇယူႇၼေႃႈ။ ဢေႃႈ ယိူၼ်ႉလႆႈၶႃႈ။ ထိုင်မႃးတႄႇဝၼ်းထီႉ 1 တေႃႇထိုင်ဝၼ်းထီႉ 6 လႆႈတႄႉၵေႃႈ ၶႃႈၵေႃႈဢမ်ႇၽိတ်းသေပွၵ်ႈၶႃႈ။ လီယဝ်ႉ ဢမ်ႇသုမ်းဢႃႈ ၸိူင်ႉၼၼ်။ ဢေႃႈ ဢေႃႈ သႃႇထု။ ပဵၼ်ႁိုဝ်လႃႇ မႄႈဢွၵ်ႇလၢႆးယီႇ။ ဢေႃႈ ဢၼ်ပွတ်းတၢင်းဢၼ်ၸဵပ်းၸိူဝ်းၼႆႉတႄႉ ႁၢႆမူတ်းၶႃႈ။ သမ်ႉတွင်ႉၶူၼ်ႉ ၶႂ်ႈႁၢၵ်ႈၼမ်ႉလႆပုၼ်ႈတီႈၼႆႈၶႃႈ။ ၼမ်ႉလႆပုၼ်ႈ မိူဝ်ႈဝႃးမိူဝ်ႈသိုၼ်းၼႃႇ မၼ်းၼႆႉ ၵၢင်ၼႂ်ၼင်ႈၼႆႉၵေႃႈ ပေႃးၶႂ်ႈပုၼ်ႈဢႃႈ ပေႃးၶႂ်ႈႁၢၵ်ႈဢႃႈ။ ၶႂ်ႈတူၼ်ႈ ၶႂ်ႈႁၢၵ်ႈၸိူဝ်းၼႆႉၼႆႉ။ မၼ်းလူဝ်ႇတၢင်ႇသုင်ဢိတ်းၼိုင်ႈဢႃႈ။ ဢေႃႈ ယႃႇပေတၢင်ႇတႅမ်ႇဢႃႈ။ ဢေႃႈ ႁႅင်းၸဵပ်းမၼ်းဢမ်ႇပေႃးလႆႈပဵၼ်ၼၼ်ႉ။ ပေႃးႁႅင်းၸဵပ်းမၼ်းဢမ်ႇပေႃးၼႆ မၼ်းတေၶိုၼ်ႈတၢင်းၼိူဝ်တိၵ်းတိၵ်းဢႃႈ။ ႁႅင်းဝေႇတၼႃႇတၢင်းတႂ်ႈမၼ်းဢမ်ႇပေႃး မၼ်းလူဝ်ႇဢဝ်ၶိုၼ်ႈသုင်ဢႃႈ။ ဢဝ်ၶိုၼ်ႈထိုင်တီႈငဝ်ႈၶႃၼႆႉ။ ပေႃးၸိူင်ႉၼႆ လူင်းၶိုၼ်းမူတ်းမူတ်း။ မၼ်းပဵၼ်ၸိူင်ႉၼၼ်ၼႃႇ ပေႃးႁႅင်းၸဵပ်း ပေႃးၼႆၵေႃႈ တွင်ႉၶူၼ်ႉၼႆ ပေႃးတွင်ႉၶူၼ်ႉဢဝ်ၶိုၼ်ႈမႃးတီႈမၢၵ်ႇႁူဝ်ၸႂ် ပေႃးယဝ်ႉ ၶႂ်ႈႁၢၵ်ႈဢႆႈ ႁႅင်းမၼ်း ဝေႇတၼႃႇမၼ်းၶိုၼ်ႈတၢင်းၼိူဝ်ၼၼ်ႉ။ လီဢႃႈ။ ယွင်ႈမူးလူး ပဵၼ်ၼႆ။ ၶႃႈ ဝႆႈသႃထိုင်ၸဝ်ႈသၢဝ်ၶႃႈ ဝႆႈသႃထိုင်ၸဝ်ႈသၢဝ်ၶႃႈ ၸဵပ်းယူႇၶႃႈဢေႃႈ။ ပေႃးဝႃႈမၼ်းၸဵပ်းမႃးၼႆၵေႃႈ ဢၼ်မၢတ်ႈပဵၼ် ဢေႃႈ ဢမ်ႇၸႂ်ႈတူဝ် ပဵၼ်ဢၼတ်ႉတ။ ၸဵပ်းၼႆႉၵေႃႈ ဢမ်ႇၸႂ်ႈၸဵပ်းၵေႃႈ ပဵၼ်ဢၼတ်ႉတၼႆၶႃႈ။ မၼ်းၵေႃႈဢူၼ်ႈလူင်းၵႂႃႇၸိူင်ႉၼႆၶႃႈဢေႃႈ။ ယဝ်ႉၵေႃႈ မၢင်ပွၵ်ႈၵေႃႈ ၸဵပ်းမႃးၼႆၵေႃႈ ၶိုၼ်းမႃး ၸိူင်ႉၼၼ်ၵေႃႈ ဢူၼ်ႈၵႂႃႇၸိူင်ႉၼႆၶႃႈဢေႃႈ။ ၼႆႉၵေႃႈၼႆၶႃႈ။ ၶႅမ်ႉမႃး။ ပေႃးမၼ်းမႃးၸပ်းၼၼ်ႉ ပဵၼ်ၸိူင်ႉၼၼ်ၼႃႇ။ ပေႃးႁၼ်ၼႆ ဝူၼ်ႉ ပေႃးမၼ်းၸပ်းၵၼ်ၵေႃႈ မၼ်းဢူၼ်ႈလူင်း ဢူၼ်ႈလူင်း။ ပေႃးမၼ်းၸပ်းလႄႈ မၼ်းႁႅင်းၶိုၼ်ႈ ႁႅင်းၶိုၼ်ႈ ၼႆၸိုင် ပဵၼ်ႁိုဝ်မႄႈ။ ပဵၼ်ႁိုဝ်ၶႃႈ ၶတ်းၸဵပ်းဝႆႉဢေႃႈ။ ၸမ်ႉဝႃႈၸိူင်ႉလႃႇ ၸဵပ်းၼႆႉ ပဵၼ်ၶႃၵဝ်ဢႃႈ။ ၸႂ်ႈ ဢၼတ်ႉတ။ ဢၼတ်ႉတၼေႃႈ။ ဝႃႈဢၼတ်ႉတ ဢၼတ်ႉတၼႆ တိၵ်းတိၵ်းၵူၺ်းဢေႃႈ။ ၽိုၼ်ႉယူႇဢႃႈ။ ၽိုၼ်ႉႁႂ်ႈပွၵ်ႈဢႃႈ လူင်းမႃးၼႃႇ။ လီဢႃႈ။ ၶႅမ်ႉဢေႃႈ ယႃႇပေၽိုၼ်ႉၼႆ။ ၽိုၼ်ႉႁႂ်ႈပွၵ်ႈဢေႃႈ။ ဢေႃႈ ႁဝ်းယၢမ်ႈၵႂႃႇၼွၼ်းၵျွင်းၼႆႉၼႃႇ။ ဢဝ်မၢၵ်ႇႁႂ်ႈၼႆႉ။ ဢၼိၸ်ႉၸ မၼ်းမီးတီႈမၢၵ်ႇ မၼ်းၼႆႉၼႃႇ။ ဢေႃႈ ၸႂ်ႈၶႃႈ။ တုၵ်ႉၶ မၼ်းမီးတီႈမၢၵ်ႇ။ ဢၼတ်ႉတ မၼ်းမီးတီႈမၢၵ်ႇ။ ဢၼိၸ်ႉၸ မၼ်းမီးတီႈၼႆႈ။ ပဵၼ်ပဵၼ်လူႉလူႉ မီးမိူၼ်ၼင်ႇၼႆႉ ၸဵပ်းပိူဝ်ႈလုၵ်ႉၵႂႃႇတႄႉႁၢႆဢႃႈ။ မၼ်းပဵၼ်တြႃးၼႃႇ။ မိူၼ်ၼင်ႇၼႆ လိူဝ်ၸႂ်ၼႆႉ။ ပေႃးလုၵ်ႉၵႂႃႇၼႆႉ ပေႃးဝဝ် ပေႃးၶႂ်ႈဝိၼ် ဝဝ် ဝဝ် ႁူဝ် မီးယၢင်ႇႁႃႉ မီးၶွင် မီးၶမ်ႁႃႉ မီး ၼၼ်ႉၼႃႇ ပေႃးမီးပိၵ်ႇၼႆ ဝိၼ်ယဝ်ႉဢႃႈ။ ဝိၼ်ယဝ်ႉဢႃႈ။ ၶဝ်တေလႆႈတွင်ႈၶိုတ်းၶႃႈၼႆႉ။ ၼၼ်ႉၼႃႇ။ လီပျေႃႇမိူဝ်ႈတြႃးၼႆႉ။ လီပျေႃႇ။ ပွၵ်ႈတီႈမႃး မႃးထႅင်ႈၼၼ်ႉၼေႃႈ။ မႃးဢေႃႈ။ လူတ်ႇၼမ်မၼ်းၼႆႉၼေႃႈ။ လီ။ မၼ်းၵေႃႈဝႃႈ ႁုင်ႁုင်ၵႂႃႇ မီးယၢင်ႇႁႂ်ႈဢိတ်း လႆႈတူဝ်ၼႂ်းၸႂ်ၵေႃႈ မီးယၢင်ႇ။ ဢၼ်ၶွင်ၶမ်ဢႃႈ။ ၶႅမ်ႉၼၼ်ႉၼႃႇ။ ဢမ်ႇႁူႉသင်ၼၼ်ႉၼႃႇ လီ။ ဢမ်ႇႁူႉသင်ဢႃႈ။ ႁူႉၼမ်ၵေႃႈ ၶမ်ႁူႉယၢင်ႇဢႃႈ။ လီဢႃႈ။ ၼႆႉမႄႈႁႃႉဝႃႈ။ ဢေႃႈ ဢေႃႈ။ ၼႆႉမႄႈတႄႉ ၼိုင်ႈၶႃႈ ၼိုင်ႈဢၼ် တီႈၵေႃႈ တူင်ႇၵူၺ်း။ ႁႃႉ။ မၼ်းၵေႃႈ ဝၼ်းလဵဝ်ၼႃႇ ပေႃးၵၢင်ၼႂ်ၼႆႉ ဢဝ်တီႈၼႆႈတၢင်ႇယူႇ ပေႃးဝႃႈ ၵၢင်ဝၼ်းၼႆႉ မၼ်းတၢင်ႇ မၼ်းပႄႉလႆႈဢႃႈ။ ၵၢင်ၼႂ် ၸဝ်ႈၸဝ်ႈ တေတၢင်ႇလႆႈယူႇ။ တီႈထမ်ႈၵေႃႈ ယဵၼ် ပေႃးတၼ်းၵေႃႈ မၼ်းပႄႉၼေႃႈ။ တီႈထမ်ႈၼႆႉ မဝ်ႇတၢင်ႇတူၺ်းၼႆႉ ဢၼ် ၼႂ်းလိၼ်ၵမ်းၼႆႉ မၼ်းတၢင်ႇတူၺ်း။ ဢႃးလူင်း ဢၼ်တီႈၼႆႈၼႆႉ ဢႃးလူင်း မၼ်းတူင်ႉႁႅင်းၼႆယူႇ မၼ်းမႆႈ။ ပေႃးၵေႃႈၵတ်းၼႆႉ ၶႅၼ်းၼႆႉ။ ပေႃးမႆႈၼႆႉ ဢႃးလူင်း ပဵၼ်ႁိုဝ်မႄႈ ဢေႃႈ ဢမ်ႇၼေႃႈ။ မိူဝ်ႈၼႆႉတႄႉ မၼ်း မိူဝ်ႈၸဝ်ႉၸဝ်ႉ မၼ်းၸဵပ်းၶႃႈ။ ဢေႃႈ မၼ်းၵေႃႈမႃးၸဵပ်းတီႈၸႂ် မႃးပဵၼ်တီႈၸႂ်ၼႆႉဢေႃႈ။ တီႈၸႂ်ၼႆႉ တီႈၸႂ် မိူၼ်ၸိူင်ႉဝႃႈ ၸႂ်ဝူၵ်ႈၶႂ်ႈၶၢတ်ႇဢွၵ်ႇမၢင်ၵမ်း။ တႄႉၵေႃႈ တေဝႃႈ ၸဵပ်းၵေႃႈ ၶႂ်ႈၼွၼ်းတႄႉ ဢမ်ႇၶႂ်ႈၼွၼ်းႁႂ်ႈပွၵ်ႈၶႃႈ။ တႄႉဝႃႈ ၸႂ် တီႈတူဝ်တႄႉ ဢမ်ႇၸဵပ်းဢိတ်းၶႃႈ ၼင်ႈႁႂ်ႈၵေႃႈ ဢၼ်ၸိူင်ႉတီႈၸႂ်ၼႆႉ မၼ်းမႃးႁႆႈတီႈၸႂ်ၼႆႉဢေႃႈ။ တေတတ်း တတ်းတႄႉ တတ်းႁႂ်ႈၵေႃႈ ဢၼ်ၼၼ်ႉတတ်းႁႂ်ႈၵေႃႈ မၼ်းၵေႃႈၶႅၼ်းၵႂႃႇ မိူဝ်ႈဝႃးတႄႉ ၸဵပ်းၼမ်ဢေႃႈ။ ပဵၼ်သၼ်ႇယႃႇ ဢူဝ်ႈ ၵေႃႈၶႂ်ႈၸဵပ်း 2 မွၵ်ႈ 2 ၸူဝ်ႈမူင်းၼႆႉဢေႃႈ။ တႄႉၵေႃႈ မၼ်းလူႉၵႂႃႇႁႂ်ႈၵေႃႈ ဝၼ်းၼႆႉ မၼ်းၸဵပ်းၶႃႈ။ မိူဝ်ႈၸဝ်ႉၼင်ႈလၢႆၸူဝ်ႈမူင်းၵေႃႈ မိူၼ်ၼင်ႈပဝ်ႇပဝ်ႇဝဝ်ႇဝဝ်ႇဝႆႉၸိူင်ႉၼႆဢေႃႈ။ ၼႆႉမၼ်းၵေႃႈမႃးပဵၼ်တီႈၸႂ် ဢႃးလူဝ်ႇ ၸႂ်ၼႆႉလႄႈ ၶႂ်ႈၶၢတ်ႇပဵၼ်ၵမ်းၶႃႈၼႆႉ။ ၼၼ်ႉၼႃႇ လီ ၸႂ်တၢႆ တတ်းတီႈ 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 မၼ်းၸဵပ်းတီႈ ၶႃႈပဵၼ်ၼႆႉ မၼ်းပဵၼ်ၸိူင်ႉၼႆ ၶႃႈပဵၼ်ၼႆႉ ပေႃးဝႃႈမၼ်းၸဵပ်းတီႈတူဝ်ၵေႃႈ မၼ်းမႃးသႂ်ႇတီႈၸႂ်ၵမ်းလဵဝ်ဢႃႈ။ တေတူၺ်းၸႂ်ႁူႉ တိုၵ်ႉ တြႃးၵေႃႈလႆႈ ပဵၼ်တြႃး ဢေႃႈ ယုၵ်ႉလႄႈၼၢမ်ႇမၼ်း။ ဢေႃႈ ၸဝ်ႈ။ မၢင်ပွၵ်ႈယုၵ်ႉဢွၼ်ႁူဝ် ၼၢမ်ႇလႅၼ်ႈမႃးၸွမ်းလင်၊ မၢင်ပွၵ်ႈၼၢမ်ႇဢွၼ်ႁူဝ် လုၵ်ႉလႅၼ်ႈမႃးတၢင်းလင်။ ဝႃႈတႄႉ လိူဝ်ၸႂ်ဢေႃႈ။ ဢေႃႈ သႃႇထုၶႃႈ မီးၸိူင်ႉၼႆၶႃႈ။ မႄႈၼွႆႉလူး ပဵၼ်ႁိုဝ်။ ဝႆႈသႃၶႃႈ ၸဝ်ႈသြႃႇၶႃႈ။ ဢေႃႈ မိူဝ်ႈၸႄႈၸၢၼ်းၼင်ႈဝၼ်းသွင်သၢမ်ဝၼ်းတႄႉ ၼင်ႈတၢင်ႇၵွပ်ႈၵေႃႈ မိူၼ်ၼင်ႈၼိူဝ်ၵွင်မႆႉႁိၼ်ၼႃႇၶႃႈ။ မႆႉႁိၼ်ၵေႃႈလႅမ် ႁႄႉၵေႃႈလႆႈတေႃႇသူႈတႄႉတႄႉၶႃႈ။ ဢေႃႈ ၸဵပ်းၼႃႇၶႃႈ။ ဢေႃႈ မိူၼ်ၵၼ်ၼင်ႈၼိူဝ်ၵွင်မႆႉႁိၼ်ၸိူင်ႉၼႆၶႃႈ။ ပေႃးသူႈ ဢၼ်မၼ်းလႅမ်ၼၼ်ႉ တမ် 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 ယဝ်ႉၵေႃႈ ႁႂ်ႈမၼ်းၼိမ်ၵႂႃႇႁႂ်ႈၼႆၶႃႈ။ ပေႃးမၼ်းၼိမ်မႃးၼႆ ႁႂ်ႈမၼ်းၵႅၼ်ႇၶႃႈ ၵႅၼ်ႇၼႆႉ ၵႅၼ်ႇ ပေႃးဝႃႈမၼ်းၵႅၼ်ႇၼႆ ၵႅၼ်ႇတႄႉၼႃႇ ၵႅၼ်ႇတႄႉတႄႉဝႃႈဝႃႈၶႃႈ မိူၼ်ၼင်ႈမႆႉႁိၼ်ၼၼ်ႉၼႃႇ။ မိူဝ်ႈၶဝ်ႈၼၼ်ႉၼႆႉ ၸဵပ်းၼႃႇၶႃႈ လိူဝ်ၶၼ်ၸႂ်ယႃႉၶႃႈ မိူဝ်ႈၼၼ်ႉလႄႈ။ ပေႃးမၼ်းၵႅၼ်ႇယဝ်ႉၼႆ ပေႃးထႅင်ႈၶိင်ႇမႃးၼႆသမ်ႉ ၵုပ်ႉၶဝ်ႇၵေႃႈ ၶႃႈၸဵပ်းၶႃႈ ပေႃးပၼ်ႇမိုဝ်းပၼ်ႇၶႃႈပုၼ်ႉၶႃႈ။ ပေႃးမၼ်းၸဵပ်းၽဵင်ႇၵေႃႈယဝ်ႉၵူၺ်း ၵေႃႈၼင်ႈၸိူင်ႉၵေႃႈလႆႈယူႇ။ ဢေႃႈ ဢၼ်ၼႆႉ ယႃႇႁႂ်ႈၸဵပ်းၽဵင်ႇ ပေႃးဝႃႈမၼ်းၸဵပ်းတႄႉတႄႉၼႆၵေႃႈ သွင်သၢမ်ပွၵ်ႈ ႁဵတ်းတူၺ်းပွၵ်ႈၼိုင်ႈၵေႃႈလႆႈ။ ဢေႃႈၶႃႈ ၵွႆးၵွႆးႁဵတ်းႁႃဢဝ်ဢႃႈ။ ဢေႃႈ ဢေႃႈ။ ၼေႃႈ။ ၵေႃႈဝႆႉမႃးၶႃႈ တေ ၵူႈဝၼ်းဝၼ်းၼႆႉၵေႃႈ ပေႃးဝႃႈဢွၵ်ႇတြႃးမိူဝ်းၼႆၵေႃႈ မိူဝ်းၽိုၵ်းၼင်ႈယူႇၶႃႈ။ ဢေႃႈ ၵူၺ်းၵႃႈ ပေႃးမၼ်းၼင်ႈတႄႉတႄႉၼႆၼႆႉ သမ်ႉတေၶုပ်ႉၶဝ်ႇၸိူင်ႉၼႆၶႃႈ။ ဢေႃႈၶႃႈ။ လီ ၸူမ်းယႂ်ႇယႂ်ႇၼမ်ၶႃႈ ၸဝ်ႈၶႃႈ။ ဢေႃႈ မႄႈသီႇလီႇ ပဵၼ်ၼေႃႈ။ ဢဝ်ဝႆႉၸဝ်ႈ မႂ်း ပဵၼ်ႁိုဝ်ပွင်ႇ ၸဵပ်းႁိုဝ်ၼေႃႈ။ သႃႇထု ဝႆႈသႃၸဝ်ႈသြႃႇၶႃႈ။ ၸဵပ်းၵူၺ်းဢေႃႈ ၸဝ်ႈသြႃႇၶႃႈ။ ဝႃႈမၼ်းၸဵပ်းတင်းသွင်ၽၢႆႇ ၸဝ်ႈသြႃႇၶႃႈ၊ မၼ်းၸဵပ်းၼိုင်ႈၽၢႆႇ ၼိုင်ႈၽၢႆႇၵူၺ်းၶႃႈ။ ဢၼ်မိူဝ်ႈၵႆႈၼၼ်ႉ တင်းၽၢႆႇၼႂ်းမၼ်း မိူၼ်ၸိူင်ႉၼၢမ်ၼႆ ၸဝ်ႈသြႃႇၶႃႈ။ ဢေႃႈ မၼ်းပဵၼ်ၸိူင်ႉၼၼ်ၵူၺ်းၶႃႈ။ ဢေႃႈ။ ၼင်ႇႁိုဝ်မၼ်းႁၢႆဢႃႈၼႃႇ။ ႁၢႆသေၵေႃႈ ပေႃးၶိုၼ်း ၸဝ်ႈသြႃႇၶႃႈ၊ မၼ်းတီႈၵဝ်ႇတီႈလဵဝ် တီႈၵဝ်ႇတီႈလဵဝ်ၼၼ်ႉ တႄႇမိူဝ်ႈလိူၼ် 12 ဢၼ်ၼၼ်ႉ ၸဝ်ႈသြႃႇၶႃႈၼႆႉ။ မၼ်းၼေႃႈ ၼင်ႈတူဝ်ၶိုၼ်ႈ တူဝ်ၶိုၼ်ႈ တူဝ်ၶိုၼ်ႈၼၼ်ႉ ၼေႃႈ ထတ်းၵၼ်ၼႆႉတီႈ မိူဝ်ႈၼႆႉ ႁူၵ်းၵေႃႈ မႃးၽုၵ်ႈလူး ႁူၵ်းၵေႃႈ ယွမ်းလႄႈ ဢိူဝ်ႈ ယွမ်းၵေႃႈ ၶမ်ဢႃႈ။ တႄႉ ဢိူဝ်ႈ မၼ်းၼေႃႈ ပေႃးဝႃႈ ၸဝ်ႈၶဝ်ႁဵတ်းမိူဝ်ႈၸဝ်ႉ ၸိူဝ်းၼၼ်ႉ လၢႆမူင်းထိုင်လၢႆမူင်း 4 မူင်းထိုင် 10 ၵေႃႈ လူဝ်ႇလႆႈႁဵတ်းၸိူင်ႉၼၼ်ၼေႃႈ။ ၵၢင်ၼႂ်ၸဝ်ႉၼႆႉ ၵိၼ်ၵေႃႈပႅတ်ႈ လႆႈႁဵတ်းၵူႈဝၼ်းၶႃႈ ၸဝ်ႈသြႃႇ။ ဢေႃႈ ပေႃးၶႂ်ႈႁၢႆ ဢေႃႈ ႁဵတ်းတႄႉ 3 ဝၼ်း 4 ဝၼ်းၼႆႉ တီႈၵႄႈမၼ်း လူဝ်ႇလႆႈထတ်းၵၼ်။ ဢေႃႈ မိူဝ်ႈၼႆႉ မၼ်းပႆႇယၢမ်ႈလႆႈ ပေႃးပုတ်းၼႃႇ မၼ်းၸႂ်သၼ်ႇၼႃႇ ၸဝ်ႈသြႃႇၶႃႈ။ မိူဝ်ႈၽုၵ်ႈၵေႃႈ လူဝ်ႇႁဵတ်းၶိုၼ်းၼႃႇ၊ မိူဝ်ႈႁိုဝ်း လူဝ်ႇႁဵတ်းၶိုၼ်းၼႃႇ။ ဢေႃႈ ၶႃႈဝႃႈ မိူဝ်ႈၼႆႉ ၶႃႈဝူၼ်ႉဝႆႉ ဢူဝ်း ပေႃးပုတ်းၼႃႇ ၸႂ်သၼ်ႇၼႃႇ၊ မိူဝ်ႈၽုၵ်ႈတႄႉ ဢမ်ႇၼင်ႈဢႃႈယူႇ။ ဢမ်ႇလႆႈၼႃႇ မိူဝ်ႈၽုၵ်ႈၵေႃႈ လူဝ်ႇႁဵတ်းၶိုၼ်းၼႃႇ။ ဢေႃႈၶႃႈ။ မိူဝ်ႈၽုၵ်ႈ မိူဝ်ႈႁိုဝ်း မၼ်းလူဝ်ႇတၢမ်းၵၼ် 3 ဝၼ်း 4 ဝၼ်း ထတ်းၵၼ်ၸိူင်ႉၼႆ။ ဢေႃႈၶႃႈ။ ပေႃး 4 ဝၼ်းၼႆလႄႈ ယင်းမိူၼ်ၵဝ်ႇၵေႃႈ ပွၵ်ႈၶိုၼ်း ၼင်ႈပၵတိၶိုၼ်းၸိူင်ႉၼႆ။ ဢေႃႈၶႃႈ ဢေႃႈၶႃႈ။ ပေႃးႁဝ်းယၢမ်ႈႁဵတ်းၶိင်ႇလႂ်ၼႆ ပေႃးထိုင်မိူဝ်ႈၽုၵ်ႈမႃး တေလႆႈႁဵတ်းၶိင်ႇမိူဝ်ႈႁဝ်းႁဵတ်းၼၼ်ႉ။ ဢေႃႈၶႃႈ။ ပေႃး 4 မူင်းထိုင် 10 မူင်းၵေႃႈ မိူဝ်ႈၽုၵ်ႈမႃးၵေႃႈ တေလႆႈပဵၼ် 4 မူင်းထိုင် 10 မူင်းဢႃႈ၊ ထိုင် 11 ၵေႃႈ ဢမ်ႇပဵၼ်သင်။ ဢေႃႈၶႃႈ ဢေႃႈၶႃႈ။ မၼ်းၽဵင်ႇၼႆႉ ဢမ်ႇပဵၼ်သင်၊ မၼ်းတူဝ်ၵေႃႈ ၶႅၼ်းလီၼၼ်ႉ။ ဢေႃႈၶႃႈ။ ယႃႇပေယွမ်းလိူဝ်သေမိူဝ်ႈၼႆႉ။ ဢေႃႈၶႃႈ ဢေႃႈၶႃႈ။ တေလႆႈႁဵတ်းႁႂ်ႈမၼ်းပဵင်းမိူဝ်ႈၼႆႉ။ ဢေႃႈၶႃႈ။ ပေႃးၸိူင်ႉၼႆ မၼ်းတေႁၢႆၼႃႇ။ ဢေႃႈၶႃႈ။ မၼ်းတေလၢႆႈမႃး လွင်ႈတြႃးၵေႃႈ။ ဢေႃႈၶႃႈ ဢေႃႈၶႃႈ ဢေႃႈ။ လီဢႃႈ။ ဝႆႈသႃ။